ဢေႃႈ ယွင်ႈၵီႇယွင်ႈၶဝ် ဝဵင်းၵူတ်ႉၶၢႆ မႂ်ႇသုင်ၵူႈၵေႃႉၶႃႈ။ ၵမ်းၼႆႉ ပုၼ်ႈၽွၼ်း ၶႃႈႁဝ်း ၼၢင်းသႂ်သႂ် သႅၼ်သပ်းလႅင်း လူဝ်ႇတၢၼ်းထမ်ႇမတြႃးၼႆႉ ယွင်ႈၵီႇယွင်ႈၶဝ် ၵူၼ်းၸၢႆးၶႃႈ ယႃႇပေၼင်ႈၶုပ်ႉၶဝ်ႇ ၼင်ႈၶႆႈၶုတ်ႇၵေႃႈလႆႈၶႃႈၼေႃႈ။ ဢေႃႈ မိူဝ်ႈၼႆႉ ႁူဝ်ၶေႃႈတြႃးၶႃႈ တေသႂ်ႇဝႆႉဝႃႈ တၢင်းတၢႆလႄႈႁဝ်းၼႆဝႃႇ ဝႃႈႁိုဝ်ၶႃႈၵေႃႈ ယၢင်ႇလႄႈၶႃႈ မႃးဝူၼ်ႉႁူဝ်ၶေႃႈဢၼ်ၼႆႉၼႆႉ ပီၼႆႉ ႁဝ်းၶႃႈမႃးပိုတ်ႇၽေပၢင်တြႃး ၵူတ်ႉၶၢႆၼႆႉၼႆႉ ယေႃးၵီႇႁဝ်းၵေႃႈ ဢေႇၵႂႃႇၼၼ်ႉၼႃႇၼေႃႈ ယေႃးၵီႇႁႅင်း ဢေႇၵႂႃႇဢေႃႈ။ ၵမ်ႈၽွင်ႈတႄႉ ႁႅင်းလႄႈ ၶၢမ်ႇမႃးၼႆ ၶဝ်ဝႃႈၼႆ ၶဝ်ၵူဝ်တၢႆဝႃႈ ပိူၼ်ႈၶမ်ႈၵမ်းပဵၼ်သိုၵ်းတိၵ်းတိၵ်းၼႆဝႃႈၼေႃႈ တီႈၵူတ်ႉၶၢႆၼႆႉ ယိုဝ်းၵၼ်တူင်ႉတူင်ႉတၢင်ႉတၢင်ႉၼႆဝႃႈၼေႃႈ။ ပေႃးၼႆ ၶႃႈသမ်ႉပဵၼ်ၼၢင်းႁတ်းႁၢၼ်လႃႇၼႆၼႆၼေႃႈ။ ၶႃႈသမ်ႉၵူဝ်တၢႆ လူး သမ်ႉလုၵ်ႉတၢင်ႉယၢၼ်းၼႆမႃး ဢၼ်ယူႇၼႂ်းၵူတ်ႉၶၢႆ ၵမ်ႈၽွင်ႈဝႃႈ ၵူဝ်တၢႆဝႃႈ ပိူၼ်ႈၼႆႉပဵၼ်သိုၵ်းဝႃႈ မႃးၼႆဝႃႈ။ ႁဝ်းၸိူဝ်းၼႆႉ ဢမ်ႇၵူဝ်တၢႆၼေႃႈ။ ပေႃးႁဝ်းၵူဝ်တၢႆၼႆ တြႃးဢမ်ႇၵၢႆတူဝ်ၼၼ်ႉၶႃႈ ၸွင်ႇၸႂ်ႈၶႃႈ။ ၶႃႈၵေႃႈ တင်းပဵၼ်တႃၸဵပ်းဝႆႉၼႆႉ ပေႃးၵူႈပွၵ်ႈတႄႉ ၶႃႈတေဝႃႈ ယေႃးၵီႇၶဝ် ယိူင်းၼႃႈယိူင်းတႃၶႃႈလႄႈၼႆ ၶႃႈတေဝႃႈၼႆ။ ၵူၺ်းၵႃႈ ၵူဝ်သူၸပ်း ယေႃးၵႃႇတႃၸဵပ်း ၵူၺ်းၵႃႈ ၶႅၼ်းၼႆႉ ၶႅၼ်းဢဝ်ၶႃႈ။ ၵူၺ်းၵႃႈ မၼ်းဝႃႈဢႃႈ တေႃႈလဵဝ် ၶႃႈတူၺ်းၼႃႈၵေႃႉလႂ်ၵေႃႈ ဢမ်ႇၸိုၼ်ႈၼႆၼႆႉ မိူၼ်ၸိူင်ႉၼင်ႇ မီးၼိုင်ႈမဵဝ်းမဵဝ်းလပ်ႉဝႆႉဢႃႈ မၼ်းပဵၼ်ႁိုင်ယဝ်ႉၶႃႈ။ ၶႃႈပဵၼ်ပၢင်တြႃးဝၢၼ်ႈႁႆးမႃးႁေၵေႃႈ မႃးပဵၼ်ၶႃႈဢေႃႈ။ တေဝႃႈ ႁဵတ်းသင်လႄႈ ဢမ်ႇၶႅၼ်းၼႃႇၼႆ ၶႃႈသမ်ႉၵိၼ်ထူဝ်ႇၽူးယဵၼ်တိၵ်းတိၵ်းၼႆ။ မိူဝ်ႈၼႆႉၵေႃႈ မိူဝ်ႈဝႃးၵေႃႈ ဝႃႈမႃးလိူဝ်ဝႆႉထႅင်ႈဢႅပ်ႇမႃး ယႃႇတႃၸဵပ်းၶႃႈ ၵေႃႈဝႃႈၼႆၼေႃႈ။ ၵေႃႈမႆႈႁူဝ်ၶေႃႈတြႃးၶႃႈ သႂ်ႇဝႆႉဝႃႈ တၢင်းတၢႆလႄႈႁဝ်းၼႆၼေႃႈ။ ဝႃႈႁိုဝ်ၶႃႈၵေႃႈ ၶႃႈတႄႉၼႆႉ ၶႃႈတေဢဝ်ဢၼ်လွင်ႈၶႃႈထူပ်းၺႃးႁေ ၵဵဝ်ႇၵွင်ႈၸွမ်းဝိပသ်သၼႃႇၼႆႉႁေၼႆႉ ၶႃႈတေသပ်းလႅင်းလူတၢၼ်းပၼ်ယေႃးၵီႇႁဝ်းၶဝ်ၼႆၶႃႈဢေႃႈ။ ၵေႃႈမႆႈၼႆႉ ၵူၼ်းႁဝ်းၼႆႉတႄႉၼႆႉ ပေႃးၵိူတ်ႇမႃးၼႆႉတႄႉၼႆႉ တိုၼ်းၵႂႃႇၸူးတၢင်းတၢႆၵူႈၵေႃႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ တိုၼ်းတေလႆႈတၢႆ ဢမၢၼ်ႇဢေႇၵၢၼ်ႇၵူႈၵေႃႉၶႃႈဢေႃႈ။ ယေႃးၵီႇႁဝ်းၶဝ် တၢႆယဝ်ႉ ၽဝႁဝ်းၼႆႉ ဢမ်ႇယဝ်ႉၼႆ ပေႃးပဵၼ်ပုတ်ႉထၽႃႇသႃႇ ႁဝ်းလႆႈထွမ်ႇထမ်းထမ်ႇမတြႃးၼႆႉ ႁဝ်းပွင်ႇၸႂ်ၵူႈၵေႃႉဢေႃႈ။ ဢမ်ႇပွင်ႇဢႃႈ။ ၵူၺ်းၵႃႈ ပေႃးဝႃႈတၢႆယဝ်ႉၼႆ ႁဝ်းတေၶိုၼ်းလႆႈၽဝမႂ်ႇၼႆ ၸွင်ႇယေႃးၵီႇႁဝ်းၶဝ်ႁပ်ႉ ၸွင်ႇႁပ်ႉ တၢႆယဝ်ႉယဝ်ႉဝႃႈဝႃႈ ၸွင်ႇဢၼ်တေလႆႈၶၼ်ႇထႃႇထႅင်ႈ လႆႈဢေႃႈ။ ၵေႃႈမႆႈ ပေႃးဝႃႈတေလႆႈၶၼ်ႇထႃႇထႅင်ႈၼႆ ယေႃးၵီႇၶဝ်လႃႇ သမ်ႉၶႂ်ႈပဵၼ်ဢီႈသင်လႃႇ။ ၶႂ်ႈၶိုၼ်းပဵၼ်ၵူၼ်းၼႃႇ ၶႂ်ႈၶိုၼ်းပဵၼ်ၽီဢႃႈ ၶႂ်ႈပဵၼ်တိရိတ်ႉသၢၼ်ႇၼႃႇ ၶႂ်ႈၶိုၼ်းပဵၼ်ၵူၼ်း။ ဢေႃႈ ပဵၼ်ယၢင်ႇၶႃႈ ပဵၼ်ယၢင်ႇ ၵေႃႈႁဝ်းတွင်းၵၼ်ဝႆႉၼေႃႈ ၼႆတႄႉ ႁဝ်းလူဝ်ႇထၢမ်ၵၼ်ၼၼ်ႉၶႃႈၼႃႇ ဢမ်ႇၸႂ်ႈႁိုဝ်ၼေႃႈ မၼ်းလူဝ်ႇတွပ်ႇၵၼ်ၼႃႇ။ ၵမ်းမႃးၵေႃႈ မႄႈသြႃႇၵေႃႈ ၶိုၼ်းသပ်းလႅင်းၼႄ ၵၢင်ၸႂ်ၽႂ်ၵၢင်ၸႂ်မၼ်း လၢတ်ႈလႆႈယူႇၶႃႈၼႃႇ။ ယဝ်ႉၵေႃႈ တြႃးဢၼ်ၶႃႈသပ်းလႅင်းၵႂႃႇၼႆႉၼႆၵေႃႈ ပေႃးယေႃးၵီႇၶႃႈဢမ်ႇပွင်ႇၼႆၵေႃႈ ၶိုၼ်းထၢမ်မႄႈသြႃႇၵမ်းလဵဝ်ၵေႃႈလႆႈၼႆဢေႃႈၼေႃႈ။ ၵေႃႈမႆႈ ၸွင်ႇဝႃႈၼႆ ႁဝ်းၼႆႉၼႆ တၢႆယဝ်ႉ ဢမ်ႇယဝ်ႉ မၼ်းတေလႆႈၶၼ်ႇထႃႇမႂ်ႇထႅင်ႈဢေႃႈ တေလႆႈဢမ်ႇလႆႈ။ ၵေႃႈမႆႈၼႆ ဢၼ်တႃႇတေလႆႈၶၼ်ႇထႃႇမႂ်ႇၼႆႉၼႆ မၼ်းသမ်ႉၵႂႃႇပဵၼ်လႆႈၶၼ်ႇထႃႇဢီႈသင်လႃႇၼႆ ၶၼ်ႇထႃႇသၢင်ၵေႃႈလႆႈ ၶၼ်ႇထႃႇၽီၵေႃႈလႆႈ ၶၼ်ႇထႃႇၵူၼ်းၵေႃႈလႆႈ ၶၼ်ႇထႃႇတိရိတ်ႉသၢၼ်ႇ မူမႃဝူဝ်းၵႂၢႆးၵေႃႈလႆႈဢေႃႈ ယေႃးၵီႇႁဝ်းၶဝ်။ မူမႃဝူဝ်းၵႂၢႆးၼႆႉ ၶႃႈလၢတ်ႈဢဝ်လွင်ႈမၼ်းဝႆႉၵွၼ်ႇၼႆႉ ဢၼ်ၶဝ်မီးတူဝ်မီးၸႂ် ၶဝ်ဢမ်ႇၸႂ်ႈၵူၼ်းၼၼ်ႉၵႃႈ သတ်းဢေႃႈၼေႃႈ တိရိတ်ႉသၢၼ်ႇဢႃႈ ဢၼ်ႁဵတ်းတိရိတ်ႉသၢၼ်ႇၼၼ်ႉၼႆႉ ၼႂ်းၼမ်ႉၼႆႉ ပဵၼ်ပူပဵၼ်ပႃ ပႃယဵၼ် ပႃဢီႇႁူၵ်ႈ ပႃၸွၼ်ႈ ပႃၶီႈလၢႆး ပႃလမ် ပႃမုင်း မူဢဝ် ၸိူဝ်းၼႆႉၵေႃႈလႆႈဢေႃႈ။ တေၶိုၼ်းလႆႈလႅတ်ႇတူဝ်မႂ်ႇၼၼ်ႉၼႃႇ ဢမ်ႇၸႂ်ႈၶႃႈ။ ယေႃးၵီႇႁဝ်းၶဝ် ယဝ်ႉၵေႃႈ ၵႂႃႇပဵၼ်ၽဵတ်ႇၵွၼ်ႇၼေႃႈ။ ၶၼ်ၵႂႃႇလႆႈၶၼ်ႇထႃႇၽဵတ်ႇၵေႃႈမီးဢေႃႈၼေႃႈ။ မႄႈသြႃႇၵေႃႈ ၵႆႉမႃးႁေႃးလႄႈ ၸဝ်ႈတႃႇၼ မၢင်ၵေႃႉ ၶဝ်ဢမ်ႇႁဵတ်းၵၢၼ်ဝိပသ်သၼႃႇတြႃးၼႃႇ မိူဝ်ႈတေတၢႆၼႆႉ မၼ်းဢယေးယႂ်ႇ ၶဝ်ၵေႃႈမေႃတၢႆၼၼ်ႉၼႃႇ ယေႃးၵီႇႁဝ်းၶဝ် ပေႃးဝႃႈသိုဝ်ႈသိုဝ်ႈမၼ်းၼႆႉၼေႃႈ ၵႂႃႇလႅပ်ႈၶၼ်ႇထႃႇပႆၼၼ်ႉၼႃႇၼေႃႈ။ ၵေႃႈမႆႈ ၵႂႃႇငရၢႆးၵေႃႈ ၵႂႃႇဢဝ်ၶၼ်ႇထႃႇတီႈမိူင်းငရၢႆးၵေႃႈမီးၼၼ်ႉၼႃႇ ယေႃးၵီႇႁဝ်းၶဝ်။ ၵေႃႈမႆႈၼႆ ဢၼ်မိူဝ်ႈႁဝ်းတေလႅပ်ႈၶၼ်ႇထႃႇၼႆႉၼႆႉ သမ်ႉပဵၼ်မိူဝ်ႈလႂ်လႃႇၼႆ မိူဝ်ႈႁဝ်းတေတၢႆၼၼ်ႉၼေႃႈ။ မိူဝ်ႈလႂ်ၶႃႈ။ မိူဝ်ႈႁဝ်းတေတၢႆဢေႃႈ။ ႁဝ်းၸိူဝ်းၼႆႉ တေၺႃးတၢင်းတၢႆၵူႈၵေႃႉဢေႃႈ ၺႃးၶႃႈ။ ၺႃးၼေႃႈ။ ၵေႃႈမႆႈၼႆ ၵူၼ်းႁဝ်းၼႆႉၼႆႉ သမ်ႉပဵၼ်ၸိူင်ႉႁိုဝ် ဢၵျွင်းဝႃႈ ပေႃးတၢႆယဝ်ႉ ဢမ်ႇယဝ်ႉ တေလႅပ်ႈၶၼ်ႇထႃႇဢေႃႈၼႆ မၼ်းဢမ်ႇဝူၼ်ႉထိုင်ယၢဝ်းယၢဝ်းႁေလႄႈၼႆ မၼ်းတူၺ်းၽဝမၼ်းၼႆႉၼႆႉ ႁမ်ႉတူၺ်းပိတ်ႉၸုပၢၼ်ႇယၢမ်းလဵဝ်ၵမ်ႈၼမ်ၼႆႉၼေႃႈ။ သမ်ႉၶႂ်ႈၶိုၼ်းဝူၼ်ႉဢၼ်ပူၼ်ႉမႃးၵမ်ႈၼမ်ႁေၼႆႉ ဢၼ်ဝႃႈဢၼႃႇၵၢတ်ႈမိူဝ်းၼႃႈၼႆႉၼႆႉ ၵမ်ႈၼမ်မၼ်းၼႆႉ ၵူၼ်းႁဝ်းၼႆႉ မၼ်းဝူၼ်ႉယၢၼ်ၶႃႈဢေႃႈ ယေႃးၵီႇႁဝ်းၶဝ်။ ၵမ်းၼႆႉ ပေႃးဝႃႈႁဝ်းထွမ်ႇထမ်ႇမတြႃးၼႆႉ ႁဝ်းတၢင်းၺၢၼ်ႇႁဝ်းၼႆႉ မၼ်းၸင်ႇၵွႆႈၶိုၼ်ႈမႃးႁေလႄႈ တၢင်းဝူၼ်ႉႁဝ်း မၼ်းၸင်ႇၵွႆႈမီးမႃးၼႆၶႃႈဢေႃႈ ယေႃးၵီႇႁဝ်းၶႃႈၼေႃႈ။ တွင်းၸႂ်ၶႃႈ။ ၵမ်းၼႆႉၼႆႉ ၸွင်ႇဝႃႈ ဢၼ်တေတၢႆၼႆႉၼႆႉ ၵူႈပွၵ်ႈတႄႉၼႆႉ မိူဝ်ႈႁဝ်းၶႃႈပႆႇလႆႈထွမ်ႇတြႃးသၸ်ႉၸႃႇ မိူဝ်ႈႁဝ်းၶႃႈပႆႇလူင်ႉလႅင်ႇ ပတိၸ်ႉၸသမုပ်ႉပၢတ်ႈ မၼ်းမီးလွင်ႈတၢင်း ၶၼ်ႇထႃႇၼႆႉၼႆႉ ပေႃးဢမ်ႇပႆႇၽႅဝ်ၼိပ်ႉပၢၼ်ႇ မၼ်းပႆႇသိမ်း မၼ်းလႆႈလႆႈၶၼ်ႇထႃႇယူႇတိၵ်းတိၵ်းၼႆႉ မိူဝ်ႈၺၢၼ်ႇႁဝ်းဢမ်ႇပႆႇႁူႉထိုင် ၸိူဝ်းၼႆႉၼႆႉ ႁဝ်းၸိူဝ်းၼႆႉၼႆႉ ႁၢမ်ႈဢွၼ်ၵၼ်ဝႃႈၸိူင်ႉႁိုဝ်လႃႇ တၢႆဝၼ်းၵိူတ်ႇဝၼ်းၵႃႈ ႁဵတ်းဝႃႈၼႆလူး ဢမ်ႇၸႂ်ႈႁႃႉ။ ႁဝ်းဢမ်ႇဝႆႉတၢင်းတၢႆၼႆႉ မၼ်းၶိုၵ်ႉ ဝႆႉဢႃႈ ဝႆႉဢႃႈ ဝႆႉ ၵူႈပွၵ်ႈဢႃႈ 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 ဝႆႉၶိုၵ်ႉဝႃႈ တၢင်းတၢႆၼႆႉ ဢမ်ႇဝႆႉၶိုၵ်ႉ တၢႆၵေႃႈယဝ်ႉၼႃႇ ႁဵတ်းဝႃႈၼႆၶႃႈ။ ၸွင်ႇၸႂ်ႈၶႃႈ။ ၸွင်ႇဝႃႈ မၼ်းတၢႆယဝ်ႉ ဢမ်ႇယဝ်ႉၼႆၼႆႉ တၢႆယဝ်ႉ ၸွင်ႇယဝ်ႉ ဢမ်ႇယဝ်ႉၶႃႈ။ ႁဵတ်းၵေႃႈဝႆႉၼႆ ၸွင်ႇဝႃႈ ၶႃႈတႄႉ ၽႂ်ၶႃႈလႆႈမႃးထွမ်ႇထမ်ႇမတြႃးၼႆတႄႉ ၶႃႈပွင်ႇၸႂ်လႄႈ ၽဝၶႃႈၼႆႉၼႆႉ တၢင်းတၢႆၼႆႉ ၶႃႈဝႃႈမၼ်းလမ်ႇလွင်ႈ ဝႃႈလမ်ႇလွင်ႈ ယေႃးၵီႇယေႃးၶဝ်ၵေႃႈယူႇၵေႃႈ ႁဵတ်းသင်ၼႆ ဢၼ်ႁဝ်း မိူဝ်ႈႁဝ်းၵၢင်ပူၵၢင်ပႃယူႇၼၼ်ႉၼႆႉ ၶႃႈၶိုၼ်းဝူၼ်ႉၼႃႇ ၵိုတ်းၵႃႈပႆႇတၼ်းတၢႆလႃႈ ၶႃႈဝႃႈၼႆ ၶႃႈဝူၼ်ႉတႃႇတူဝ်ၶႃႈလႄႈၼေႃႈ။ ဢၼ်ၼႆႉတႄႉ ၶႃႈၵေႃႈမႃးမႅင်ႇတၢင်းႁူႉပၼ် ယေႃးၵီႇယေႃးၶဝ်ၼၼ်ႉၼႃႇ ၶႃႈၶိုၼ်းဝူၼ်ႉဝႃႈ ၵိုတ်းၵႃႈပႆႇတၼ်းတၢႆလႃႈ ၼႆၼၼ်ႉၼႆႉ ႁဵတ်းသင်ဢႃႈၼႆ သမ်ႉၵႂႃႇဝူၼ်ႉယဝ်ႉဝႃႈ ၵိုတ်းၵႃႈပႆႇတၼ်းတၢႆလႃႈ ဢၼ်ၼၼ်ႉၼၼ်ႉၼႆ ၸွင်ႇဝႃႈ ႁဝ်းမႃးပဵၼ်ပုတ်ႉထၽႃႇသႃႇၸၢတ်ႈၼႆႉ သုၼ်ႇလႆႈသုၼ်ႇပဵၼ်ႁဝ်းၼႆႉ ႁဝ်းလူဝ်ႇမႃးႁဵတ်းၵၢၼ်ၵုသူဝ်ႇၼႃႇ၊ ႁဝ်းလူဝ်ႇမႃးႁဵတ်းဢီႈသင်၊ ၵၢၼ်ၵုသူဝ်ႇၼႃႇ။ ၵမ်းၼႆႉ ၵုသူဝ်ႇၼႆႉ မၼ်းသမ်ႉၸႂ်ႈမီးမဵဝ်းလဵဝ်ၵူၺ်းလႄႈ ဢမ်ႇၸႂ်ႈၶႃႈ။ ႁဝ်းဝႃႈ ၵုသူဝ်ႇ ၵုသူဝ်ႇ ဢဝ်ဝႃႈၼႆတိၵ်းတိၵ်း။ ၵမ်းၼႆႉ ပေႃးဝႃႈ ပုတ်ႉထၽႃႇသႃႇမၢင်ၵေႃႉၼႆႉ ပေႃးထၢမ်ၵၼ် ၸႂ်ႈ မႃးႁဵတ်းၵၢၼ်ၵုသူဝ်ႇၸႂ်ႈ ၵုသူဝ်ႇဢၼ်ၸိူဝ်းၼႆႉၼႆႉ မႂ်းလႆႈဝႆႉၵုသူဝ်ႇလၢႆမဵဝ်းဢဝ်လႃႇၼႆ မၢင်ၵေႃႉတင်းတိုၵ်ႉၵၢင်ပူၵၢင်ပႃဢေႃႈ။ ၸႂ်ႈဢမ်ႇၸႂ်ႈ။ ယေႃးၵီႇၶဝ်တႄႉ ပဵၼ်ယေႃးၵီႇၵဝ်ႇမႄႈသြႃႇလႄႈ မႄႈသြႃႇၵေႃႈလၢတ်ႈတႃႇသေႇယဝ်ႉ ၵူၺ်းတႄႉ ဢၼ်ဢယေးယႂ်ႇလမ်ႇလွင်ႈမၼ်း ပဵၼ်ပုၼ်ႈတႃႇႁဝ်းၼႆႉ ႁဝ်းလူဝ်ႇမႃးၶိုင်သၢင်ႈႁၢင်ႈပွင်ၵုသူဝ်ႇ။ ႁဝ်းၶႂ်ႈၵႂႃႇႁွတ်ႈတီႈလီ သင်ဝႃႈႁဝ်းတၢႆၵႂႃႇၼႆ ႁဝ်းဢမ်ႇၶႂ်ႈၽႅဝ်တီႈႁူၵ်ႉတီႈႁၢႆႉၼၼ်ႉၶႃႈၵႃႈ ဢမ်ႇၸႂ်ႈၶႃႈ။ ၵုသူဝ်ႇၼႆႉ မၼ်းသမ်ႉသူင်ႇထိုင်တီႈလီလႄႈ ဢၵုသူဝ်ႇၼႆႉ မၼ်းသမ်ႉသူင်ႇထိုင်တီႈၸႃႉၶႃႈလႄႈ ယေႃးၵီႇယေႃးၶဝ်ဝႃႈၼေႃႈ ဢမ်ႇၸႂ်ႈဢႃႈ။ ၵမ်းၼႆႉ ၵုသူဝ်ႇၼႆႉ မၼ်းမီးပဵၼ်ၸၼ်ႉပဵၼ်ၸၼ်ႉလႄႈၼေႃႈ ဢမ်ႇၸႂ်ႈဢႃႈ။ မီးလၢႆၸၼ်ႉ လိုမ်းဢဝ်ၼႆယူႇ။ မႄႈသြႃႇၵေႃႈ တေၶိုၼ်းမႃးထႅင်ႈပၼ်တၢင်းႁူႉတၢင်းႁၼ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ယေႃးၵီႇၶဝ်ဝႃႈၸွမ်းမႄႈသြႃႇဢိတ်းၶႃႈၼႃႇ။ တႃႇၼၵုသူဝ်ႇ၊ သီႇလၵုသူဝ်ႇ၊ သမထၵုသူဝ်ႇ၊ ဝိပသ်သၼႃႇၵုသူဝ်ႇ၊ မၵ်ႉၽူဝ်ႇၵုသူဝ်ႇ။ မိူဝ်ႈၼႆႉမႃးမႅင်ႇတၢင်းႁူႉမႂ်ႇၵၼ် မီးႁႃႈဢၼ်ၼေႃႈ ၵုသူဝ်ႇၼႆႉ မီးလၢႆဢၼ်ၶႃႈ။ ၵမ်းၼႆႉ ၼႂ်းၵုသူဝ်ႇႁႃႈဢၼ်ၼႆႉၼႆႉ ဢၼ်သူင်ႇလႆႈထိုင်ၼိပ်ႉပၢၼ်ႇၼႆႉ သမ်ႉပဵၼ်မၵ်ႉၽူဝ်ႇၵုသူဝ်ႇလႄႈ ယေႃးၵီႇယေႃးၶဝ်ဝႃႈ ဢမ်ႇၸႂ်ႈဢႃႈ။ မၵ်ႉၽူဝ်ႇၵုသူဝ်ႇၼႆႉ ပေႃးႁဝ်းဢမ်ႇႁဵတ်းၵၢၼ် ဝိပသ်သၼႃႇတြႃး မၼ်းသမ်ႉဢမ်ႇလႆႈၵွၼ်ႇၼေႃႈ ယေႃးၵီႇယေႃးၶဝ်ဝႃႈ ၼေႃႈ။ တေႃႇမႃးႁဵတ်းဢဝ် ၶၢဝ်းတၢင်း 10 ဝၼ်းၼႆႉၼႆႉ တေလႆႈဢႃႈၼႆႉ ပႆႇလႆႈၵွၼ်ႇ။ ၵမ်ႈၽွင်ႈၼႆႉ မၼ်းလႆႈ မၼ်းလႆႈဢီႈသင်မိူဝ်းလႃႇၼႆ လႆႈဝိပသ်သၼႃႇၵုသူဝ်ႇမိူဝ်းၵွၼ်ႇဢေႃႈ။ လႆႈၵုသူဝ်ႇဢီႈသင် ဝိပသ်သၼႃႇၵုသူဝ်ႇမိူဝ်းၵွၼ်ႇ ယေႃးၵီႇယေႃးၶဝ်ဝႃႈ။ ၵမ်းၼႆႉၼႆႉ ႁဝ်းပဵၼ်ပုတ်ႉထၽႃႇသႃႇၼႆႉၼႆႉ ယိူင်းဢၢၼ်းႁဝ်းသမ်ႉၶႂ်ႈၽႅဝ်ၼိပ်ႉပၢၼ်ႇၶႃႈလူး၊ ယိူင်းဢၢၼ်းႁဝ်းၶႂ်ႈၽႅဝ်ၵႃႈလႂ်။ ၵမ်းၼႆႉ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၸၢတ်ႈၼႆႉ ႁဝ်းမီးသုၼ်ႇလီသုၼ်ႇလႆႈ ႁဝ်းလူဝ်ႇမႃးႁဵတ်းႁႂ်ႈႁဝ်းလႆႈမၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼၼ်ႉၼေႃႈ၊ ႁဝ်းလူဝ်ႇလႆႈမၵ်ႉၽူဝ်ႇၵုသူဝ်ႇၼၼ်ႉၼေႃႈ။ ၸွင်ႇၸႂ်ႈၶႃႈ။ ၵႄႈလႃႈၶႃႈဝႃႈ ဢူဝ်ႈ ၵိုတ်းၵႃႈဢမ်ႇတၼ်းတၢႆလႃႈ၊ ပေႃးၵဝ်တၢႆႁေ ၶႃႈဢမ်ႇတၼ်းလႆႈမၵ်ႉၽူဝ်ႇၵုသူဝ်ႇၼႆ ၸရၢင်းဢၼ်တေၵႂႃႇၼိပ်ႉပၢၼ်ႇၼႆႉ မၼ်းပႆႇပႃးၸၢတ်ႈၼႆႉၵႃႈ။ ၸွင်ႇၸႂ်ႈၶႃႈ။ ပေႃးႁဵတ်းၵၢၼ်ဝိပသ်သၼႃႇတြႃး ႁဝ်းႁၼ်ပဵၼ်လူႉၼႆ ဝိပသ်သၼႃႇၵုသူဝ်ႇတႄႉ မၼ်းလႆႈယူႇၶႃႈ။ မၼ်းလႆႈဢီႈသင်ၼႆ လႆႈၸိူဝ်ႉမၼ်းၼၼ်ႉၼႃႇ၊ လႆႈဢီႈသင်ၶႃႈ။ ၸိူဝ်ႉမၼ်းၼၼ်ႉၼႃႇ။ ၵမ်းၼႆႉ ၸိူဝ်ႉဝိပသ်သၼႃႇၵုသူဝ်ႇၼႆႉ ႁဝ်းၽုၵ်ႇယဝ်ႉ ႁဝ်းဢဝ်ၼမ်ႉသတ်ႉထႃႇ ၼမ်ႉသတိ ၼမ်ႉဝီႇရိယ ၼမ်ႉသမႃႇထိ ၼမ်ႉပိင်ႇၺႃႇ ႁူတ်းႁေၼႆ မွၵ်ႇၵုသူဝ်ႇ မွၵ်ႇဢီႈသင်လူဝ်ႇၵီႈမႃးၼႆ မွၵ်ႇမၵ်ႉၽူဝ်ႇၼၼ်ႉၶႃႈၼႃႇ ၼေႃႈ။ ၸွင်ႇပွင်ႇႁိုဝ်။ ပွၵ်ႈၼႆႉၼႆႉ ၶိူဝ်းမၵ်ႉတြႃး ၽူဝ်ႇတြႃးၼႆႉ ၶႃႈဢဝ်မွၵ်ႇမၢၵ်ႇဢွၼ်ႇႁေ ၸိူဝ်ႉဢွၼ်ႇႁေ တႅၵ်ႇႁေ သပ်းလႅင်းၼႄ ယေႃးၵီႇယေႃးၶဝ်ၵႃႈ 1 ပီ 1 မဵဝ်းၶႃႈၵႃႈၼေႃႈ။ ၶႂ်ႈယေႃးၵီႇၶဝ်ပွင်ႇၼၼ်ႉၼႃႇ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ပေႃးႁဝ်းသမ်ႉလႆႈၸိူဝ်ႉမၼ်းဝႆႉ ႁဝ်းသမ်ႉႁူတ်းၼမ်ႉမၼ်း ၵူႈဝၼ်းၵူႈဝၼ်းႁေ မၼ်းပႆႇၵီႈမႃး မွၵ်ႇမၢၵ်ႇမွၵ်ႇၽူဝ်ႇၼႆႉၼႆႉ ၸရၢင်းဢၼ်ၵႂႃႇၼိပ်ႉပၢၼ်ႇၼႆႉၼႆႉ မၼ်းသမ်ႉပႆႇပႃးၽႂ်းၽႂ်းၼၼ်ႉၵႃႈ ယေႃးၵီႇႁဝ်းၶဝ်ဝႃႈ ၸွင်ႇပွင်ႇႁိုဝ်။ ပေႃးႁဝ်းလႆႈၸိူဝ်ႉမၼ်းၼႆႉၼႆႉ မၼ်းသမ်ႉတိုၵ်ႉတေၵႂႃႇၵႆ ဝႃႈၵႆ ယေႃးၵီႇႁဝ်းၶဝ်ၵေႃႈယူႇၵေႃႈ ႁဵတ်းသင်လႆႈၵႂႃႇၵႆၵႆၼႆ ႁဝ်းသမ်ႉလႆႈၸိူဝ်ႉဢွၼ်ႇမၼ်းၵႂႃႇ ႁဝ်းတၢႆၵႂႃႇယဝ်ႉၼႆ ၸၢတ်ႈၼႃႈမႃး ႁဝ်းတေပဵၼ်ပုတ်ႉထၽႃႇသႃႇၵႂႃႇၼႆ ႁဝ်းဢမ်ႇဢူဝ်းလႆႈလႄႈ ဢူဝ်းလႆႈဢမ်ႇဢူဝ်းလႆႈ။ ဢမ်ႇဢူဝ်းလႆႈၼႃႇ။ ပေႃးသူၸဝ်ႈႁဝ်းၶႃႈ သူၸဝ်ႈႁဝ်းၶႃႈ ပေႃးႁဝ်းဢမ်ႇတၢႆပဵၼ်ပုတ်ႉထၽႃႇသႃႇၼႆ သုၼ်ႇလႆႈသုၼ်ႇပဵၼ် တႃႇတေႁဵတ်းၵၢၼ် ဝိပသ်သၼႃႇတြႃးၼႆၵေႃႈ သုၼ်ႇမၼ်းမီးႁေဢိတ်းၼႃႇၼေႃႈ။ ၸွင်ႇၸႂ်ႈ။ တေႃႇမၢင်ၵေႃႉမႃးပဵၼ်ပုတ်ႉထၽႃႇသႃႇယဝ်ႉ ယေႃးၵီႇႁဝ်းၶဝ်ဝႃႈ ပေႃးပိူၼ်ႈလၢတ်ႈၶိူဝ်းပၢင်တြႃး တမ်ႇဢမ်ႇၶႂ်ႈငိၼ်း ဢမ်ႇၸႂ်ႈဢႃႈ။ ပေႃးပိူၼ်ႈဝႃႈ ၵႂႃႇၶဝ်ႈဝိပသ်သၼႃႇတြႃး ၵႂႃႇ ႁဝ်းၵႂႃႇၶဝ်ႈပၢင်တြႃး ပိူၼ်ႈမႃးၽုၺ်ႇဝႃႈၼႆ ၸူဝ်းတူၺ်းလေႃႇ ၶဝ်ဝႃႈၸိူင်ႉႁိုဝ် ႁဝ်းၵူဝ်ယွင်ႇ ဝႃႈၼႆဝႃႈၼေႃႈ။ မၢင်ၵေႃႉ ဝႃႈ တင်ႈတႄႇမိူဝ်ႈႁဝ်းပႆႇၶဝ်ႈတြႃး ၵူႈၵေႃႉၵူႈၵေႃႉၼႆႉၼႆႉ ပုထုဇဉ်တင်းမူတ်းတင်းသဵင်ႈၼႆႉၼႆႉ မၼ်းမီးလူမ်းယွင်ႇၵူႈၵေႃႉ။ ယွင်ႇဢီႈသင်ၼႆ ယွင်ႇၵိလေႇသႃႇဢေႃႈ။ ယွင်ႇဢီႈသင်ၶႃႈ။ ယွင်ႇၵိလေႇသႃႇဢေႃႈ။ ၵိလေႇသႃႇၼႆႉ မၼ်းမီး 10 ဢၼ်ၼၼ်ႉၼႃႇ ယေႃးၵီႇႁဝ်းၶဝ်။ ၵိလေႇသႃႇၼႆႉၼႆႉ 10 ဢၼ်ၼႆႉၼႆႉ ပဵၼ်ဢၼ်လႂ်ဢႃႈ။ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼ ဢုတ်ႉတိတ်ႉသ ဢႁိရိၵ ဢၼေႃးတပ်ႉပ။ ၵိလေႇသႃႇၸိူဝ်းၼႆႉၼႆႉ မၼ်းဢဝ်ၽဝႁဝ်းၼႆႉ ၽႅဝ်တီႈလီလႆႈၶႃႈလူး။ ယေႃးၵီႇႁဝ်းၶဝ်ဝႃႈၵွၼ်ႇၼေႃႈ။ ၵမ်းၼႆႉ ဢၼ်ဢဝ်ႁဝ်းၽႅဝ်တီႈလီၼႆႉၼႆႉ မၼ်းပဵၼ်ဢၼ်လီ တႄႉႁဝ်းၵူၼ်းယွင်ႇဢၼ်ၼၼ်ႉၼႆႉ ႁဝ်းဢမ်ႇႁူႉၼၼ်ႉၼႃႇ။ ဢမ်ႇၸႂ်ႈၶႃႈ ယေႃးၵီႇႁဝ်းၶဝ် ယေႃးၵီႇၶဝ်ယၢမ်ႈႁႃၼႃႈၵူၼ်းယွင်ႇ။ မႄႈသြႃႇၼႆႉယၢမ်ႈႁႃၼေႃႈ မိူဝ်ႈႁဝ်းၵႂႃႇၽုၺ်ႇပၢင်တြႃးတီႈမိူင်းသၢတ်ႇၼၼ်ႉ ယေႃးၵီႇႁဝ်းၶဝ်ၶႂ်ႈႁူႉၵွၼ်ႇၼေႃႈ။ မႄႈသြႃႇႁဝ်းၽုၺ်ႇပၢင်တြႃးတီႈမိူင်းသၢတ်ႇ တီႈဢၼ်ႁဝ်းၵႂႃႇၽုၺ်ႇၼႆႉၼႆႉ သမ်ႉၵႆဝဵင်းဢိတ်းၼိုင်ႈဢေႃႈ။ ႁဝ်းၵေႃႈပေႃးဝႃႈၵႂႃႇၽႅဝ်ဝဵင်းလႂ်ဝဵင်းလႂ်ၵေႃႈၼႆႉ မၼ်းမီးဢီႈသင်ၼႆ တြႃးၵေႃႈၵႂႃႇၼႄႁေ တီႈဝဵင်းၼၼ်ႉမီးဢၼ်လၢၵ်ႇလၢႆးဢီႈသင် ယဝ်ႉၵေႃႈ တႆးၵေႃႉဢၼ်ႁူႉၸၵ်းၸိူဝ်းၼႆႉၵေႃႈ ႁဝ်းၵေႃႈၵႂႃႇဢႅဝ်ႇၼၼ်ႉၼႃႇ။ မၼ်းသမ်ႉၵႆတီႈဝဵင်းၼၼ်ႉ 7 လၵ်းၵၼ်ၼႆ ယေႃးၵီႇႁဝ်းၶဝ်။ ၵႃႈၼၼ်ႉၼႆၵေႃႈ ပိူၼ်ႈလူႇလိၼ်ဝႆႉပၼ် ၸဝ်ႈသြႃႇသုၶမႃးဝႆႉ ၵျွင်းၵေႃႈ ၶၢဝ်းတၢင်း 7 လိူၼ်ၵူၺ်း ႁဵတ်းယဝ်ႉမူတ်းဢေႃႈ။ ႁဝ်းၵေႃႈဢမ်ႇလႆႈၵႂႃႇၼႄႁိုင်ၼႆၼေႃႈၶႃႈ ယေႃးၵီႇႁဝ်းၶဝ်ၵေႃႈ ၵႄႈလႃႈ ၸဝ်ႈသြႃႇၼႆႉ ဢူဝ်ႈ မၢင်ပွၵ်ႈႁႃပီႈၼွင်ႉဢုပ်ႇၵၼ်ၼေႃႈ ဢေႃႈ ပၢင်တြႃးၼႆႉ ပေႃးပဵၼ်လႆႈၼႆ ၶႂ်ႈၽုၺ်ႇပၼ် ၼိုင်ႈမိူင်းၼႆႉ 10 ဝၼ်း 10 ဝၼ်းဢေႃႈ။ ၵူၺ်းၵႃႈၼႆႉ 1 ပီၼႆႉ သမ်ႉမီး 365 ဝၼ်းဝႆႉဢေႃႈ ယေႃးၵီႇႁဝ်းၶဝ်ဝႃႈၼေႃႈ။ ဢၼ်ႁဝ်းၽုၺ်ႇၼႆႉၼႆႉ မိူင်းမၼ်းသမ်ႉၼမ်ၼႆၼေႃႈ။ ပေႃးပဵၼ်လႆႈ တႃႇၶႂ်ႈၶၢႆႉပီမၼ်းၼႃႇ 1 ပီၼႆႉ ႁဵတ်း 500 ၼႆယဝ်ႉလႃႈ 500 ဝၼ်းၼႆ။ မိူင်းတႆး 50 ပႆ သွင်မိူင်းၼႆႉ ၼိုင်ႈမိူင်းႁဝ်းၵႂႃႇ 10 ဝၼ်း 10 ဝၼ်းၼႆၼၼ်ႉၼေႃႈ။ လႄႈ ပေႃးပၼ်တၢင်းၼႆႉ သမ်ႉလုတ်ႈတၢင်းၼႆႉ ပၼ်တၢင်းၼႆႉ လုတ်ႈတၢင်းၼၼ်ႉၼႆႉ မိူင်းတႆးပွတ်းဢွၵ်ႇၼႆႉ ႁဝ်းဢမ်ႇလႆႈၵႂႃႇ ပေႃးႁိုင်ဢေႃႈၶႃႈ။ ပီၵၢႆတႄႉ ၸင်ႇလႆႈၶိုၼ်းၵႂႃႇ ၸဝ်ႈသိၼ်ထမ်းပေႃႈဝုၼ်းၸုမ်ႉ သမ်ႉမႃးလၢတ်ႈတီႈမႄႈႁဝ်း တီႈႁေလႄႈၼႆႉ ႁဝ်းၶႃႈၶိုၼ်းၵႂႃႇၽုၺ်ႇတီႈမိူင်းၽူင်းဢေႃႈ ၵျွင်းၸဝ်ႈပေႃႈဝုၼ်းၸုမ်ႉႁဝ်းၼၼ်ႉၶႃႈၼႃႇ။ ၶႃႈၼႃႇဝႃႈ ဢူဝ်ႈ ႁဝ်းၵေႃႈမႃးၽုၺ်ႇႁိုင်ဢေႃႈ ၸဝ်ႈဢိူၺ်း ပိူၼ်ႈလႆႈမႃးၼင်ႈတြႃးႁဝ်းပီႈၼွင်ႉဢေႃႈႁႃႉ ဢၼ်ႁဝ်းဢဝ်ၶူးလၢႆးၽြႃးပဵၼ်ၸဝ်ႈ ပေႃႈႁဝ်းလႆႈမႃးႁေ သွၼ်ပၼ်ႁဝ်းပီႈၼွင်ႉႁေ ႁဝ်းၶိုၼ်းမႃးၼႄၼႆႉ ပိူၼ်ႈလႆႈမႃးဢေႃႈႁႃႉ ၶႂ်ႈဝႃႈၼႆ။ ၸဝ်ႈဝႃႈ ၵႂႃႇၼၼ်ႉၼႃႇ ၸဝ်ႈပေႃႈဝုၼ်းၸုမ်ႉ ၵၼ်မႃးယွၼ်းတီႈမႄႈႁဝ်း ႁဝ်းၵႂႃႇၽုၺ်ႇၼႆႉ ၼႂ်းၸႂ်ၶႃႈတႄႉဝႃႈ မီး 100 ၵႃႈၼႆၵႃႈ။ ဢူဝ်ႈ ယေႃးၵီႇၶဝ်မီး 300 လူး ယေႃးၵီႇၼႆႉၼႃႇ ပိူၼ်ႈမႃးၼင်ႈတီႈမိူင်းၽူင်း ဢူဝ်ႈ ၵႃႈလၵ်းမၼ်းပဵၼ် တီႈလိၼ်ၽြႃးယွၼ်း ၵေႃႉယွၼ်းသူးပဵၼ်ၽြႃး ၸဝ်ႈပေႃႈဝုၼ်းၸုမ်ႉၼႆႉ မၼ်းၸဝ်ႈယွၼ်းသူးပဵၼ်ၽြႃးၼၼ်ႉၵၼ်ၼႃႇၼေႃႈ။ မၼ်းပဵၼ်တီႈၼၼ်ႉ ၸဝ်ႈယူႇဢႃႈ မူႇထၢတ်ႈၼႆႉၶႅၼ်းၼႅၼ်ႈ ပေႃးၵႂႃႇၼင်ႈၵေႃႈ သမႃႇထိႁဝ်းၼႆႉ ပေႃးၼၵ်းတွၵ်ႇၵွၵ်ႇဢႃႈၼေႃႈ။ ယေႃးၵီႇႁဝ်းၶဝ်ၵေႃႈ မႄႈသၢဝ်ၼင်ႈၸွမ်းယေႃးၵီႇၶဝ် ၶႃႈထၢမ်ၼႃႇ ဢႃႈ ႁၢင်ႈသမႃႇထိပႄႉလႆႈလီလႃႇ ၸွင်ႇသူလႆႈ လႆႈၶႃႈဢေႃႈ ၶဝ်ဝႃႈၼႆဢေႃႈ။ ယေႃးၵီႇႁဝ်းၶဝ်ၵေႃႈဝႃႈၼေႃႈ မၼ်းပဵၼ်ၸိူင်ႉၼၼ်။ မိူင်းသၢတ်ႇၼႆႉ ဢမ်ႇလႆႈၵႂႃႇ။ ၽိူဝ်ႇဝႃႈၼၼ် ႁဝ်းသမ်ႉၵႂႃႇလႄႇတီႈမိူင်းသၢတ်ႇ မၢင်ပွၵ်ႈ မၢင်ပွၵ်ႈၼႆႉ ၽဵင်းသၽႃႇဝ ၶၢဝ်းၽူၼ် ၶၢဝ်းမႆႈ ၶၢဝ်းၵတ်းၼႆႉ မၼ်းသမ်ႉပဵၼ်ၸိူင်ႉႁိုဝ် မၢင်ပွၵ်ႈမႃးၼႆႉၵေႃႈ မၼ်းၵႅၼ်ႇလီၶႆႈၶူဝ်ၼႆႉၼေႃႈ။ လႅတ်ႇတိုၵ်ႉမႆႈယူႇၵေႃႈ ၽူၼ်မႃးလႅၼ်ႈ ဢၼ်ဝႃႈၼၼ်ႉမႃး ယေႃးၵီႇၶဝ်ၵေႃႈယၢမ်ႈၺႃးဝႃႈ ၵမ်းထၢင်ႇဝႃႈ ၽူၼ်တေတူၵ်းႁေဢိတ်းၼႃႇ ဝၼ်းၼၼ်ႉ လႅတ်ႇမႆႈ ႁဝ်းတေၵႂႃႇလႄႇ ႁူဝ်ၵမ်းၼႆႉ ၽူၼ်မႃးလႅၼ်ႈၼႆႉ လုၵ်ႉၵႂႃႇလူင်းမႃးၵေႃႈ မူႇယေႃးၵီႇ ဝႃႈ ၼႆႉ ၵမ်းၵေႃႈ လိၼ်မိူင်းၵေႃႈ ပေႃးယမ်းလူင်းၵႂႃႇမူတ်းဢေႃႈ။ ၵမ်းၼႆႉ မီးၵူၼ်းယွင်ႇၵေႃႉ မၼ်းသမ်ႉဢဝ်ၽႃႈၵႂႃႇသိူဝ်ႇဝႆႉတီႈႁိမ်းၵွင်ယုပ်ႈယၢပ်ႈဢေႃႈ။ ၵမ်းၼႆႉ ပိူၼ်ႈသမ်ႉဢီးလူမၼ်းဢေႃႈ၊ ပိူၼ်ႈၸင်ႇဝႃႈ ဢူဝ်း ၵမ်ႇၽႃႇမၼ်းတေယမ်းဢဝ်တီႈပိူၼ်ႈၼႆ ပိူၼ်ႈၸင်ႇၵႂႃႇယွင်ႈဢဝ်ၽႃႈၼၼ်ႉမႃးဝႆႉၼႂ်းသုမ်ႉၵၢတ်ႇဢိူဝ်ႈ ယေႃးၵီႇယေႃးၵဝ်ၵေႃႈယူႇ။ ဢူဝ်း မၼ်းၸႂ်လမ်မႃးၼႃႇ။ ၶိုၼ်းမႃးဢဝ်ၽႃႈၼႆႉ ၶိုၼ်းၵႂႃႇသိူဝ်ႇႁိမ်းၵွင်ယုပ်ႈယၢမ်း ၽူၼ်ၵေႃႈယၢမ်းဢိူဝ်ႈ။ ဢေႃႈ ၶႃႈဝႃႈ ၵူၼ်းယွင်ႇၼႆႉၼေႃႈ ပိူၼ်ႈဢဝ်မဵဝ်း မၼ်းသမ်ႉဢဝ်မဵဝ်းၼေႃႈ ဢၼ်ၸိူဝ်းယွင်ႇၼႆႉ ၶႃႈဝႃႈၼႆၵၼ်ၼေႃႈ။ ဢၼ်ၼႆႉ ပေႃးႁဝ်းပႆႇလႆႈမႃးႁဵတ်းၵၢၼ်တြႃးၼႆႉၼႆ ႁဝ်းသမ်ႉပဵၼ်ဢီႈသင်ၼႆ ႁဝ်းယွင်ႇၵိလေႇသႃႇဢေႃႈ။ ႁဝ်းယွင်ႇဢီႈသင်ၶႃႈ။ ယွင်ႇၵိလေႇသႃႇ။ ၵမ်းၼႆႉ ၵိလေႇသႃႇ 10 ပႃးၼႆႉ မၼ်းပဵၼ်ပႃးလေႃးၽၼၼ်ႉၼႃႇ ပႃးလေႃးၽ။ ဢူဝ်း လေႃးၽႁဝ်းၼႆႉၼႆ မိူဝ်ႈႁဝ်းပႆႇပေႃးမေႃတႅပ်းတတ်းၼၼ်ႉၼႆ ႁဝ်းဢမ်ႇပဵၼ် ထူမ်ႈပၢႆယိုၼ်ႈမိုဝ်းဢႃႈ ယေႃးၵီႇယေႃးၶဝ်။ လေႃးၽႁဝ်းဢမ်ႇယႂ်ႇဢႃႈ။ ယႂ်ႇဝႃႈယႂ်ႇဢႃႈ ၸွင်ႇၸႂ်ႈၶႃႈ။ ပေႃးဝႃႈ ဢလူဝ်း တေပဵၼ်သထေး ဢမ်ႇပဵၼ်ဢႃႈ မူႉလေႃးၽၼၼ်ႉ ဢေႃႈ ၼူၵၢၼ်ၼႆႉ ၵႃႉၵႃႉၶၢႆၶၢႆ မၢင်ပွၵ်ႈ ပေႃးလိုမ်းၵိၼ်ၶဝ်ႈၼေႃႈ ဢႅင်ႈႁဝ်းပေႃးငၢင်ႈ ဢမ်ႇၸႂ်ႈၶႃႈ ယေႃးၵီႇယေႃးၶဝ်ဝႃႈ ၵႃႈႁႃၵႃႉၵႃႉၶၢႆၶၢႆၼႆႉဢေႃႈၼေႃႈ ဢမ်ႇၵူဝ်လိပ်းၵူဝ်တၢႆလူင် ဢမ်ႇၸႂ်ႈၶႃႈ ၼေႃႈ ႁဝ်းႁဵတ်းမႃးၼၼ်ႉၵႃႈ တူဝ်တႄႉလဵဝ်ၼႆႉ ႁဝ်းထဝ်ႈၼႆႉ လေႃးၽႁဝ်းယွမ်းဢဝ်ဢႃႈ တမ်ႈပႆႇယွမ်းလူင် မၼ်းၵႃႈၵႃႉၵႃႈၶၢႆလႆႈလႄႈၵေႃႈ ႁဝ်းယဵၼ်ၵႃႈ ဢမ်ႇၸႂ်ႈၶႃႈ ယေႃးၵီႇယေႃးၶဝ် ပေႃးလုၵ်ႈလုၵ်ႈလၢၼ်လၢၼ် ႁဝ်းလၢတ်ႈၶိူဝ်းၵႃႉၶိူဝ်းၶၢႆ ႁဝ်းလႆႈပႃးၸႂ်ၼၼ်ႉၶႃႈ ဢမ်ႇၸႂ်ႈၶႃႈ။ တေႃႇမႄႈသႃႇၵေႃႈ မႄႈသႃႇၵေႃႈ သွၼ်တူၺ်းတူဝ်မႄႈသႃႇ ဢူဝ်း လေႃးၽဢမ်ႇမီးဢႃႈ မီးဢေႃႈ ယေႃးၵီႇယေႃးၶဝ် ႁူဝ် ဢသၢၵ်ႈပေႃးလႆႈ 60 ဢႃႈ ႁူဝ်ပေႃးႁွၵ်ႇပေႃးသႃႇ တေၵႂႃႇၵႃႉႁၢင်ႈလႃႇၼႆ တႃႇတေလႆႈငိုၼ်းၼႆ တေႃႇတႃႇတေလႆႈငိုၼ်းၼႆ ၶႃႈဢမ်ႇပႆႇယွမ်း ယေႃးၵီႇယေႃးၶဝ်ၶႂ်ႈဝႃႈ တင်ႈတႄႇၵႂႃႇမုင်ႈမွင်းဢီႈသင် ထူဝ်းဢွင်ႇပႃႇလီႇၵႃႈ ယူႇၸၢင်ႈတိူဝ်ႉ 15,000 ႁဵင်သႅၼ် ႁဵတ်းဝႃႈၼၼ်လႄႈၼေႃႈ ယေႃးၵီႇယေႃးၶဝ် ပေႃးပိူၼ်ႈတိူဝ်ႉၵႂႃႇယဝ်ႉ 15,000 ႁဵင်သႅၼ် တင်ႈတႄႇဝႃႈ 5,000 သႅၼ်ၵေႃႈ ပဵင်းမႄႈ 500 ၵေႃႈလႆႈ တိုၵ်ႉၵႂႃႇမွင်းလႄႈ တေႃႇၵႂႃႇတိူဝ်ႉ 50,000 ၵေႃႈ တိုၵ်ႉၸူမ်းၸူမ်းဢႃႈၼေႃႈ။ လေႃးၽႁဝ်းယႂ်ႇၼၼ်ႉၶႃႈၼႃႇ ဢမ်ႇၸႂ်ႈၶႃႈ။ လေႃးၽၼႆႉ ပေႃးဝႃႈႁဝ်းယႂ်ႇၼႆႉ ၸႂ်တိတ်းမၼ်းဢဝ်ၼႆႉ လေႃးၽၼႆႉ ႁဝ်းၸႂ်လူဝ်ႇၽႂ်ၽိူဝ်းလမ်းၼႆႉ ၶႂ်ႈလႆႈယဝ်ႉ ၶႂ်ႈလႆႈထႅင်ႈ ၶႂ်ႈလႆႈယဝ်ႉ ၶႂ်ႈလႆႈထႅင်ႈ ပေႃးႁဝ်းလႆႈမႃးယဝ်ႉ ဢၼ်ၼႆႉၵေႃႈႁင်းၵဝ် ဢၼ်ၼႆႉၵေႃႈႁင်းၵဝ်ၼႆႉ လေႃးၽႁဝ်းၼၼ်ႉ ၸွင်ႇၸႂ်ႈၶႃႈ။ ၵမ်းၼႆႉ လေႃးၽၼႆႉၼႆႉ ပေႃးဝႃႈႁဝ်းဢမ်ႇမေႃတႅပ်း ႁဝ်းဢမ်ႇႁူႉဝႃႈပဵၼ်ၼႆႉ ပဵၼ်လေႃးၽၼႆႉ မၼ်းသမ်ႉၶၢႆႉဢဝ် ၽဝႁဝ်းပဵၼ်ၽဵတ်ႇလႄႈ ယေႃးၵီႇယေႃးၶဝ်ဝႃႈ ဢမ်ႇၸႂ်ႈဢႃႈ။ လေႃးၽ ၸႂ်လူဝ်ႇၽႂ်ၽိူဝ်းလမ်းၼၼ်ႉၼႃႇ ၶႃႈၵေႃႈလႆႈယၢမ်ႈၶႆႈၼႄ ယေႃးၵီႇယေႃးၶဝ်မႃး ၵူႈပွၵ်ႈၵူႈပွၵ်ႈ။ တေႃႇၼၢႆးထဝ်ႈၵေႃႈ တေတၢႆၼႆႉ ပိူၼ်ႈဝႃႈ ၶုၵ်းၸႂ်လႆႈၸႂ်လွပ်ႈမၼ်းၼႃႇ ၶုၵ်းၸႂ်လႆႈၸႂ်လွပ်ႈမၼ်းၼႃႇ မၼ်းလူဝ်ႇဝႃႈ သႃႇထု သႃႇထု ၵၼ်လႄႈ ယေႃးၵီႇယေႃးၶဝ် တွင်းတိုဝ်ႉဝႃႈ ၸႂ်လွပ်ႈၵဝ်လူဝႆႉၼႆႉ ၸႂ်လွပ်ႈၵဝ်ဢႃႈ ၸႂ်လွပ်ႈၵဝ်ဢႃႈ ၸႂ်လွပ်ႈၵဝ် တၢႆၸွမ်းၸႂ်လွပ်ႈၵဝ် ၵႂႃႇပဵၼ်ၽဵတ်ႇပႅတ်ႈၼၼ်ႉၼႃႇ ယေႃးၵီႇယေႃးၶဝ်ဢႃႈ ဢမ်ႇၸႂ်ႈၶႃႈ။ ဢၼ်ၼႆႉၼႆႉ ႁဝ်းမေႃတႅပ်းမၼ်းၼၼ်ႉၶႃႈဢေႃႈ ၸွင်ႇၸႂ်ႈၶႃႈ။ ၵူၺ်းၵႃႈ မႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ တႅပ်းလႆႈယဝ်ႉဝႃႈၼႆ မၼ်းတႅပ်း မၼ်းပေႃးပဵၼ်မႃးယဝ်ႉၼႆ ႁဝ်းႁူႉဝႃႈ ဢေႃႈ တေၶၢႆႉဢဝ် ၽဝႁဝ်းၼႆႉ ၵႂႃႇတီႈဢပႄႇၼႆၵေႃႈ ႁဝ်းမေႃဢဝ်ၺၢၼ်ႇႁဝ်း ယၵ်ႉပႅတ်ႈၼႆၼၼ်ႉၶႃႈဢေႃႈ ၸွင်ႇပွင်ႇၶႃႈ။ ၵမ်းၼႆႉ ပေႃးပႆႇႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆ ႁဝ်းယွင်ႇၵိလေႇသႃႇမူတ်းမူတ်းဢႃႈ ႁဝ်းႁဵတ်းသင်ၶႃႈ။ ၵမ်းၼႆႉ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆ ႁဝ်းမႃးယႃယွင်ႇၼႆ ဢမ်ႇၸႂ်ႈဢႃႈ။ ၵႃႈလႃႈ ၵမ်ႈၽွင်ႈဝႃႈ ႁဝ်းၵူဝ်ယွင်ႇ ႁဝ်းဢမ်ႇႁတ်းၵႂႃႇၶဝ်ႈတြႃးဝႃႈ။ ယွင်ႇတင်းတႄႇၶႅၼ်း ယေႃးၵီႇယေႃးၶဝ်ဝႃႈၼေႃႈ။ ဢၼ်ၵူၼ်းမႃးၶဝ်ႈတြႃး ႁႂ်ႈယွင်ႇၵၼ်ၼၼ်ႉလႄႈ လၢႆးပိူၼ်ႈႁဵတ်း ၶဝ်ဢမ်ႇႁဵတ်း ၶဝ်တူၺ်းၸွမ်းဢႃႇယုင်ႇဝႃႈၼၼ် တီႈတီႈၼၼ်ႉၶႃႈၼႃႇ။ ႁၼ်ၼႂ်းတႃၵူဝ်တူၺ်းၸွမ်းၼၼ်ႉၼႃႇ။ မၢင်ပွၵ်ႈမႃး ၽြႃးဢမ်ႇလူင်းမႃးၼႂ်းတႃၼႆႉ ၽီလူးလူင်မႃးငႅၼ်းၶဵဝ်ႈသႂ်ႇၵေႃႈ တူၵ်းၸႂ်ႁႂ်ႈယွင်ႇၼၼ်ႉၼႃႇ ႁူဝ်ၸႂ်ၵီႈၼၼ်ႉၼႃႇၼေႃႈ။ ပေႃးဝႃႈၶူးလၢႆးမၼ်းမၢၼ်ႇမႅၼ်ႈၼႆ မၼ်းယွင်ႇၶႃႈ ယေႃးၵီႇယေႃးၶဝ်ၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ႁဝ်းလူဝ်ႇႁူႉၸၵ်း ၼႆႉပဵၼ်တူဝ် ၼႆႉပဵၼ်ၸႂ် ၼႆႉပဵၼ်ၸႂ်ဝူၼ်ႉဢွၵ်ႇမႃးယဝ်ႉၼႆ ပိူၼ်ႈမီးလူး ၵႃႇယႃႇၼုပတ်ႉတၼႃႇ စိတ်ႉတႃႇၼုပတ်ႉတၼႃႇ ထမ်ႇမႃႇၼုပတ်ႉတၼႃႇ ဝေႇတၼႃႇၼုပတ်ႉတၼႃႇၼႆ လၢႆးမၼ်းမီးယူႇလႄႈ ပိူၼ်ႈၵေႃႈသွၼ်ပၼ်ယူႇၼၼ်ႉၶႃႈၼႃႇၼေႃႈ။ ၼၼ်ႉၼႆ ၶဝ်ၵေႃႈၵႂႃႇဝူၼ်ႉ ဝူၼ်ႉ ဝူၼ်ႉ ဝူၼ်ႉႁေၵေႃႈ ဝူၼ်ႉၸွမ်းႁေၵေႃႈ ၼႂ်းတႃၶဝ်ၵေႃႈဢွၵ်ႇမႃး မိူၼ်ၸိူင်ႉပိူၼ်ႈတူၺ်းငဝ်းတူင်ႉႁေ တူၺ်း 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 ယွင်ႇႁေ ၸိူင်ႉၼၼ်လႄႈ ယေႃးၵီႇယေႃးၶဝ်ဝႃႈ ၵႄႈလႄႈ ပေႃးႁဵတ်းၵၢၼ်ဝိပသ်သၼႃႇတြႃး ႁဝ်းတိုၵ်ႉမႃးၽိုၵ်းၼႆ ဢၼ်မႃးၼႂ်းတႃၸိူဝ်းၼႆႉၼႆ ႁဝ်းဢမ်ႇလႆႈတူၺ်းၼႆၶႃႈဢေႃႈ။ ၸွင်ႇပွင်ႇႁိုဝ်။ ၼႆႉၼႆ ဢၵျွင်းဝႃႈ ႁဵတ်းၵၢၼ်ဝိပသ်သၼႃႇတြႃးလႄႈ ယွင်ႇဢၼ်ဝႃႈၼၼ်ႉၼႆ ၶူးလၢႆးမၼ်းမၢၼ်ႇမႅၼ်ႈ မၢင်ဢၼ်ၵေႃႈ မၼ်းပဵၼ်ဝိပႃႇၵ ဝူတ်ႈဝၼ်းလင်လမ်းၶိုတ်း မၼ်းပဵၼ်ၵွပ်ႈၸိူင်ႉၼႆၶႃႈဢေႃႈ ယေႃးၵီႇယေႃးၶဝ်ၼေႃႈ။ တေႃႈလဵဝ် ယေႃးၵီႇၶဝ် ဢမ်ႇၶႂ်ႈယွင်ႇႁႂ်ႈၵေႃႉႁိုဝ်ၼႃႇ မီးသတိၵူႈၵေႃႉ။ ၵေႃႈမႆႈ ၵႄႈလႃႈဝႃႈ ၵၢၼ်ဝိပသ်သၼႃႇတြႃးၼႆႉၼႆႉ ႁဝ်းမႃးႁဵတ်းဢဝ်ၼႆႉ ၶႃႈဝႃႈ မၼ်းၵပ်းၵၢႆႇလူၺ်ႈတၢင်းတၢႆတႄႉတႄႉဢေႃႈ ဝိပသ်သၼႃႇတြႃးၼႆႉ။ ပေႃးဢၼ်ၼိုင်ႈၼႆၵေႃႈ ႁဝ်းမႃးၽိုၵ်းတၢႆၼၼ်ႉၼႃႇ ႁဝ်းမႃးႁဵတ်းသင်ၶႃႈ။ ႁဝ်းသမ်ႉဝႃႈ ၵူဝ်တၢႆၼႆ ႁဝ်းၵႆယၢၼ်တြႃးၵႂႃႇၼႆတႄႉ မၼ်းသၢင်ႈတႄႉတႄႉဢေႃႈ မၼ်းသၢင်ႈဢႃႈ။ ၵမ်းၼႆႉ ၵပ်းၵၢႆႇလူၺ်ႈတၢင်းတၢႆၼႆၵေႃႈ ၽြႃးပဵၼ်ၸဝ်ႈႁေႃးယူႇလူး ယေႃးၵီႇယေႃးၶဝ်ဝႃႈ ၵူၼ်းႁဝ်းၼိုင်ႈၵေႃႉ ၼိုင်ႈၵေႃႉၼႆႉၼႆ ၵပ်းၵၢႆႇလူၺ်ႈတၢင်းတၢႆၼႆႉၼႆ မီးႁႃႈမဵဝ်းဢႃႈ။ မီးလၢႆမဵဝ်းၶႃႈ။ မီးႁႃႈမဵဝ်းဢႃႈ။ ဢၼ်ၼိုင်ႈၼႆႉၼႆ ဢသၢၵ်ႈႁဝ်းသဵင်ႈ ဢသၢၵ်ႈႁဝ်း ၵပ်းၵၢႆႇလူၺ်ႈတၢင်းတၢႆၼႆႉၼႆ မီးသီႇမဵဝ်းဢႃႈ။ မီးလၢႆမဵဝ်းၶႃႈ။ မီးသီႇမဵဝ်းဢႃႈ။ ဢၼ်ၼိုင်ႈၼႆႉၼႆ ဢသၢၵ်ႈသဵင်ႈသေလႄႈ လႆႈတၢႆၶႃႈၼေႃႈ။ ထႅင်ႈဢၼ်ၼိုင်ႈၼႆႉသမ်ႉၼႆ ၵၢမ်ႇသဵင်ႈသေလႄႈ လႆႈတၢႆဢေႃႈ ယေႃးၵီႇယေႃးၶဝ်ၼေႃႈ။ ထႅင်ႈဢၼ်ၼိုင်ႈၼႆႉသမ်ႉၼႆ ဢသၢၵ်ႈၵေႃႈသဵင်ႈ ၵၢမ်ႇၵေႃႈသဵင်ႈသေလႄႈ လႆႈတၢႆဢေႃႈ။ ထႅင်ႈဢၼ်ၼိုင်ႈၼႆႉသမ်ႉၼႆ ဢသၢၵ်ႈၵေႃႈဢမ်ႇပႆႇသဵင်ႈ ၵၢမ်ႇၵေႃႈဢမ်ႇပႆႇသဵင်ႈ ၵူၺ်းၵႃႈလႆႈတၢႆဢေႃႈ။ ဢၼ်ၼႆႉႁွင်ႉဝႃႈ ဢုပသေတၵၵၢမ်ႇ ဝူတ်ႈဝၼ်းလင်လမ်းၶိုတ်းၼႆဢေႃႈ။ မီးသီႇဢၼ်ဢေႃႈ တၢင်းတၢႆၼႆႉ မီးလၢႆဢၼ်ၶႃႈ။ သီႇဢၼ်ဢေႃႈ။ ၼႂ်းသီႇဢၼ်ၼႆႉ ႁဝ်းတေၺႃးၼိုင်ႈဢၼ်ဢၼ်ဢေႃႈ။ ဢမ်ႇၸႂ်ႈၶႃႈ။ ၵမ်းၼႆႉ ဢၼ်ဢသၢၵ်ႈသဵင်ႈလႄႈ ဢသၢၵ်ႈသဵင်ႈလႄႈတၢႆ ဢၼ်ဝႃႈၼႆႉတႄႉ ပေႃးဝႃႈႁဝ်းတေလႆႈဢဝ် တီႈတႅၵ်ႈမၼ်းၼႆႉၼႆ မၼ်းၼႃႇ မုၼ်ၶမ်းၽြႃးပဵၼ်ၸဝ်ႈၼႆႉၶႃႈဢေႃႈ။ မုၼ်ၶမ်းၽြႃးပဵၼ်ၸဝ်ႈၼႆႉၼႆ လႆႈဢႃႇယု 80 ၽႄသဵင်ႈၵႂႃႇၼၼ်ႉၶႃႈၼႃႇ ယေႃးၵီႇယေႃးၶဝ်ၼေႃႈ။ ဢႃႇယု 80 ၽႄသဵင်ႈၼႆ ႁဝ်းဝႃႈ ၽြႃးပဵၼ်ၸဝ်ႈၼႆႉၼႆ ပေႃးဝႃႈ သၢၵ်ႈတၢၼ်းၵူၼ်းႁႃႈပုၼ်ႈၼႆႉၼႆ ၶဝ်တိုၼ်းလူဝ်ႇလႆႈယူႇသီႇပုၼ်ႈဝႆႉဢေႃႈ ၼေႃႈ။ မိူဝ်ႈၽြႃးပဵၼ်ၸဝ်ႈမႃးပွင်ႇႁႂ်ႈလႆႈ သပ်ႉပိၺ်ႇၺုတၺၢၼ်ႇၶမ်းၼႆႉၼႆ ဢႃႇယုၵူၼ်းၼၼ်ႉၼႆႉ သမ်ႉမီး 100 ႁႂ်ႈၼႆဢေႃႈ။ မီး 100 ၼႆၶႃႈဢေႃႈ။ 100 ပီၼႆႉ ယွမ်းလူင်း 1 ပီ၊ 100 ပီၼႆႉ ယွမ်းလူင်း 1 ပီၼႆၶႃႈဢေႃႈ။ ၵမ်းၼႆႉၼႆ သႃႇသၼႃႇၽြႃးပဵၼ်ၸဝ်ႈႁဝ်း လႆႈၵႂႃႇ 2500 ယဝ်ႉ ဢမ်ႇၸႂ်ႈႁိုဝ်လႃႇ ယေႃးၵီႇယေႃးၶဝ်ၼေႃႈ။ ၵႅၼ်ႇလၵ်းၼႆႉ တေႃႈလဵဝ်ၼႆႉၼႆ ၵူၼ်းႁဝ်းၼႆႉၼႆ ပေႃးဝႃႈ ဢသၢၵ်ႈသဵင်ႈၼႆတႄႉ 75 ၼႆ လူဝ်ႇတၢႆယဝ်ႉၶႃႈ။ ဢၼ်ယေႃးၵီႇၶဝ်သမ်ႉ 75 ဢမ်ႇပႆႇတၢႆၼႆႉၼႆ မၼ်းယူႇၸွမ်း သိၼ်ၵုသူဝ်ႇ သိၼ်သူၸဝ်ႈ ဢၼ်သူႁပ်ႉမႃး ၸၢတ်ႈၵွၼ်ႇၼၼ်ႉ မၼ်းပွင်ႇဝႃႈၼႆဢေႃႈ။ မႄႈႁဝ်းၵေႃႈ ယူႇၵႂႃႇ ဢႃႇယု 92 ၶႃႈ။ ယေႃးၵီႇယေႃးၶဝ်ၼေႃႈ။ ပေႃးဝႃႈတႄႉ ဢႃႇယုၵူၼ်းတေႃႈလဵဝ်တႄႉ မၼ်းမီး 75 ၵူၺ်းဢႃႈ။ ၽြႃးပဵၼ်ၸဝ်ႈႁဝ်းသမ်ႉ 80 လႄႈ လႆႈသဵင်ႈၼႆ သိုင်ဝႃႈ ၽြႃးပဵၼ်ၸဝ်ႈဝႆႉ ဢႃႇယုသင်ႇၶႃႇရလၢဝ်း ယၢဝ်းယၢဝ်းၼႆၵေႃႈလႆႈဢေႃႈ။ ၽိင်ႈထုင်းထမ်ႇမတႃႇ မၼ်းၸဝ်ႈၶိုၼ်းတူၺ်းၵႂႃႇၼႆဢေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈသူၼႆႉ မိူဝ်ႈမၼ်းၸဝ်ႈပွင်ႇမႃး ဢႃႇယုဢသၢၵ်ႈၵူၼ်းသမ်ႉမီး 10000 မၼ်းၸဝ်ႈသမ်ႉယူႇၵႂႃႇ 8000 ႁႂ်ႈၼႆၼၼ်ႉၼႃႇၼေႃႈ။ ယွမ်းလူင်း ယွမ်းလူင်း ႁႂ်ႈၼၼ်ၶႃႈဢေႃႈ။ ၼႆႉပွင်ႇဝႃႈ ဢသၢၵ်ႈသဵင်ႈလႄႈ ၶဝ်ႈၸမ်ၼိပ်ႉပၢၼ်ႇ ပွင်ႇဝႃႈၼႆၶႃႈဢေႃႈ ယေႃးၵီႇယေႃးၶဝ်ၼေႃႈ။ မၢင်ဢၼ်သမ်ႉၼႆ ၵၢမ်ႇသဵင်ႈ ယေႃးၵီႇယေႃးၶဝ် ၵၢမ်ႇသဵင်ႈၼႆ မၢင်ၵေႃႉၼႆ မႃးပဵၼ်လုၵ်ႈၸၢႆးသထေးၸိူဝ်းၼႆႉ ယေႃးၵီႇယေႃးၶဝ် ႁၼ်ယူႇၵႃႈၼေႃႈ။ ၵူၺ်းၵႃႈ ဢသၢၵ်ႈၼုမ်ႇၼုမ်ႇၵီႈၵီႈ ယေႃးၵႃႇမႃးၶဝ်ႈတူဝ်ၶဝ် ပိူၼ်ႈၼႆႉ ပိူၼ်ႈၵႂႃႇယႃႉမိူင်းထႆးၸိူဝ်းၼႆႉ ပိူၼ်ႈၶႅၼ်းဢေႃႈ ၼေႃႈ။ ၶဝ်ၼႆႉၵႂႃႇယႃႉမိူင်းထႆး ဢမ်ႇၵႃး ငိုၼ်းၶဝ်သမ်ႉမီး သမ်ႉပႆပူၼ်ႉၵႂႃႇယႃႉတီႈသိင်ႇၵပူဝ်ႇ သမ်ႉလႆႈတၢႆပႅတ်ႈဢေႃႈ ၼေႃႈ။ ဢၼ်ၼႆႉၼႆႉ ပေႃးဝႃႈတႄႉၼႆႉ ၸီးၸဵမ်ငိုၼ်းၶမ်းၶဝ်ၼႆႉ မီးဢေႃႈ။ ၵူၺ်းၵႃႈ ၵၢမ်ႇဢၼ်မၼ်းလူဝ်ႇၸၢမ်ႇငိုၼ်းၶမ်းၸိူဝ်းၼႆႉ မၼ်းမူတ်းပႅတ်ႈႁႂ်ႈၼႆဢေႃႈ။ တႃႇတေယူႇႁိူၼ်းတႅၵ်ႈဢုတ်ႇတႅၵ်ႈဝႃး ၶႅမ်ႉၶႅမ်ႉ တႃႇတေၸၢမ်ႇၸီးၸဵမ်ငိုၼ်းၶမ်းၸိူဝ်းၼႆႉၼႆႉ ၵၢမ်ႇမၼ်းမူတ်းဢေႃႈ။ ၸွင်ႇပွင်ႇ တႃႇၼမၼ်းဢေႇမႃးၵႃႈႁဝ်းဝႃႈၼေႃႈ။ ၵၢမ်ႇမၼ်းမူတ်းဢႃႈ ၼၼ်ႉၼႆၵေႃႈ ဢၼ်ၼၼ်ႉၼႆႉ ၵၢမ်ႇသဵင်ႈလႄႈ လႆႈတၢႆၼႆဢေႃႈ ယေႃးၵီႇယေႃးၶဝ်ၼေႃႈ။ ထႅင်ႈဢၼ်ၼိုင်ႈသမ်ႉၼႆႉ ဢသၢၵ်ႈၵေႃႈသဵင်ႈ ၵၢမ်ႇၵေႃႈသဵင်ႈၼႆႉ မိူၼ်ၼင်ႇၵူၼ်းထဝ်ႈမႄႈၶဝ်ၸိူဝ်းၼႆႉၼႆႉ 91 ၼႆႉ ၶဝ်မိူဝ်းမိူင်းၵႂႃႇယဝ်ႉၼႆႉ ဢသၢၵ်ႈၶဝ်ၵေႃႈ ယူႇပေႃးပူၼ်ႉဢႃႈ ဢသၢၵ်ႈၵေႃႈသဵင်ႈဢႃႈ ၸွင်ႇၸႂ်ႈၶႃႈ။ ၵၢမ်ႇၼႆႉ တေႃႇမိူဝ်ႈမႄႈသဵင်ႈၼႆႉၵေႃႈ ႁဝ်းသမ်ႉၸႂ်ႈၵူၼ်းၽၢၼ်ၼၼ်ႉၶႃႈၼႃႇ ယေႃးၵီႇယေႃးၶဝ်ၼေႃႈ။ ၽၢၼ်ၼၼ်ႉ ဝၢင်းလႆႈယွၼ်းၵိၼ်ၸိူင်ႉၼၼ်ၼၼ်ႉၶႃႈၵႃႈ။ ပႆမၢၵ်ႈမီးၵေႃႈ မၼ်းၵေႃႈပဵၼ်ၸိူင်ႉၼႆၵေႃႈ ၸိူင်ႉၼႆဝႆႉၼႆ တင်ႈတႄႇၼႆႉ ၽၢၼ်ႁႂ်ႈတၢႆၵေႃႈဢမ်ႇၸႂ်ႈ၊ မိူဝ်ႈမႄႈသဵင်ႈၵေႃႈ ႁဝ်းၵေႃႈတိုၵ်ႉပဵၼ်ပုင်ႇမၢၼ်ႇႁႂ်ႈၼႆ ထမ်ႇမတႃႇႁႂ်ႈၼႆၼႆႉ ၼႆႉပွင်ႇဝႃႈ ဢသၢၵ်ႈၵေႃႈသဵင်ႈ ၵၢမ်ႇၵေႃႈသဵင်ႈၼႆၶႃႈဢေႃႈ ယေႃးၵီႇယေႃးၶဝ် ၸွင်ႇပွင်ႇႁိုဝ်။ ၵမ်းၼႆႉ ထႅင်ႈဢၼ်ၼိုင်ႈၼႆႉ သမ်ႉပဵၼ်ၸိူင်ႉႁိုဝ်ၼႆ ဢသၢၵ်ႈၵေႃႈဢမ်ႇသဵင်ႈ ၵၢမ်ႇၵေႃႈဢမ်ႇသဵင်ႈၼႆ တီႈတႄႉႁိူၼ်းၶဝ်ၵေႃႈ မၢၵ်ႈမီးလီပဵၼ်ယူႇ၊ မၼ်းၵေႃႈတိုၵ်ႉပဵၼ်မၢဝ်ႇၼုမ်ႇၼုမ်ႇ သၢဝ်ၼုမ်ႇၼုမ်ႇဢွၼ်ႇၼႆႉ။ မၼ်းဝႃႈ လုၵ်ႉတီႈၵူတ်ႉၶႆ ၵႂႃႇလႄႇတီႈၼမ်ႉၽၵ်းၵႃၵွၼ်ႇၵႃႈ ဝႃႈၼႆ။ ၼႂ်းၵႄႈၵၢင် ၵႂႃႇၺႃးပွႆးတိုၵ်းႁေ ပိူၼ်ႈယိုဝ်းသႂ်ႇဢႃႈ ပိူၼ်ႈၽိတ်းၵၼ် ယိုဝ်းၵၼ်ႁင်းၵူၺ်းၼႆႉ မၢၵ်ႇၵွင်ႈမႃးၺႃးႁေ တၢႆပႅတ်ႈဢႃႈ။ ၼၼ်ႉၵေႃႈ တိုၵ်ႉႁၢင်ႈၶိူင်ႈႁေ ၵႂႃႇၸွမ်းတႆးၵေႃႉၵႂႃႇလဵဝ် ၵႂႃႇပျေႃႇပွႆးၸႃးၼႆဢႃႈ ဢၼ်ၵႂၢမ်းမၢၼ်ႈဝႃႈၼေႃႈ ၵႂႃႇၵိၼ်ၵျေႃႇၵၼ်ၸိူင်ႉၼၼ်ၼႃႇ။ ၵႂႃႇၸူမ်ၼမ်ႉတၢႆပႅတ်ႈ ၸိူင်ႉၼႆၶႃႈၼႆႉ။ တိုၵ်ႉႁၢင်ႈၶိူင်ႈ ၶီႇလူတ်ႉၶိူင်ႈၵႂႃႇ ပိူၼ်ႈမႃးၵႃး ပိူၼ်ႈမႃးတမ်တၢႆပႅတ်ႈ ၵႂႃႇလူမ်ႉႁင်းၵူၺ်းတၢႆပႅတ်ႈ ပႆႇပဵၼ်ယေႃးၵႃႇႁၢင်ႈႁႄႈမဵဝ်းၸိူင်ႉၼၼ်ၼေႃႈ။ ဢၼ်ၼၼ်ႉၼႆႉ သမ်ႉထႅင်ႈဢၼ်ၼိုင်ႈၼႆႉ တၢင်းတၢႆၼႆႉၼေႃႈ။ ၼၼ်ႉပွင်ႇဝႃႈ ဢုပိသေႇတၵၵၢမ်ႇ ပူတ်းဝၼ်းလင်လမ်းၶိုတ်းၼႆႉ ၼေႃႈ တၢင်းတၢႆၼႆႉ မီးသီႇမဵဝ်းဢႃႈ။ ႁဝ်းၸိူဝ်းၼႆႉ လႆႈၺႃးဢၼ်လႂ်ၵေႃႈ ဢမ်ႇႁူႉဢႃႈ။ ၸွင်ႇၸႂ်ႈၶႃႈ။ မႄႈသၢဝ်လႆႈ 60 ဢႃႈ သင်ဝႃႈလႆႈယူႇထႅင်ႈ 15 ပီၼႆ လႆႈၵၢမ်ႇသဵင်ႈႁႄတၢႆဢႃႈ ဝႃႈဢသၢၵ်ႈသဵင်ႈႁႄတၢႆဢႃႈ။ ၸွင်ႇၸႂ်ႈၶႃႈ။ သင်ဝႃႈ 60 ပႆႇတၼ်းတဵမ် မိူဝ်ႈၽုၵ်ႈမိူဝ်ႈႁိုဝ်းတၢႆၼႆၵေႃႈ ၵၢမ်ႇၶႃႈသဵင်ႈၼၼ်ႉၼႃႇ ၶႃႈဢမ်ႇပႆႇလႆႈယူႇ ဢသၢၵ်ႈ 75 ၼၼ်ႉၶႃႈၼႃႇ။ ၸွင်ႇၸႂ်ႈ။ ပွင်ႇဝႃႈၼႆ ယေႃးၵီႇၶဝ်ပွင်ႇဝႃႈ ဢၼ်ၼႆႉၼႆႉ ၸွင်ႇႁဝ်းႁူႉလႆႈ ႁဝ်းတေၺႃးဢၼ်လႂ်ၼႆၵေႃႈ ဢမ်ႇႁူႉလႆႈ။ ၸွင်ႇၸႂ်ႈၶႃႈ။ ၵေႃႈမႄႈ တၢင်းတၢႆၼႆႉ သမ်ႉထႅင်ႈႁႃႈဢၼ်ၼေႃႈ ၽြႃးပဵၼ်ၸဝ်ႈဝႃႈ ဢသၢၵ်ႈႁဝ်းၼႆႉ တေယူႇၵႃႈႁိုဝ်ႁေတၢႆဝႃႈ ၸွင်ႇၽႂ်ႁူႉလႆႈ။ ၵဝ်တေယူႇ 70 ၵဝ်တေယူႇ 80 ၵႃႈၼႆ မၼ်းမၢၼ်ႇမႅၼ်ႈႁေၵေႃႉ ယေႃးၵီႇယေႃးၶဝ်ဝႃႈၼေႃႈ။ မၢင်ၵေႃႉၼႆႉ ၶဝ်ဢမ်ႇပႆႇထၢင်ႇ ၶဝ်တေတၢႆႁေဢိတ်းဢေႃႈ ပေႃးတၢႆၵႂႃႇ တေႃႇမိူဝ်ႈဝႃႈ ၶႃႈၶိုၼ်း ႁဝ်းသမ်ႉဢဵၼ်ၾဵတ်ႉပုၵ်ႉၼၼ်ႉၶႃႈၼႃႇၼေႃႈ ဢၼ်ၵဝ်ၶိုၼ်းမႃး ဢူဝ်း တႆးၵေႃႉႁၵ်ႉၶႃႈ ယေႃးၵီႇယေႃးၶဝ်ၵေႃႈ ၸွင်ႇၵေႃႈလႆႈပိုင်ႈဢိင်ၼႆႉ ၸိုဝ်ႈဝႃႈ ပႃႈၼၢင်းသႄႇယုင်ႇၼႆႉ ႁဝ်းၵႂႃႇပွႆးပၢင်ၶႅၵ်ႇပိူၼ်ႈၼႆႉ လူဝ်ႇပိူၼ်ႈသမ်ႉတေၶျႃႉသူးၼႆဝႃႈ ၶဝ်တေၵႃႈၼႆဝႃႈ ၶႃႈၵေႃႈပေႃႉပၼ်ၶဝ် လူဝ်ႇမၼ်းတေၵႃႈထူင်ယၢင်ႈထူင်ယၢင်ႈဝႃႈ ၼႂ်းၾဵတ်ႉပုၵ်ႉၶႃႈ။ ဢူဝ်း တူၺ်းလူး သမ်ႉတၢႆဢႃႈ။ မိူဝ်ႈမႄႈႁဝ်းမီးလီၵေႃႈ မႃးတူၺ်း ဢူဝ်း ၽုၺ်ႇလႆႈႁူႉပတႅင်းသူ မၼ်းပေႃးလႆႈလူမ်းလီၼႆ မႃးတူၺ်းမႄႈဢႃႈ မၼ်းသမ်ႉတၢႆ ဢၼ်တၢင်းမႄႈႁဝ်းၵွၼ်ႇၼေႃႈ။ ယေႃးၵီႇယေႃးၶဝ်ၵေႃႈၼေႃႈ ၵႄႈလၢင်းတၢင်းတၢႆၼႆႉ ဢသၢၵ်ႈႁဝ်းလႆႈၵႃႈႁိုဝ်တၢႆၼႆၵေႃႈ ႁဝ်းၶႃႈဢမ်ႇႁူႉလႆႈႁေၵေႃႉၶႃႈ ၸွင်ႇႁူႉလႆႈ။ ယဝ်ႉၵေႃႈ တေပဵၼ်ယေႃးၵႃႇဢီႈသင်ႁေတၢႆဝႃႈ ထႅင်ႈဢၼ်ၼိုင်ႈ ၸွင်ႇႁူႉလႆႈ။ ၼႂ်းတူဝ်ၼႆႉ ၼႂ်းယေႃးၵႃႇၼႆႉ မၵ်းဝႆႉမူတ်းၼႆ ယေႃးၵီႇယေႃးၶဝ်ၵေႃႈ တၢင်းတၢႆၼႆႉတႄႉ မၼ်းႁႃႁဝ်းဝႆႉ တင်းဝၼ်းတင်းဝၼ်းဢေႃႈၶႃႈ။ ၸွင်ႇၸႂ်ႈႁိုဝ်။ မိူၼ်ၼင်ႇမႄႈသၢၼ်ၼႆႉ မၼ်းမႃးၼဵၵ်းမၢၵ်ႇပွမ်းပၼ်တီႈတႃၶႃႈၼၼ်ႉလႄႈၼႄႇ ဢမ်ႇၸႂ်ႈ မၼ်းၶႂ်ႈဢဝ်ၶႃႈတၢႆလႄႈ ယေႃးၵီႇယေႃးၶဝ် မၼ်းၼဵၵ်းပၼ်လူးတႃၶႃႈ ပေႃးၸဵပ်း လႆႈပဵၼ် 10 ဝၼ်းပၢႆဢေႃႈလႄႈၼႄႇ ယေႃးၵီႇယေႃးၶဝ်ဝႃႈၼေႃႈ။ မၢင်ၵေႃႉၵေႃႈ မႃးယူႇၼႂ်းပၢင်တြႃးၵေႃႈ တၢင်းတၢႆၼႆႉ တိုၵ်ႉမႃးႁႃ ယေႃးၵီႇယေႃးၶဝ် ဢဝ်မၢၵ်ႇပွမ်းသႃႇလူင်းမႃးပွႆႇပၼ်သူ ဢမ်ႇၸႂ်ႈလႃႇၼေႃႈ။ လူဝ်ႇၶုတ်းသႃႇ ၶုတ်းသႃႇၼၼ်ႉၶႃႈၼႃႇၼေႃႈ။ ႁဝ်းတေပဵၼ်ယေႃးၵႃႇဢီႈသင်ႁေတၢႆၼႆၵေႃႈ ႁဝ်းဢမ်ႇႁူႉလႆႈဝႃႈ ယေႃးၵီႇယေႃးၶဝ်ၵေႃႈၼေႃႈ။ ယဝ်ႉၵေႃႈ တၢင်းတၢႆလႄႈႁဝ်းၼႆႉ တေတၢႆၶၢဝ်းၵတ်းဢႃႈ ၶၢဝ်းမႆႈဢႃႈ ၶၢဝ်းၽူၼ်ဢႃႈ ၵၢင်ၶိုၼ်းဢႃႈ ၵၢင်ဝၼ်းဢႃႈ ႁူဝ်ၼႂ်ဢႃႈ တၢမ်းၶမ်ႈဢႃႈ ၼေႃႈ ၶၢဝ်းၵူၼ်းၵိုၼ်းဢႃႈ ၶၢဝ်းၵူၼ်းမီးႁေဢိတ်းဢႃႈ ၼႆ ၼႆၵေႃႈဢမ်ႇလိူၵ်ႈလႆႈဝႃႈ တၢင်းတၢႆၼႆႉ ဢမ်ႇၸႂ်ႈႁႃႉ။ ဢမ်ႇတူၺ်းလႃႈ ၼွင်ႉၸၢႆးယုၵ်ႉသိၼ်ႇမိၼ်းတႃး ၼၼ်ႉ ဢၼ်ၼၼ်ႉၼႆႉ တူဝ်ဢၼ်ၵေႃႈ မိၼ်းတူၺ်းၼႆႉ ဢူဝ်း ၼၼ်ႉပဵၼ်သိင်ႇၵပူဝ်ႇမႃး မႄႈၶဝ်တိုၵ်ႉၸူမ်းမူတ်း တမ်းပႆႇလႆႈဢဝ်ၶူဝ်းတွၼ်းထုၵ်ႇပၼ်မႄႈၶဝ်။ တႆးၵေႃႉႁွင်ႉဝႃႈ ၵႂႃႇပိတ်ႉမၢၵ်ႇၼင် ဝႃႈၵႂႃႇပိတ်ႉမၢၵ်ႇၼင် ဢူဝ်း ႁိူဝ်ႉၼၼ်ႉယူႇ ပေႃးႁိူဝ်ႉၼၼ်ႉၼေႃႈ မၼ်းၼင်ႈႁေၵေႃႈ ဢွၵ်ႇၼမ်ႉၼႆၵေႃႈ ဢူဝ်း ပုၼ်ႈပူၵ်ႇဢွၵ်ႇသူပ်းၼႆၵေႃႈ ဢႅဝ်ႇၼႆယဝ်ႉ။ ယေႃးၵီႇယေႃးၶဝ်ဝႃႈ ၵႄႈလႄႈဝႃႈ တၢင်းတၢႆၼႆႉ လူဝ်ႇမၼ်းလီဢၢမ်းၼႆၼေႃႈ ပေႃးၶႂ်ႈမႃးၼႆၼေႃႈ။ မၼ်းၼင်ႇမႄႈသႃႇတူၺ်းၼႂ်းၾဵတ်ႉပုၵ်ႉ မိူဝ်ႈဝႃးလီဢၢမ်းၼႆႉ လုၵ်ႈယိင်းမၼ်းၼႆႉ တၢင်းၶိင်းထဝ်ႈၼႆႉ ၶႃတိုၵ်ႉပႆမႃးၸွမ်းတၢင်းၼႆႉၼႆႉ ၵႃးပိူၼ်ႈၵေႃႈႁေႃႈတၢင်းလင်ၼႆႉ မၢၵ်ႇၵႃးပိူၼ်ႈၼႆႉ လုၵ်ႉတၢင်းလႂ် ပုတ်းဢွၵ်ႇမႃးၵေႃႈမူတ်း တုင်ႉတုင်ႉတုင်ႉၼႆ မႃးႁႆႇပၼ်ၵေႃႉႁူဝ်ၶိင်း ပလၵ်းၼႆႉ ပဵၼ်ၵူၼ်းတၢႆယဝ်ႉ။ ယေႃးၵီႇယေႃးၶဝ်ၵေႃႈယဝ်ႉၵေႃႈ တၢင်းတၢႆၼႆႉ ၶဝ်ၵေႃႈတေပႆဝူၼ်ႉၼၼ်ႉၶႃႈၼႃႇ ၸွင်ႇၸႂ်ႈၶႃႈ။ ၵေႃႈပဵၼ်ၸိူင်ႉၼၼ် ၵႄႈလႄႈႁဝ်းၸိူဝ်းၼႆႉၼႆႉ တေလႆႈပဵၼ်ယေႃးၵႃႇဢီႈသင်ႁေတၢႆၵေႃႈ ႁဝ်းၵေႃႈဢမ်ႇႁူႉၼေႃႈ ၸႂ်ႈၶႃႈ။ ၵေႃႈမႄႈ ႁဝ်းတၢႆဢႃႈ ႁဝ်းယူႇတီႈၵူတ်ႉၶၢႆဢႃႈ တူဝ်တၢႆၼႆႉ တေဢၢၼ်းၽင်ၵူတ်ႉၶၢႆဢႃႈၼႆ ၸင်ႇဝႃႈလႆႈ။ ႁဝ်းၼႆႉၼႆႉ တေလႆႈၽင်ၼႂ်းၼမ်ႉႁႃႉ ပိူၼ်ႈတေဢဝ်လွင်ႈၼမ်ႉမႃး တေၵႂႃႇၽင်ၼႂ်းလိၼ်ၼႃႇ ၾႆးမႆႈတၢႆဢႃႈ ၵေႃႈဢမ်ႇႁူႉလႆႈလႄႈ တေလႆႈလူဢၼ်ၵူတ်ႉၶၢႆႁဝ်း။ မိူဝ်ႈၼႆႉ ပီၼႆႉ မႄႈသြႃႇမႃး တင်းလွမ်လွမ် ၶုၵ်းၸႂ်မၼ်း ၵၼ်မႃးႁဵတ်းဝေႇယႃႇဝိတ်ႉၸၵူႈၼႂ် ၵူႈၼႂ် ဢမ်ႇၸႂ်ႈၶႃႈလႃႇ။ ယေႃးၵီႇယေႃးၶဝ်ဝႃႈ ၸွင်ႇမၼ်းထၢင်ႇႁႂ်ႈဢီးလိုဝ်ႈၼၼ်ႉ ၾႆးတေမႆႈတၢႆ ၼႆၼၼ်ႉၶႃႈၼႃႇၼေႃႈ။ ၶၢပ်ႈတူဝ်ႁဝ်းၼႆႉ တေၵႂႃႇၺႃးၸိူင်ႉႁိုဝ်တၢႆၵေႃႈ ဢမ်ႇႁူႉလႆႈဝႃႈ ၽြႃးပဵၼ်ၸဝ်ႈႁေႃးမႃးၼေႃႈ။ ယဝ်ႉၵေႃႈ တၢႆယဝ်ႉ ၵမ်းၼႆႉ ၺႃးယဝ်ႉ ၼိုင်ႈၸိူဝ်းၼၼ်ႉ သီႇဢၼ်ၼၼ်ႉ ၼိုင်ႈဢၼ်ၼၼ်ႉၵေႃႈ ၺႃးယဝ်ႉဢႃႈ ၺႃးယဝ်ႉၼႆ တၢႆယဝ်ႉ ၵမ်းၼႆႉ သမ်ႉတေၵႂႃႇၵႃႈလႂ်ဝႃႈ ယေႃးၵီႇယေႃးၶဝ် ၽဝမႂ်ႇႁဝ်းၼၼ်ႉၼေႃႈ တေၵႂႃႇၵႃႈလႂ်ဝႃႈ။ မိူဝ်ႈၵႆႈ ၽႂ်ဝႃႈ ၶႂ်ႈၵႂႃႇပဵၼ်ၵူၼ်းၼႆ တေၵႂႃႇၵႃႈလႂ်ၵေႃႈ ဢမ်ႇႁူႉလႆႈ ၼၼ်ႉၼႃႇၶႃႈ။ ၸွင်ႇၸႂ်ႈၶႃႈ။ ၵပ်းၵၢႆႇလူၺ်ႈတၢင်းတၢႆၼႆႉ မီးသီႇမဵဝ်း။ ၵပ်းၵၢႆႇလႄႈ တၢင်းတၢႆ တေၽႅဝ်တီႈတူဝ်ႁဝ်း ဢမ်ႇႁူႉလႆႈ သမ်ႉမီးႁႃႈမဵဝ်း ၸွင်ႇၸႂ်ႈၶႃႈ။ ၵမ်းၼႆႉ တၢႆယဝ်ႉ တေၵႂႃႇၵႃႈလႂ်ၼႆ ပေႃးဝႃႈတၢႆယဝ်ႉၼႆ သမ်ႉတေၵႂႃႇၼႆ မီးႁႃႈတီႈဝႃႈၼႆ မီးႁႃႈတီႈဝႃႈ ယေႃးၵီႇယေႃးၶဝ် လိူၵ်ႈတူၺ်းလႄႈၼႃႇ ၶႂ်ႈၵႂႃႇတီႈလႂ်ၼႆ မႄႈသြႃႇလႄႈ လၢတ်ႈၼႄၵႃႈ ဢမ်ႇၸႂ်ႈၶႃႈ။ ၶႃႈၵေႃႈလိူၵ်ႈဝႆႉၵဝ်ဢႃႈ ၵူၺ်းၵႃႈ သူဢမ်ႇလိူၵ်ႈဝႆႉၵႃႈလႂ်ၼႆ ႁဝ်းလူဝ်ႇထၢမ်ၵၼ်တူၺ်းၼၼ်ႉၼႃႇ ဢမ်ႇၸႂ်ႈၶႃႈ။ ၽြႃးပဵၼ်ၸဝ်ႈဝႃႈ ပေႃးဝႃႈႁဝ်းဢမ်ႇပႆႇလႆႈ သပ်ႉပိၺ်ႇၺုတၺၢၼ်ႇၼေႃႈ ဢၼ်တြႃးဢၼ်ၽြႃးပဵၼ်ၸဝ်ႈႁေႃးၼႆႉ ႁေႃးပၼ်ၵူၼ်းၼေႃႈ ႁေႃးပၼ်ၵူၼ်း။ ၵူၺ်းၵႃႈ ၵူၼ်းဢၼ်ႁဵတ်းၵၢၼ်ဝိပသ်သၼႃႇတြႃးႁေလႄႈ လႆႈသပ်ႉပိၺ်ႇၺုတၺၢၼ်ႇၵႂႃႇပဵၼ်ၽြႃး လႆႈၺၢၼ်ႇၽြႃးၵႂႃႇ ပိတ်ႉသေၵပုတ်ႉထ လႆႈၺၢၼ်ႇရႁၼ်းတႃႇၵႂႃႇ ဢရႁတ်ႉတမၵ်ႉၺၢၼ်ႇၽူဝ်ႇၺၢၼ်ႇ ပဵၼ်ရႁၼ်းတႃႇၵႂႃႇ ပုၵ်ႉၵူဝ်ႇသၢမ်ဢူးၼႆႉ ဢမ်ႇပႃးၼေႃႈ ဢမ်ႇပႃးဝႃႈၼႆ။ ၵေႃႈမႆႈထၢမ်တူၺ်း ယေႃးၵီႇယေႃးၶဝ် ယေႃးၵီႇၶဝ်လႆႈဝႃႈ သပ်ႉပိၺ်ႇၺုတၺၢၼ်ႇ ႁႂ်ႈႁူႉတီႈပွင်ႇ ထၢမ်ၵႂႃႇ ဢမ်ႇၸႂ်ႈၼေႃႈ။ ပေႃးဝႃႈ သူသိုဝ်ႈ သူၸဝ်ႈပဵၼ်ၽြႃးဝႃႈ ဝႃႈၼႆၼၼ်ႉၵႃႈ ဢမ်ႇၸႂ်ႈဢႃႈ။ ပေႃးဢမ်ႇတၵ်ႉသဵင်ၼၼ်ႉတႄႉ တေယွၼ်းသူးဝႆႉပဵၼ်ၽြႃးၼင်ႇၵဝ်ႇၵႃႈၼေႃႈ။ သပ်ႉပိၺ်ႇၺုတၺၢၼ်ႇၵေႃႈဢမ်ႇလႆႈ ၸွင်ႇၸႂ်ႈၶႃႈ။ ပိတ်ႉသေၵပုတ်ႉထၵေႃႈဢမ်ႇပဵၼ် ၸွင်ႇပဵၼ် ရႁၼ်းတႃႇလႃႇပဵၼ်ဢဝ်ဢႃႈ ဝေႇရမၼိ ဢမ်ႇပဵၼ်ၶႃႈ ၸွင်ႇၸႂ်ႈ။ ပေႃးဝႃႈဢမ်ႇပဵၼ်ၼႆ ၼႂ်းသၢမ်ဢၼ်ၼႆႉ ဢမ်ႇပႃး။ ပေႃးဝႃႈသၢမ်ဢၼ်ၼႆႉ ႁဝ်းဢမ်ႇလႆႈၼႆ ႁဝ်းပႃးၼႂ်းဢၼ်ၽြႃးပဵၼ်ၸဝ်ႈတေလၢတ်ႈၼႆႉဢဝ်ၶႃႈ ၼေႃႈ။ ၵေႃႈမႆႈ ပေႃးႁဝ်းတၢႆယဝ်ႉ ႁဝ်းတၢႆယဝ်ႉၼႆ တီႈၵႂႃႇႁဝ်းမီးႁႃႈတီႈဢေႃႈ မီးႁႃႈတီႈဝႃႈ။ ဢၼ်ၼိုင်ႈၼႆႉ ၼီႇရယၵတိဝႃႈ ၵႃႈလႂ်ၵေႃႈ ၼီႇရယၵတိဝႃႈ ၵႂၢမ်းပႃႇလိမၼ်း။ ဢၼ်ၼိုင်ႈၼႆႉ ပေႇတၵတိဝႃႈ ၼေႃႈ ပေႇတၵတိ ဝႃႈတူၺ်းၶႃႈလႄႈ ပေႇတၵတိ။ ထႅင်ႈဢၼ်ၼိုင်ႈၼႆႉ တိရိတ်ႉသၢၼ်ႇၼၵတိ။ ထႅင်ႈဢၼ်ၼိုင်ႈၼႆႉ မၼုသႃႇၵတိ။ ထႅင်ႈဢၼ်ၼိုင်ႈၼႆႉ တေႇဝၵတိ။ ၵေႃႈမႆႈၶႃႈ တေၶိုၼ်းလၢတ်ႈၼႄပၼ် ဢၼ်ဝႃႈ ၼီႇရယၵတိၼၼ်ႉ ပဵၼ်မိူင်းငရၢႆးၶႃႈ။ ပေႇတၵတိၼႆႉ ပဵၼ်မိူင်းၽဵတ်ႇၶႃႈ မိူင်းၽဵတ်ႇၼေႃႈ။ တိရိတ်ႉသၢၼ်ႇၼၵတိၼႆႉ ၼႂ်းတွင်ႉ မူ မႃ ဝူဝ်း ၵႂၢႆး တိရိတ်ႉသၢၼ်ႇ ၼႂ်းၼမ်ႉၵေႃႈ ပႃၸွၼ်ႈ ပႃၶီႈလၢႆး ပႃယဵၼ် ပႃငိုၼ်း ပႃၶမ်း ၼေႃႈ ငူးၼမ်ႉ ငူးႁဝ်ႇ ဢႃးလူဝ်း ၼေႃႈ ဢၼ်မီးၼႂ်းၼမ်ႉၼၼ်ႉၶႃႈၼေႃႈ 10 ၵတိ ဢၼ်မီးၼိူဝ်လိၼ် ၵဝ်ႈၵတိ ၼေႃႈ။ ဢၼ်ၼႆႉႁမ်ႉ ၼႂ်းတွင်ႉတိရိတ်ႉသၢၼ်ႇ ယေႃးၵီႇၶဝ် ပေႃးတၢႆယဝ်ႉ လူဝ်ႇၶိုၼ်းၵႂႃႇဢဝ်သႃႇတိၼၼ်ႉၼႃႇၼေႃႈ။ ယဝ်ႉၵေႃႈ မၼုသႃႇၵတိ ၶိုၼ်းတၢႆႁေ ၶဝ်ႈတွင်ႉၵူၼ်း။ ထႅင်ႈဢၼ်ၼိုင်ႈ တၢႆႁေ ၵႂႃႇမိူင်းၽီ တေႇဝၵတိဝႃႈ။ ႁဝ်းၼႂ်းၵျွင်းၼႆႉ ဢမ်ႇၵႃး ၼႂ်းၵမ်ႇၽႃႇတင်းမူတ်းတင်းသဵင်ႈၼႆႉ ပေႃးဝႃႈဢမ်ႇပဵၼ်ၽြႃး ပေႃးဢမ်ႇပဵၼ်ပိတ်ႉသေၵပုတ်ႉထ ပေႃးဢမ်ႇပဵၼ်ရႁၼ်းတႃႇ တီႈၵႂႃႇၵူၼ်းႁဝ်းၼႆႉ မီးႁႃႈတီႈ။ ပႃးမၢၼ်ႈ ၶႄႇ ၶၢင် ယၢင်း တႆး ဢၶႃႇ မူးသိူဝ်း ဢီႇၵေႃႇ ၸပၢၼ်ႇ သူႇတၢၼ်ႇ ၼီႇၵရူဝ်ႇ ဢမေႇရိၵၼ်ႇ ဢႃးလူဝ်းလူဝ်း ၼမ်ၼမ်ၼၼ်ႉဢေႃႈၶႃႈ။ ထႆး ဢၶႃႇ မူးႁိူဝ်း ဢႃးလူဝ်းလူဝ်း ဢီႇၵေႃႇ ဢီႇၵႃႇ ပႃးမူတ်း ၼေႃႈ။ ပႃးႁဝ်းမူတ်းမူတ်းဢႃႈ။ ႁဝ်းဢမ်ႇႁေႃးပၼ်ပိူၼ်ႈ ႁဝ်းႁေႃးႁဝ်းၼင်ႇၵၼ်ၼႃႇ ၼေႃႈ။ ႁႃႈတီႈၼႆႉၵူၺ်း တိုၼ်းတေလႆႈၵႂႃႇ ဢမ်ႇလွတ်ႈႁေၵေႃႉၶႃႈ ၼေႃႈ။ ပေႃးၼႆ ယေႃးၵီႇၶဝ် လိူၵ်ႈတီႈလႂ် လၢတ်ႈလွႆးလွႆး ဢမ်ႇပဵၼ်ၼင်ႇၵူဝ်ပိူၼ်ႈငိၼ်းၼႂ်းၾဵတ်ႉပုၵ်ႉ။ ယေႃးၵီႇႁဝ်းလိူၵ်ႈၵူၼ်း ၸိူင်ႉၼႆလႃႇ။ ႁႃႉ ယုၵ်ႉမိုဝ်းဢဝ်လႄႈ ဢၼ်လိူၵ်ႈၵူၼ်း ယုၵ်ႉသုင်သုင် ဢၼ်လိူၵ်ႈၵူၼ်း။ ၸိူင်ႉၼႆလႃႇ။ ၶႃႈလႆႈပဵၼ်ၵူၼ်းၼႆႉလႃႈ ပေႃးယူႇမိူင်းၽီ ဢမ်ႇၸၢင်ႈႁဵတ်းၵၢၼ်ၵုသူဝ်ႇ။ ဢႃႈ ၸိူင်ႉၼႆ တမ်ႈတွပ်ႇမႄႈသြႃႇ ဢၼ်သူဢမ်ႇတွပ်ႇၼႆႉ တႃႇသူလူင်းႁေလႃႈ သူဢမ်ႇဢဝ်ၽႂ်တွပ်ႇ။ လိူၵ်ႈပဵၼ်ၵူၼ်း ၵူၼ်းၵမ်ႈၼမ်ၼေႃႈ ပေႃးၼႆ ယုၵ်ႉမိုဝ်းမိူဝ်း ပေႃးတေလိူၵ်ႈၵေႃႈ ယုၵ်ႉ ဢေႃႈ လီဢေႃႈၶႃႈ လီဢေႃႈၶႃႈ။ ဢမ်ႇပဵၼ်ၼင်ႇၶႃႈ ဢၼ်ၼႆႉတႄႉ ႁဝ်းလူဝ်ႇဢဝ်ၵၢင်ၸႂ်ၵၼ်ၼၼ်ႉၶႃႈၼႃႇၼေႃႈ ဢမ်ႇၸႂ်ႈၶႃႈ။ ၵေႃႈမႄႈ ယေႃးၵီႇၶဝ်သမ်ႉ လူဝ်ႇထၢမ်မႄႈသြႃႇယဝ်ႉၼေႃႈ ဢမ်ႇၸႂ်ႈဢႃႈ။ ၼႂ်းၼမ်ႉပႃးမႄႈသြႃႇၶႂ်ႈလႃႇၵူၼ်းၵေႃႈ ၸႃႉ မႄႈသြႃႇလိူၵ်ႈၵႃႈလႂ်ၼႃႇ ထၢမ်မႄႈ။ ၵူၼ်းၸၢႆးဢမ်ႇထၢမ်လႄႈ လူင်းလႄႈသူ။ ဢေႃႈၶႃႈ ဢေႃႈၶႃႈ။ ဢၼ်တၢင်းတႄႉၼႆႉ ဢၼ်ၼႆႉ တြႃးဢၼ်ၼၼ်ႉၼႆႉ ၶႃႈၵေႃႈ ၵဵဝ်ႇၵပ်း ပီၼႆႉ ၶႃႈႁေႃးၵူႈမိူင်းမိူင်းဢႃႈ ယေႃးၵီႇယေႃးၶဝ်ၵေႃႈ တႄႇမိူဝ်ႈပေႃႈႁေႃးပၼ်ၶႃႈၼၼ်ႉ ၶႃႈၵေႃႈၶဝ်ႈၸႂ်ႁႂ်ႈထွမ်ႇဢေႃႈ။ ႁဝ်းဢမ်ႇတွၼ်ႉယိၼ်းၼႆ ပွၵ်ႈၶႃႈလႄႈ ဢမ်ႇၸႂ်ႈၶႃႈ။ မၼ်းပဵၼ်တြႃးၽြႃးပဵၼ်ၸဝ်ႈၶႃႈလႄႈ။ တြႃးၽြႃးၼႆႉ မီးပုၵ်ႈပွင်းမၼ်း 84,000 ၵမ်းလဵဝ်လႄႈ။ ပႃးလႂ်ၵေႃႈ မၼ်းၵေႃႈဢမ်ႇႁေႃးလႆႈတဵမ်ထူၼ်ႈ ၼိုင်ႈၵေႃႉတေႃႇမႃးၼိုင်ႈမဵဝ်းၼၼ်ႉၶႃႈၼႃႇၼေႃႈ။ ၽိူဝ်ႇပေႃးမႃးႁေႃးဢၼ်ၼႆႉၼႆႉ ၶႃႈၼႆႉ ၸူမ်းၸူမ်းဢဝ်ဢႃႈ။ တႄႉယဝ်ႉၵေႃႈ ဢီႈသင်ၵေႃႈ ၶႃႈ ၵေႃႈ ဢၼ်ၼၼ်ႉ ၶႃႈတေၵႂႃႇယွၼ်း ၸဝ်ႈသြႃႇသုၶမႃးဝႆႉ ပႃႇလိၼႆႉၵေႃႈ ဝႃႈယၢပ်ႇၼၼ်ႉၼၼ်ႉ ယေႃးၵီႇယေႃးၵေႃႈ ၶႃႈ။ ပေႃးဝႃႈ ဢွၵ်ႇထူဝ်ႇပႃႇ 2 ဝၼ်းၼႆႉ မၼ်းတေပဵၼ်ဝၼ်းၵိူတ်ႇၶႃႈ တေလႆႈဢသၢၵ်ႈ 60 ဢဝ် ႁဵတ်းဝႃႈၼၼ်ၵေႃႈလႄႈ ယေႃးၵီႇယေႃးၵေႃႈ တူၺ်းလူး ႁူဝ်ပေႃးႁွၵ်ႇမူတ်းဢႃႈၼေႃႈ။ ၼႃႈတႄႉ တိုၵ်ႉႁၢင်ႈလီယူႇၶႃႈ ဝႃႈၼႆ။ ၶႃႈဝႃႈ ၸဝ်ႈဢိူၺ်း ၼႆ ၶႃႈတေလူႇၸိူင်ႉၼႆ ၸိူင်ႉၼႆၼႆ ၶႃႈၵေႃႈလၢတ်ႈၼႄ ၸဝ်ႈဝႃႈႁေ ၶႃႈယွၼ်းၸဝ်ႈႁဝ်းမိူဝ်းႁေႃးတြႃးပၼ်ၶႃႈ ၶႃႈဝႃႈၼႆၼေႃႈ။ ၶႃႈၸဝ်ႈႁဝ်းမိူဝ်းႁေႃးတြႃးပၼ်ၶႃႈ ႁႂ်ႈမိူဝ်းႁေႃးပၼ် တရမတုတ်ႉၼႆၶႃႈယဝ်ႉၼၼ်ႉ။ ၽြႃးပဵၼ်ၸဝ်ႈ မိူင်းၸဝ်ႈပဵၼ်ပုင်ႇၼႃးဝႃႈ ယေႃးၵီႇယေႃးၶဝ်ၵေႃႈဝႃႈ မိူင်းၸဝ်ႈပဵၼ်ပုင်ႇၼႃးႁေလႄႈ တပႄးမၼ်းၼႆႉ မီး 84,000 ဝႃႈ မီး 84,000 ႁေ မၼ်းၵေႃႈ လုၵ်ႈၼွင်ႉတပႄးၵေႃႈ တင်းမူတ်းတင်းသဵင်ႈ ပီၼႆႉ ၵဝ်ၶႂ်ႈလူႇၶႂ်ႈတၢၼ်း သူမႃးၸွႆႈၵဝ်ဢိတ်းၼိုင်ႈ ၼႆဝႃႈၼႃႇ။ ဢူဝ်း ပေႃးႁဵတ်းၼၼ်ၼႆၵေႃႈ ပုင်ႇၼႃး ပေႃးဝႃႈပုင်ႇၵၢၼ်ၼႆ တပႄးၼႆႉၼႆႉ မၼ်းပဵၼ်မဵဝ်းႁၵ်ႉသြႃႇၼၼ်ႉၶႃႈၼႃႇၼေႃႈ၊ သွၼ်ပၼ်ပိင်ႇၺႃႇ ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ဢလူဝ်း မိူင်းၼႆႉၵေႃႈ ဢဝ်ဢုမ်ငိုၼ်းဢုမ်ၶမ်းမႃးဝႃႈ၊ ၼိုင်ႈမိူင်းဢဝ်မႃးၼိုင်ႈဢုမ်ၵူၺ်းဝႃႈ။ ပေႃးဝႃႈ 84,000 ၵေႃႈ 84,000 ဢုမ်ဢဝ်မိူဝ်ႈလႂ် ယေႃးၵီႇယေႃးၶဝ်ဝႃႈ တႃႇၼမၼ်းၼၼ်ႉၼႃႇ မႃးပၼ်ပုင်ႇၼႃးလူႇဢေႃႈ။ ပေႃးဝႃႈ ၵွၵ်းငိုၼ်းသမ်ႉသႂ်ႇၶမ်း၊ ၵွၵ်းၶမ်းသမ်ႉသႂ်ႇငိုၼ်းဝႃႈ။ ဢေႃႈ တၢင်းလူႇၼႆႉ ၼိုင်ႈမဵဝ်းၼႆႉ 84,000 ဝႃႈ။ ၵူၼ်းၼႆႉမႃးဢဝ်ၼႆႉ ပဵၼ်ပွႆးၼႆႉ ဢၼ်ႁူဝ်လိူၼ်မၼ်းၼႃႇ၊ ပိူၼ်ႈမႃးဢဝ်တၢင်းလူႇမၼ်းၼႆႉ မၼ်းၵေႃႈလူႇတႄႉလူႇဝႃႈ ၽိူဝ်ႇဝႃႈမၼ်းၸဝ်ႈၼႆႉ မႃးတိၵ်ႉထၢၼ်ႇၼႆ ယၢပ်ႇၼမ်ႉဝႃႈ တၢင်းလူႇဢၼ်ၵဝ်လူႇၼႆႉ ၵူၼ်းဢၼ်မႃးႁပ်ႉတၢင်းလူႇၵဝ်ၸိူဝ်းၼႆႉ သိုင်ႈဝႃႈပႃးဢရိယႃႇဝႃႈ၊ သိုင်ႈဝႃႈပႃးဢီႈသင်ၶႃႈၵေႃႈ ဢရိယႃႇ ၵူၼ်းၵျၢင်ႉၵမ်ၵၼ်တြႃး ယေႃးၵီႇယေႃးၶဝ်ၸိူဝ်းၼႆႉ ပဵၼ်ဢရိယႃႇလွင်းၶႃႈလႄႈၼႆႉၼေႃႈ။ ပေႃးၵူၼ်းႁၼ်ပဵၼ်လုသုတ်းၵႂႃႇယဝ်ႉ လႆႈသေႃးတႃႇပတ်ႉတိမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ပဵၼ်ဢရိယႃႇၼၼ်ႉၶႃႈၼေႃႈ။ ပေႃးဝႃႈပႃးၵူၼ်းဢရိယႃႇၼိုင်ႈၵေႃႉၵေႃႈၼႆဝႃႈ ၼမ်ႉယၢတ်ႇၵဝ်ၶႃႈၼႆႉ ႁႂ်ႈမၼ်းထိုင်လိၼ်ဝႃႈ ၼေႃႈ။ တြႃးမႃးပုင်ႇၼႃးလူင်ၼႆႉ ယၢတ်ႇၼမ်ႉမႃး ၼမ်ႉယၢတ်ႇၼမ်ႉဢွၵ်ႇငွႆးႁႂ်ႈဢိတ်းဝႃႈ။ တြႃးၼႆႉ ၶႅမ်ႉမႃးၶႅမ်ႉဢိူဝ်ႈ ယေႃးၵီႇယေႃးၶဝ်ၵေႃႈဝႃႈ ၼမ်ႉယၢတ်ႇၼမ်ႉဢွၵ်ႇငွႆးႁႂ်ႈဢိတ်းဝႃႈ။ ၵမ်းၼႆႉ ဢေႃႈ ၼႂ်းဢလူႇၶၢမ်ႇ 84,000 ၼႆႉ ဢမ်ႇပႃးၵူၼ်းမျၢတ်ႈႁေၵေႃႉၼၼ်ႉၼႃႇ ယေႃးၵီႇယေႃးၶဝ် မၼ်းပႃးၸဝ်ႈမျၢတ်ႈႁေၵေႃႉ ယေႃးၵီႇယေႃးၶဝ်ၸိူဝ်းၼႆႉ မၼ်းပဵၼ်ဢရိယႃႇလွင်းၶႃႈ ဢၼ်ၼႆႉၼေႃႈ။ မၼ်းၼႃႇ သူတေႁဵတ်း ႁဝ်းတေႁဵတ်း ၶၢမ်ႇသၢင်ႇၸိူဝ်းၼႆႉၼႆႉ တႃႇလုၵ်ႈႁဝ်းတေမႆႈၽႃႈလိူင်သၢင်ႇၵၢၼ်းၼၼ်ႉၼႆႉ ႁဝ်းလႆႈၼိုင်ႈၶူဝ်းႁၢင်ႈၶူဝ်းႁွမ် ၸိူင်ႉႁိုဝ်လႃႇ။ ဢၼ်ၼိုင်ႈ ၶဝ်မိူၼ်ႁဝ်းဢႃႈၼႃႇ လုၵ်ႈႁဝ်းပေႃးၶႂ်ႈတေၶၢမ်ႇသၢင်ႇၼႆႉ ၶဝ်လႆႈၼိုင်ႈၶူဝ်းႁၢင်ႈၶူဝ်းႁေႃ ၶူဝ်းၸဝ်ႈဢလွင်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈသၢင်ႇလွင်း ပေႃးၶဝ်ထွတ်ႇၶူဝ်းလွင်းၶဝ်ယဝ်ႉ ၶဝ်တေပဵၼ်သၢင်ႇဢဝ် ၸိူင်ႉၼႆ မၼ်းတိုၼ်းတႅတ်ႈၼႅၼ်ႈၼၼ်ႉဢေႃႈၶႃႈၼႃႇ ၸွင်ႇၸႂ်ႈ။ သူၸဝ်ႈၸိူဝ်းၼႆႉၵေႃႈ ပေႃးသူၽိုၵ်းတိၵ်းတိၵ်း သူတိုၼ်းတေပဵၼ်ဢရိယႃႇၸႅတ်ႈၸႅတ်ႈဢေႃႈ။ တေႃႈလဵဝ်တႄႉ ပဵၼ်ဢရိယႃႇလွင်းၼႆၼၼ်ႉၶႃႈဢေႃႈ။ ၸွင်ႇပွင်ႇႁိုဝ်။ ႁဵတ်းၼၼ်ၼေႃႈ ၼႆႉ ၵူၼ်းၼႆႉ 84,000 ၼႆႉ ဢမ်ႇပႃးဢရိယႃႇႁေၵေႃႉ ယေႃးၵီႇယေႃးၶဝ်။ ၽိူဝ်ႇၵႂႃႇမႆႈ ပုင်ႇၼႃးၼႆႉ ၽြႃးပဵၼ်ၸဝ်ႈႁဝ်း ပုင်ႇၼႃးၼႆႉ ၶိုၼ်းဝႃႈ ၵဝ်တႄႉ ၸေႇတၼႃႇၵဝ်တႄႉ ၸိုၼ်ႈၸႃႇမၢၼ်ႇမႅၼ်ႈၼေႃႈ။ ပေႃးဝႃႈ ဢၼ်တၢင်းလူႇၵဝ်ၼႆႉ ဢၼ်ၵဝ်လူႇၼႆႉတႄႉ ၸေႇတၼႃႇၵဝ်ၼႆႉ မၼ်းမျၢတ်ႈၼႅၼ်ႈ တွၼ်းၼႅၼ်ႈ ပဵၼ်မႁႃႇၵုသူဝ်ႇၼႆ ၼမ်ႉယၢတ်ႇၼႆႉ ႁႂ်ႈဢွၵ်ႇၼႆ ၼမ်ႉယၢတ်ႇၼႆႉ သမ်ႉတူၵ်းလိၼ်ဝႃႈၼႆ။ ၶႃႈတေၵႂႃႇယွၼ်း ၸဝ်ႈသြႃႇသုၶမ်းႁဝ်း ပေႃးဝႃႈမိူဝ်းၼႆ မိူဝ်းႁေႃးပၼ်ၶႃႈ ဢၼ်ၼႆႉ ၵွပ်ႈသင်ၼႆ ပီၼႆႉၼႆႉ ၶႃႈၵေႃႈ သမ်ႉၸွႆႈၵၢၼ်သႃႇသၼႃႇၼႆႉမႃးလႆႈ 20 ပီယဝ်ႉ ႁဵတ်းၼႆဢေႃႈ။ ယေႃးၵီႇယေႃးၶဝ် ၵႂႃႇၸွမ်းၸဝ်ႈသြႃႇသုၶမ်းမႃးတိၵ်းတိၵ်းၼေႃႈ။ ၵူတ်ႉၶႆႇႁဝ်းၼႆႉ ႁဝ်းၽုၺ်ႇလႆႈလၢႆပီယဝ်ႉၼႆႉ 13 ပီယဝ်ႉလႄႈ ယေႃးၵီႇယေႃးၶဝ်ဝႃႈ မႄႈသြႃႇသမ်ႉ တေမိူဝ်ႈပႆႇမႃးၵူတ်ႉၶႆႇၵေႃႈ ႁဝ်းပီႈၼွင်ႉၵေႃႈ ပၼ်ႇၵူႈမိူင်းမိူင်းဢေႃႈလႄႈ ဢၼ်ၼႆႉ ပိူၼ်ႈသမ်ႉမႃးယုၵ်ႉယွင်ႈမႄႈသြႃႇ ၵႂႃႇႁပ်ႉသူးမိူင်းထႆးဝႃႈ ႁူႉယူႇၼေႃႈ လႆႈႁၼ်ဢေႃႈဝႃႈ ၶႅပ်းႁၢင်ႈ ႁၢင်ႈလီဢႃႈၼေႃႈ။ ၵေႃႈမႃးႁဵတ်းလႄႈၼႆ ၵူႈမိူင်းမိူင်း ပိူၼ်ႈသမ်ႉယွင်ႈၵုင်ႇႁဝ်းဢေႃႈ မၼ်းၵေႃႈတွၼ်ႈငိုၼ်းမႄႈသြႃႇၶဝ်ၼၼ်ႉၼႃႇ။ ၶႃႈၵေႃႈသမ်ႉဝၢင်း လုၵ်ႈယိင်းလုၵ်ႈၸၢႆးၶႃႈ ဢၼ်ၼႆႉတႄႉ မႄႈႁဝ်းတေဢဝ်ႁႂ်ႈမၼ်းလႆႈဢေႃႈၶႃႈ ၵေႃႈဝႃႈၼႆ။ မႄႈႁဝ်းတေႁိုဝ်ဢဝ် ပေႃးပွႆးဝၼ်းၵိူတ်ႇမႄႈႁဝ်းမႃး မႄႈႁဝ်းတေလူႇယႂ်ႇတၢၼ်းလူင်ဢေႃႈၼႆ ၶႃႈၵေႃႈတေလူႇတႄႉလူႇဝႃႈ ႁဵတ်းၼႆၵေႃႈဢေႃႈၼေႃႈ။ ပဵၼ်ၼႃႇ ဢၼ်ငိုၼ်းပိူၼ်ႈလူႇၶႃႈၼၼ်ႉ လူႇမူတ်းမူတ်းဢႃႈ ယေႃးၵီႇယေႃးၶဝ်ၼေႃႈ။ ၸိူင်ႉၼႆၶႃႈဢေႃႈ။ ၵေႃႈမႄႈ တြႃးၼႆႉ မၢင်မဵဝ်းမၼ်းၶဝ်ႈၸႂ်ႁဝ်း ႁဝ်းမေႃယိူင်ႈၼၼ်ႉၶႃႈၵႃႈ ၸွင်ႇၸႂ်ႈၶႃႈ။ ႁဝ်းလူဝ်ႇဢဝ်ၵႂႃႇႁႂ်ႈမၼ်းလႆႈၵုသူဝ်ႇၼၼ်ႉၶႃႈၼႃႇ ဢမ်ႇၸႂ်ႈၶႃႈ။ ပေႃးႁဝ်းၵႂႃႇသိုဝ်ႉငိုၼ်းသိုဝ်ႉၶမ်းႁွႆႈၵေႃႈ ႁဝ်းတၢႆၵေႃႈ လူဝ်ႇႁိမ်ၵၼ်ၵူၺ်းၼၼ်ႉၼႃႇ။ ႁဝ်းငိူဝ်ႈ ႁဝ်းလႅတ်းႁဝ်း သူၸဝ်ႈၵေႃႈ ဝႃႈမီးတႅင်ႈၶမ်းသႂ်ႇဝႆႉၼႂ်းတိုၵ်း ဢဝ်လူႇတိၵ်းတိၵ်းၼႃႇ ဢဝ်ၵႂႃႇႁႂ်ႈမၼ်းလႆႈၼႆ။ ၵမ်းၼႆႉ တြႃးဢၼ်ၼႆႉၼႆႉ ဢၼ်ၶႃႈတေၶိုၼ်းသိုပ်ႇလၢတ်ႈဝႃႈ တီႈၵႂႃႇႁဝ်းမီးႁႃႈတီႈၼႆႉ ၶႃႈၵေႃႈၼႆႉ ၽိူဝ်ႇပေႃးမႃးႁေႃးၼႆႉ ၶႃႈၵေႃႈၶဝ်ႈၸႂ် ဢေႃႈ တူၺ်းၼေႃႈ ႁဝ်းထၢင်ႇဝႃႈတၢႆယဝ်ႉယဝ်ႉဢႃႈ ၶႂ်ႈပဵၼ်ႁဝ်းၵေႃႈပဵၼ်ဢဝ်ဝႃႈၼႆ။ ပေႃးၶႃႈၶိုၼ်းမႃးသွၼ်တူၺ်းၼႆႉ ႁဝ်းတၢႆယဝ်ႉ လူဝ်ႇၵႂႃႇဢဝ်ၸႃႇတိမႂ်ႇၼႆႉ တေၵႂႃႇလႆႈၶၼ်ႇထႃႇမိူင်းငရၢႆး ၵႂႃႇတူၵ်းငရၢႆးၼႆႉ ၶႃႈတႄႉ ၶႃႈဢမ်ႇၶႂ်ႈၵႂႃႇႁႂ်ႈဢိတ်းဢႃႈၶႃႈ။ ယေႃးၵီႇၶဝ်လႃႇ ဢမ်ႇၶႂ်ႈၵႂႃႇၼေႃႈ။ သွၼ်တူၺ်းၼႆႉ ဢမ်ႇၶႂ်ႈၵႂႃႇ။ မၼ်းမီး ပေႃးႁဝ်းၵႂႃႇၽႅဝ်ငရၢႆးၼႆႉၼႆ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ဢၼ်ဝႃႈႁဝ်းၶၢၼ်ၸႂ်ၼႆႉၼေႃႈ ၼႆႁဝ်းယွၼ်းထူၺ်ႈၸႂ်လူင်ၵမ်းၼႆႉ ႁဵတ်းၼႆ ပေႃးႁဝ်းထူၺ်ႈၸႂ်လူင်ၼိုင်ႈၵမ်း ႁဝ်းတိုၵ်ႉသိုၵ်းၼႂ်းတူဝ် တုၵ်ႉၶဝေႇတၼႃႇပေႃႇ၊ ပေႃးထူၺ်ႈၸႂ်လူင်ၼိုင်ႈၵမ်း မၼ်းဢသႃႇဢိတ်းၸႂ်ဢႃႈ ၼႃႈ။ ပေႃးၵႂႃႇၽႅဝ်မိူင်းငရၢႆးၼႆႉ တႃႇတေထူၺ်ႈၸႂ်လူင် ႁဵတ်းၼႆၵေႃႈမီးဝႃႈ။ တုၵ်ႉၶၼႆႉ မၼ်းတုၵ်ႉၶ လိူဝ်ပိူင်သုတ်းပၵ်းလူး ယေႃးၵီႇယေႃးၵဝ်ႇဝႃႈ။ ဢၼ်ၼႆႉ တေၵႂႃႇဢဝ်ၶၼ်ႇထႃႇမိူင်းငရၢႆးၵေႃႈ ၶႃႈဢမ်ႇၶႂ်ႈၵႂႃႇ ၼေႃႈ။ ယဝ်ႉၵေႃႈ ၶိုၼ်းတၢႆၵႂႃႇပဵၼ်ၽဵတ်ႇ ၶႃႈၵေႃႈဢမ်ႇၶႂ်ႈၵႂႃႇ။ မႃးၼႃႈ ဢၼ်မႄႈသၢဝ်မႃးႁေႃးၼႄ ဝၼ်းၼၼ်ႉ ၸင်ႇမႃးႁေႃးၼႄ ၺႃးၵေႃႈဢမ်ႇႁူႉ။ ၼၢႆးထဝ်ႈၵေႃႉၼႆႉ ဢသၢၵ်ႈၼႆႉ လႆႈ 90 ဢႃႈ ယူႇတီႈယၢၼ်ႇၵုင်ႇဢေႃႈ။ လုၵ်ႈၸၢႆးမၼ်း ၶိုၼ်းတႅမ်ႈၶိူဝ်းမၼ်းႁေၵေႃႈ လၢတ်ႈမႃးၼႂ်းလိၵ်ႈၵေႃႈ ၼၼ်ႉၼႆ ဢႅင်ႇၵေႃႈတီႈ ဢႅင်ႇၵေႃႈ ဢၢင်ႈဢေႃးပွႆႇယႃႇ သဵင်ႈၼႆလူး ၽိယသၢမ်းၺႃးၼႆႉ ၽူႈတႅမ်ႈလိၵ်ႈၵေႃႉၼၼ်ႉ ၸိုဝ်ႈမၼ်းပဵၼ် မိၼ်းလႃႉမျၢတ်ႉထူၺ်းၼႆဢေႃႈ။ ယေႃးၵီႇယေႃးၵဝ်ႇၵေႃႈ မၼ်းၶိုၼ်းတႅမ်ႈ ဢၼ်မၼ်းၶိုၼ်းတႅမ်ႈ မႄႈၼႆႉၵေႃႈပဵၼ်ၽဵတ်ႇလႄႈၼႃႇ။ မၼ်းတႅမ်ႈၶိူဝ်းမႄႈမၼ်းၼႆႉ မၼ်းၸႂ်ႈဝႃႈ မၼ်းမႄႈၵူႈမႄႈမၼ်းဝႃႈ။ မႄႈမၼ်းဢၼ်ၵိူတ်ႇမၼ်းၸၢတ်ႈၼၼ်ႉတႄႉ လႆႈပဵၼ်ၵႂႃႇယဝ်ႉဝႃႈ။ ဢၼတ်ႉမတၵသင်ႇသရႃႇ ဢၼ်ပဵၼ်မႄႈမၼ်းမႃးၼႆႉ တိုၵ်ႉၵိုတ်းဝႆႉၸိူင်ႉၼႆၼႆႉ ယႃႇပေႁႂ်ႈလႆႈမိူၼ်မႄႈမၼ်းၼႆႉ။ ဢၼ်မၼ်းလႆႈဢဝ်လွင်ႈတၢင်းမႄႈမၼ်းလၢတ်ႈၼႄၼႆႉၵေႃႈၼႆႉ ႁႂ်ႈပိူၼ်ႈၵေႃႈ မေႃယုပ်ႈၼဵတ်ႈႁေၵေႃႈ ဢဝ်တူဝ်ၸဝ်ႈၵဝ်ႇဢွၵ်ႇလွတ်ႈၼႆဝႃႈ။ မၼ်းယိူင်းၸူးၸိူင်ႉၼႆတႅမ်ႈမႃး ယေႃးၵီႇယေႃးၵဝ်ႇၵေႃႈ ၼၢႆးၼၼ်ႉၼႆႉ ဢသၢၵ်ႈလႆႈ 90 ၼႆဝႃႈ။ မၼ်းႁၵ်ႉလုၵ်ႈၸၢႆးလိုၼ်းမၼ်းၼၼ်ႉၼႆဝႃႈ။ လုၵ်ႈၸၢႆးလိုၼ်းမၼ်းၼႆႉ သမ်ႉယူႇယၢၼ်ႇၵုင်ႇႁေလႄႈ ၵႂႃႇႁဵတ်းၵၢၼ်တီႈတေႃးပုင်ႇဝႃႈ။ ပေႃးဝႃႈဝၼ်းသၼေႇၵၢင်ၶမ်ႈဢဝ်ၼႆ မႃးမိူဝ်း သၼေႇယူႇ တၼင်းၵၼူၺ်ႇ တၢမ်းၶမ်ႈၶိုၼ်းမိူဝ်း တၼင်းလႃႇၶိုၼ်းၵၢၼ်ႁေၼႆ ၼေႃႈ။ ပေႃးႁဵတ်းၼၼ်ၼေႃႈၼႆ ပေႃးဝႃႈဝၼ်းလုၵ်ႈမၼ်းတေမႃးၼၼ်ႉၼႆ ၶႂ်ႈၵိၼ်ၶဝ်ႈၵုမ်းလုၵ်ႈမၼ်းဝႃႈ ဢမ်ႇၵိၼ်ဝႃႈ။ မၢင်ပွၵ်ႈၼႆႉ သၢင်ႈၽေႃးတူၵ်းလိုၼ်းၼႆ မႄႈဢိူၺ်း မႄႈဢမ်ႇၵိၼ်ထႃႈလႃႇ ဢမ်ႇၵိၼ်။ မၢင်ပွၵ်ႈ သၢင်ႈၽေႃးတူၵ်းလိုၼ်းၼႆမႃး၊ မၢင်ပွၵ်ႈ သမ်ႉမႃးၶီႇၵႃး ၵႃးသမ်ႉၶမ်ၼႃႇ၊ ယၢၼ်ႇၵုင်ႇၼႆႉ ၵႃးလိူင်ႇၼၼ်ႉၶႃႈၼႃႇၼေႃႈ၊ ၵႃးၶမ်ၸွမ်းတၢင်းႁႂ်ႈမႃးၼႆၵေႃႈ လုၵ်ႈမႃးၽႅဝ် 9 ၼႃႇရီၵေႃႈ ၵိၼ်ၶဝ်ႈၵုမ်းလုၵ်ႈ 9 မူင်းဝႃႈ။ ၽိူဝ်ႇဝႃႈ လုၵ်ႈတေၶိုၼ်းမိူဝ်းၵႂႃႇၼႆၵေႃႈ ႁႆႈဝႃႈ၊ ပေႃးလုၵ်ႈၵႂႃႇႁဵတ်းၵၢၼ်ၼႆႉ ႁၵ်ႉလုၵ်ႈၼႆဝႃႈၼၼ်ႉၼႃႇ ၼၢႆးထဝ်ႈၼၼ်ႉၼႃႇ။ ၽိူဝ်ႇၵမ်းမႆႈမႃး တႄႇဝၼ်းၼိုင်ႈၼႆႉ မၼ်းၸူးတူၵ်းၶူဝ်လႆဝႃႈ ယေႃးၵီႇယေႃးၶဝ် ပေႃးဝႃႈတူၵ်းၶူဝ်လႆယဝ်ႉၼႆၵေႃႈ ဢဝ်ဢႅင်ႇၼႆႉႁၵ်း ၵူၼ်းထဝ်ႈၼႆႉ ဝႆႉသတိဢိတ်းၶႃႈ။ ပေႃးလူမ်ႉၼႆႉ လူၽႂ်ၽွႆႇဢဝ်လႄႈ ႁဝ်းထဝ်ႈၸိူင်ႉၼႆၼေႃႈ မၼ်းမေႃႁၵ်းဢဝ် ဢဝ်လူႁၵ်းပႅတ်ႈဢေႃႈ ႁၵ်းပႅတ်ႈဢေႃႈၼႆ လႆႈၼွၼ်းၸႄႈၽႃႈဝႃႈၼႆ ၵူၼ်ႈဢွၼ်ႇပေႃးပဵၼ်ၸဵပ်းဝႃႈ ယေႃးၵီႇယေႃးၶဝ်ၵေႃႈ ယႃၵေႃႈဢမ်ႇၶႅၼ်းဢဝ်လႄႈ ၼိူဝ်ႉၵူၼ်းထဝ်ႈၼႆႉ မၼ်းၵႄႇဢဝ်ဢႃႈ တႃႇႁႂ်ႈၶိုၼ်းမုၼ်းမႃး မၼ်းဢမ်ႇမီးႁႅင်းမၼ်းဢဝ်ဢႃႈ။ ပေႃးဢဝ်ၵႂၢမ်းဢင်းၵိတ်ႉဝႃႈၼႆၵေႃႈ သႄႇၼႆႉ ဢဵၼ်လိူတ်ႈဢွၼ်ႇလိူတ်ႈဢိတ်းၼႆႉ မၼ်းတၢႆၵႂႃႇတိၵ်းတိၵ်းဢဝ် ယေႃးၵီႇယေႃးၶဝ် ၵႄႇလၵ်းဝႃႈ ႁဝ်းၸင်ႇၵွႆႈႁဵဝ်ႇၵႂႃႇ ႁဵဝ်ႇၵႂႃႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ဢၼ်ၵွႆမၼ်းၼမ်ဢႃႈ ဢၼ်တေၶိုၼ်းမုၼ်းၵိူတ်ႇတႅၼ်းမႃးၼႆႉ မၼ်းဢေႇဢေႃႈ။ ၵႄႇလၵ်းၼိူဝ်ႉႁဝ်းၸဝ်ႈၼႆႉ ၸင်ႇၵွႆႈႁူႇႁူႇႁမ်းႁမ်းၼၼ်ႉၶႃႈၼႃႇ ၸႂ်ႈဢႃႈ။ လုၵ်ႈဢွၼ်ႇၼႆႉတႄႉ ဢူဝ်ႈ ဢၼ်မႂ်ႇသမ်ႉ ႁုၼ်ႈဢွၵ်ႇ ႁုၼ်ႈဢွၵ်ႇလႄႈ ၶဝ်ပေႃးၼုမ်ႇတုတ်းၼုတ်းဢႃႈ။ ဢၼ်ႁဝ်းၵူၼ်းထဝ်ႈၼႆႉတႄႉ ဢၼ်ၵွႆမၼ်းၼမ်ဢႃႈ ဢၼ်ၶိုၼ်းၵိူတ်ႇမၼ်း မၼ်းၶႂ်ႈမီးဢဝ်ၶႃႈ။ ၵႄႇလၵ်းၸင်ႇၵွႆႈၼႃႈသႃၼႃႈသႃ ၼႃႈႁူႇၼႃႈႁမ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးႁဵတ်းၼၼ်ၼႃႇ ၼႆၵေႃႈမႆႈ ဢလူဝ်း ႁိူဝ်ႈ လိူၵ်ႈဢမ်ႇလီ ဝၼ်းၼၼ်ႉ ၽူၼ်ၵေႃႈတူၵ်းဝႃႈ ၵၢင်ၶမ်ႈမႃး 9 ၼႃႇရီၼႆႉၼႆ ဢဝ်တၢႆပႅတ်ႈဢေႃႈ ၼႆၼႆႉ လုၵ်ႈၸၢႆးၵေႃႈ သမ်ႉပိၵ်ႉၵၢၼ်ၵေႃႈ ဢမ်ႇၸၢင်ႈမႃးၼၼ်ႉၶႃႈၼႃႇၼေႃႈ။ ၵူၼ်းထဝ်ႈဢၼ်ၼၼ်ႉၼႆႉ မၼ်းမိူၼ်ၸႂ်ပႃၶီႈဢေႃႈ ယေႃးၵီႇယေႃးၶဝ် ၽႅပ်ႉၼႆ ၶႂ်ႈၵႂႃႇၵေႃႈ ၵမ်းဝႆႉၶဝ် ၸွင်ႇၸႂ်ႈၶႃႈ။ ပဵၼ်ၼၼ်ၼေႃႈ။ ၵႄႈလႄႈ ပေႃးဝႃႈမီးၵူၼ်းထဝ်ႈၼႆၵေႃႈ ႁႂ်ႈတူၺ်းႁၼ်လိုမ်းလႃး ယႃႇပေပေႃးၽၢတ်ႇလႆႈၶႃႈဢေႃႈ။ ႁဝ်းၶႃႈတႄႉၵေႃႈ ဢမ်ႇၽၢတ်ႇမႄႈႁဝ်း ပိူမ်ႈမႄႈႁဝ်းတေသဵင်ႈၼႆ ၶႃႈတႄႉ ဢၼ်မႄႈႁဝ်းသဵင်ႈၼၼ်ႉတႄႉ ၶႃႈၵေႃႈဢမ်ႇၸၢင်ႈႁႂ်ႈတိုတ်ႉၼေႃႈ။ ၵူၺ်းၵႃႈ မႄႈႁဝ်းတေသဵင်ႈၼႆႉၼႆ ၶႃႈၼႆႉႁၢၼ်ႉၸႂ်ၼႆႉ ၶႃႈလႆႈလူႇတြႃးမႄႈႁဝ်းၼေႃႈ ပူႇႁႃႈပႃး ၶႃႈလႆႈသပ်းလႅင်းပၼ်မႄႈႁဝ်း။ ယဝ်ႉၵေႃႈ ၸဝ်ႈၵေႃႈယူႇႁိမ်းမႄႈႁဝ်းႁေ မႄႈဢိူၺ်း ဢၼ်ၼႆႉမၼ်းတင်းတိုၵ်ႉလၢတ်ႈၵႂၢမ်းလႆႈၼႃႇ မိူဝ်ႈပႆႇသဵင်ႈလူႇထႅင်ႈ 2 မူင်းၼၼ်ႉၼႆႉ ၼႆႉပဵၼ်ဢီႈသင်။ မႄႈႁဝ်းၸဝ်ႈၵေႃႈထၢမ်မၼ်းၼေႃႈ မၢၵ်ႇမူင်ႈၼွၵ်ႈဝၢင်း မၢၵ်ႇမူင်ႈၼႂ်းဝၢင်း ၼႆႉ ဢၼ်တြႃးဢၼ်ၸဝ်ႈႁေႃးၼႆႉၼႃႇ မၼ်းၵေႃႈထၢမ်မႄႈႁဝ်း မႄႈႁဝ်းဝႃႈ မၢၵ်ႇမူင်ႈၼွၵ်ႈဝၢင်း ၼႆဝႃႈ။ ဢူဝ်း ပေႃးဝႃႈၼၼ် ႁဝ်းတမ်းၸႂ်ဢဝ်ၶႃႈ ၸွင်ႇၸႂ်ႈႁိုဝ် မၼ်းၵေႃႈတိၵ်းထီႉလႆႈၼၼ်ႉၼေႃႈၶႃႈၼေႃႈ။ ၵေႃႈမႆႈ ၽိူဝ်ႇဝႃႈမၼ်းၵေႃႈဢဝ်ၸႂ်ပၼ်ၼႆ ႁႃးပီႈၼွင်ႉၵေႃႈ လွတ်ႈသရၼၵုင်ႇသၢမ်ပႃးၼႆႉဢေႃႈ။ ၵမ်ႈၽွင်ႈတႄႉ ပေႃးတၢႆယဝ်ႉ ပိူၼ်ႈၵေႃႈ ၵဝ်ႁွင်ႉမုၼ်ၸဝ်ႈၶဝ်မႃးတၢင်ႇသရၼၵုင်ႇၸိူဝ်းလႃႈ။ ၵူၼ်းတၢႆၵေႃႈ ၼွၼ်းယဵတ်ႇၶဵတ်ႇၼႂ်းၵွမ်ႇၼၼ်ႉၼႃႇ။ ယေႃးၵီႇယေႃးၵဝ်ဝႃႈ မၼ်းဢွင်ႇ ၸိူင်ႉၼၼ်ၼၼ်ႉတႄႉ ႁဝ်းၼႆႉတႄႉ ဢလူဝ်း မႄႈဢမ်ႇပႆႇတၢႆၵေႃႈ တၢင်ႇသရၼၵုင်ႇၼၼ်ႉၼႃႇ ႁေႃး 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 ဢမ်ႇပၼ်ဢွၵ်ႇသဵင်ႁႆႈၵေႃႈ ပႅင်ႇႁႂ်ႈပုတ်ႉတၼ်ႇတရၼင်ႇၵိတ်ႉသႃႇမိၼၼ်ႉ ႁေႃး ဢၼ်ၼၼ်ႉတႄႉၶႃႈဢေႃႈ။ ၶႃႈတႄႉၵေႃႈ ႁၢၼ်ႉၸႂ်ၼေႃႈ ယေႃးၵီႇယေႃးၶဝ် ၵေႃႈမႄႈ ၼၢႆးၼၼ်ႉ ၽိူင်တၢႆယဝ်ႉၼႆ ဢၼ်လင်တႄႉၵေႃႈ ၶဝ်ၵေႃႈဢမ်ႇႁူႉၶႃႈၼႃႇ။ ၽိူဝ်ႇမၼ်းပဵၼ်မဵဝ်းမဵဝ်းယဝ်ႉၼႆ ၶဝ်ၸင်ႇၵွႆႈဝႆႉသတိၺႃးၼၼ်ႉၶႃႈၼေႃႈ။ ဝၼ်းမၼ်းတၢႆၼၼ်ႉ ပေႃးဝႃႈၸႂ်တၢႆမၼ်းဢွၵ်ႇယဝ်ႉၼႆ ဢီႈယႃႈဢၼ်မၼ်းယၢမ်ႈၵိၼ်ၼၼ်ႉ လုၵ်ႉတီႈၸပွႆးၼႆႉ လုၵ်ႉတီႈၽိူၼ်ၼႆႉ ၵိင်ႈတူၵ်းၵႂႃႇႁင်းၵွႆးဝႃႈ ယေႃးၵီႇယေႃးၶဝ် လူမ်းၵေႃႈဢမ်ႇပဝ်ႇဢႃႈ ၵိင်ႈၵႂႃႇ ၵရွၵ်ႉၵရွၵ်ႉၼႆ ၵႂႃႇၸူးတီႈတူဝ်တၢႆ ၼၢႆးထဝ်ႈၼၼ်ႉဝႃႈၼႃႇ။ ႁဵတ်းၼၼ်ဝႃႈ ၵမ်းၼႆႉ ၽိူဝ်ႇၶဝ်ၸူး ၽိူဝ်ႇၶဝ်ႁဵတ်းၼၼ်ယဝ်ႉ ၶဝ်ၵေႃႈႁႅၼ်းသွမ်းတၢင်တူဝ်မၼ်းသင်ယဝ်ႉ။ လုၵ်ႈၸၢႆးၵေႃႈမႃးႁႅၼ်းသွမ်းတၢင်တူဝ်ယဝ်ႉ။ လုၵ်ႈၸၢႆးၼႆႉ ၶိုၼ်းၵႂႃႇတီႈတလႃႉ ၵႂႃႇႁဵတ်းၵၢၼ်ၼေႃႈ။ ၵႂႃႇႁဵတ်းၵၢၼ်ၼေႃႈ ၼႆၵေႃႈမႆႈ ဢၼ်လၢၵ်ႇလၢႆးၼႆႉ ပဵၼ်ဢီႈသင်ၼႆ ၵၢင်ၶမ်ႈမႃးၼႆႉ ငိၼ်းသဵင်တိၼ်ဝႃႈ မႃးပႆသႅပ်ႇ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  ႁဵတ်းၼႆဝႃႈ။ ပေႃးလုၵ်ႈၵႂႃႇၽုၺ်ႇတူၺ်း သမ်ႉႁၼ်ဝႃႈ ယေႃးၵီႇယေႃးၶဝ် ဢၼ်ၼႆႉပဵၼ်ဝၼ်းၼိုင်ႈဝႃႈ။ ထႅင်ႈဝၼ်းၼိုင်ႈသမ်ႉ လုၵ်ႈၸၢႆးမၼ်းတေလပ်း လပ်းၸိူင်ႉၼႆၼႆႉ မိူၼ်ၼင်ႇ ၵွင်ႉငဝ်းၵူၼ်းႁေၵေႃႈ မႃးႁေၵေႃႈ မႃးလိတ်ႈသၢႆသုတ်းဝႃႈ။ သၢႆသုတ်းၼႆႉ လိတ်ႈမႃးပႅတ်ႈ သမ်ႉႁၼ်ဢူဝ်ႈ သမ်ႉတိုၼ်ႇ သမ်ႉမိူၼ်ၼင်ႇၼွၼ်းၽၼ် သမ်ႉၸႂ်ႈၼွၼ်းၽၼ်ဝႃႈ။ လုၵ်ႈၸၢႆးၶိုၼ်းတႅမ်ႈမႃးၶႃႈလႄႈ ၵမ်းၼႆႉ ၽႂ်ထႅင်ႈဝၼ်းၼႆႉ လုၵ်ႈၸၢႆးတေၼွၼ်းဢဝ်ၼႆ တိုတ်ႉၽႃႈႁူမ်ႇ မီးၼူၽိူၵ်ႇဢွၼ်ႇၼေႃႈၼႆႉ ၶဝ်ႈမႃးၼႂ်းၽႃႈဝႃႈ။ မၼ်းၵေႃႈၸူးၺွပ်းၺွပ်း ထိုင်ၺွပ်းလႆႈ ဢူဝ်း ပဵၼ်ၼူၽိူၵ်ႇဢွၼ်ႇၼၼ်ႉၼႆ ဝႃႈၼႆဝႃႈ။ မၼ်းၸူးဢဝ်မိုဝ်းဢွၼ်ႇမၼ်းဢွၵ်ႇၵူႇႁေၵေႃႈ ဝႆႉတူၵ်းၵႂႃႇတႂ်ႈၵူႇၼၼ်ႉၼႆ တေမႅပ်ႇသုတ်းမၼ်းၶႅပ်ႈၶႅပ်ႈၼႆၶႃႈၼေႃႈ။ မၼ်းၼမ်ပႆႇတၼ်းပွႆႇတူၵ်းၼႆ ၼူၽိူၵ်ႇဢွၼ်ႇၼၼ်ႉ သမ်ႉႁၢႆၵႂႃႇၼႂ်းမိုဝ်းမၼ်းဝႃႈ။ ယေႃးၵီႇယေႃးၶဝ်ၵေႃႈ မၼ်းၵေႃႈဝႃႈပဵၼ်ဢၼ်လၢၵ်ႇလၢႆးၸိူင်ႉၼႆၼႆဝႃႈ မၼ်းဝႃႈၼႆဢေႃႈ။ ၽိူဝ်ႇၵမ်းၼႆႉ ပေႃးဝႃႈမၼ်းၶိုၼ်း ဝၼ်းထႅဝ်ဝႃး ဝၼ်းသၼေႇဢႃႉ မၼ်းၵေႃႈၶိုၼ်းမႃးၵႃႈႁိူၼ်းၶဝ် မႃးၵႃႈႁိူၼ်းၶဝ်ႁေၵေႃႈၼႆ ပီႈဢၢႆႈၶဝ်သမ်ႉမႃးလႄႇမၼ်းဝႃႈ။ မၼ်းၸူးဢုပ်ႇၼႆ ပဵၼ်ၼႆပဵၼ်ၼႆ ပီႈဢၢႆႈၶဝ်ၶႂ်ႈႁူႉၵေႃႈ ၶႃႈထၢင်ႇတႄႉ မႄႈၼႆႉတၢႆႁဵမ်ပူၼ်ႉယူႇၼႆဝႃႈ။ မၼ်းဝႃႈႁင်းပီႈဢၢႆႈမၼ်း ပီႈဢၢႆႈမၼ်းၸူးဝႃႈ ပေႃးဝႃႈၸိူင်ႉၼႆတႄႉၼႆဝႃႈ ႁဝ်းလူဝ်ႇၵႂႃႇပၢင်းမုၼ်ၸဝ်ႈၶဝ်မႃးၵေႃႈ ၶိုၼ်းမႃးလူႇတၢၼ်း ဝွၼ်းပလိၵ်ႈ ၺၢပ်ႈၵမ်ႉပဝႃႇၼႆ ပေႃးဝႃႈႁဵတ်းၸိူင်ႉၼၼ် မႃးဢုပ်ႇၵၼ်ႁဵတ်းၼႆဝႃႈၼႆ။ ယဝ်ႉၵေႃႈ မိူဝ်ႈမၼ်းမိူဝ်းၵႃႈႁိူၼ်းမၼ်းၼႃႇ မႅင်းၼႆႉသမ်ႉ ဢၼ်တႃႇဝၼ်းၼႆႉ မႅင်းသမ်ႉဝီႁူဝ်ဢႃႈ မႅင်းသမ်ႉၸွၵ်းႁူဝ်ဢႃႈ။ ၵလိပ်ႉမႅင်းၼႆႉ ယၢမ်ႈသႂ်ႇဝႆႉတီႈၸွၵ်းႁူဝ်မၼ်းၼႆႉ ႁႃႈႁူၵ်းၸဵတ်းဢၼ်ၼႆႉ မၼ်းတွင်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၼင်ႈယိင်းၼႆႉ ႁဝ်းၸွၵ်းႁူဝ်ၼႆႉ ႁဝ်းသႂ်ႇၵႃႈၼႆႉ ၵႃႈၼႆႉ ၵႃႈၼႆႉၼႆႉ မၼ်းၶႅမ်ႉဢႃႈၼႆႉ။ ၽိူဝ်ႇဝၼ်းၼၼ်ႉၼႆႉ မၼ်းၸွၵ်းႁူဝ်ၼႆႉၼႆႉ ၵလိပ်ႉမၼ်းၼႆႉ သမ်ႉႁၢႆပႅတ်ႈမၢၵ်ႈၼိုင်ႈဝႃႈ။ ဢေႃႈ သမ်ႉလူဝ်ႇၼဵပ်းၵႃႈၼႆႉ ပွႆႇၶူၼ်ႁူဝ်ၵေႃႈ ဢမ်ႇၸၢင်ႈပွႆႇ။ မၼ်းၸူးႁွင်ႉလုၵ်ႈယိင်းလုၵ်ႈၸၢႆးဝႃႈ ၽႂ်မီးမႃးၵမ်းၼိုင်ႈလူး မႃးတီႈမႄႈႁဝ်းၵမ်းၼိုင်ႈၼႆဝႃႈ။ မႃးဢဝ်ၵလိပ်ႉပၼ်မႄႈႁဝ်းလႄႈ ဝႃႈၼႆဝႃႈ။ လုၵ်ႈၵေႃႈတေဝႃႈ ဢေႃႈ ဢေႃႈ မႃးၶႃႈမႄႈ တေမႃးတေႃႈလဵဝ်ဢႃႈ တေဝႃႈၼႆဝႃႈ။ ႁူဝ် ၵလိပ်ႉမၢၵ်ႈၼႆႉ တေဢမ်ႇႁၼ်ၵူၼ်းယိပ်းဢႃႈ ယုၵ်ႉၶိုၼ်ႈမႃးၵွႆးဝႃႈ ယေႃးၵီႇႁဝ်းၵေႃႈ ပႆႇႁူႉၵေႃႈၼေႃႈ။ မႄႈၵေႃႈ သမ်ႉလၢတ်ႈၼႄမၼ်း မၼ်းၼမ်ၶိုၼ်းၶႆႈၼႄပီႈဢၢႆႈမၼ်းႁႂ်ႈၼႄ ပီႈဢၢႆႈၶဝ်ၸဝ်ႈ ႁဝ်းလူဝ်ႇၵႂႃႇပၢင်းမုၼ်ၸဝ်ႈမႃး ႁဝ်းလူဝ်ႇမႃးၽႅတ်ႈၼမ်ႉမႁၼ်ၼေႃႈ ဝႃႈၼႆဝႃႈ။ ၵၢင်ဝၼ်းၽႃႉလူင် လႅတ်ႇမႆႈတဵင်တဵင်ၼႆႉ ယေႃးၵီႇယေႃးၶဝ်ၵေႃႈယူႇၵေႃႈ ၼမ်ႉၼႆႉ လုၵ်ႉၼိူဝ်ၵၢင်ႁိူၼ်းၶဝ် တူၵ်းမႃးသၢဝ်း တႄႉဝႃႈ ယဵမ်ႈမူတ်းဝႃႈၼႆ။ ပေႃးႁဵတ်းၼၼ်ၵေႃႈၼႆ ဢၢႆႈဢွၼ်ႇၼႆႉ မၼ်းသမ်ႉယၢမ်ႈထွမ်ႇတြႃးၼၼ်ႉၶႃႈၼႃႇ။ မၼ်းၸင်ႇၵွႆႈလႅၼ်ႈၵႂႃႇၸူးတီႈၶဵင်ႇၽြႃး ၶႂ်ႈၵႂႃႇတွႆႇၸီႉၸီႉဝႃႈ။ ပေႃးၵႂႃႇတွႆႇၸီႉၸီႉ မႄႈဢိူၺ်း မႄႈဢိူၺ်း ဝၼ်းမႄႈႁဝ်းသဵင်ႈၵၢမ်ႇၵၼ်ၼႆႉ ႁဝ်းပၢင်းၸဝ်ႈသင်ႇၶႃႇမႃး ႁႂ်ႈလူႇတၢၼ်းပၼ်ၸိူင်ႉၼႆ လူႇတၢၼ်းၽႃႈလိူင် သင်ႇၵၢၼ်း ပရိၵ်ႈၶရႃႇပႅတ်ႇပႃး လႆႈၵၢပ်ႈသွမ်း လႆႈလူႇ ၵူႈၸူဝ်ႈၵူႈလွင်ႈ ၼႆႉပဵၼ်ၵႃႇၼၵုသူဝ်ႇတႃႇမႄႈႁဝ်း မႄႈဢိူၺ်း သႃႇထုဢဝ်လႄႈ သႃႇထုဢဝ်လႄႈ ၵေႃႈတွႆႇၸီႉၸီႉဢွၼ်ႇၼၼ်ႉ တိၵ်းတိၵ်းဝႃႈၼႆ ၽႄႈၵုသူဝ်ႇပၼ်မႅင်းဝႃႈ တႄႇဢဝ်မိူဝ်ႈၼၼ်ႉၵႂႃႇၼႆ လွင်ႈလၢၵ်ႇလၢႆးၸိူဝ်းၼႆႉ ၸင်ႇလႆႈႁၢႆဝႃႈ။ ယေႃးၵီႇႁဝ်းၵေႃႈ ၵေႃႈ မႄႈသြႃႇ ၵူဝ်ပဵၼ်ၸိူင်ႉၼၼ်ၸႃႉ ဢမ်ႇၵူဝ်ဝႃႈ။ ၶႃႇထႃႇၸိူင်ႉၼၼ်ၵေႃႈ ၶႃႈဢမ်ႇၶႂ်ႈလႆႈ။ ၵႄႈလင်ဝႃႈ ႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ မၼ်းပႃး စိတ်ႉတႃႇၼုပတ်ႉတၼႃႇၼၼ်ႉၼႃႇ။ ပႃးဢီႈသင်ၶႃႈ။ စိတ်ႉတႃႇၼုပတ်ႉတၼႃႇ။ ပေႃးဝႃႈလုၵ်ႈႁဝ်း ႁဝ်းတေတၢႆယဝ်ႉၼႆ လုၵ်ႈႁဝ်းမႃးႁႆႈ ႁဝ်းယိၼ်းဢဝ်ၼႆ ၸႂ်ၶေႃးၶူမ်တေဢွၵ်ႇဢေႃႈ ဢမ်ႇၸႂ်ႈၶႃႈ။ ႁဝ်းလူဝ်ႇဢဝ်ၺၢၼ်ႇႁႂ်ႈၵေႃႈ ယၵ်ႉတူၺ်းၸႂ်ၼၼ်ႉၶႃႈၼႃႇ။ ယၵ်ႉတူၺ်းဢီႈသင်။ ၼႆႉပဵၼ်ၸႂ်တိတ်း ၼႆႉပဵၼ်ၸႂ်ၶေႃးၶူမ် ၸွင်ႇၸႂ်ႈၶႃႈ။ ၼႆႉပဵၼ်ၸႂ်ၶီ ၼႆႉပဵၼ်ၸႂ်ၸူမ်း မၼ်းမီးၵဝ်မီးမႂ်းၼၼ်ႉၼေႃႈ။ မၼ်းမီးတူဝ်လႄႈၸႂ်ၵူၺ်းဢေႃႈ။ ဢႃႇရမႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းမႃးသွၼ်ၺၢၼ်ႇႁဝ်းဢွၵ်ႇၼၼ်ႉၶႃႈၼႃႇ။ ၸွင်ႇပွင်ႇႁိုဝ်။ တၢင်းတၢႆလႄႈၵဝ် ပေႃးတၢင်းတၢႆထိုင်မႃး ႁဝ်းတေလႆႈႁဵတ်းႁိုဝ် ၼႆၼၼ်ႉၶႃႈၵႃႈ။ ၸွင်ႇၸႂ်ႈၶႃႈ။ ၵၢၼ်ဝိပသ်သၼႃႇတြႃးၼႆႉၼႆႉ မၼ်းဢယေးယႂ်ႇ တႃႇတၢႆၼႆႉၶႃႈဢေႃႈ။ ၵူၼ်းႁဝ်းၼႆႉသမ်ႉ ဢၼ်ႁဝ်းတေတၢႆထႆႇၸၢတ်ႈပၢၼ်ၼႆႉ မၼ်းမီးယူႇတႄႉ သမ်ႉဝႆႉဢယေး သမ်ႉၵုမ်ႇၵႂႃႇဝႆႉဢယေး သထေးၼႆႉ တေပဵၼ်ဢမ်ႇပဵၼ်ဢမ်ႇမၢင်ယူႇတိၵ်းတိၵ်းၼၼ်ႉၼေႃႈ။ ၶႃႈဝႃႈ ဢၼ်ၼၼ်ႉၵေႃႈမၢင်လႄႈ ဢၼ်ၽိုၵ်းတၢႆၼႆႉၵေႃႈ လူဝ်ႇမႃးၽိုၵ်းဢေႃႈ။ ဢမ်ႇၸႂ်ႈၶႃႈ။ သမ်ႉဝႃႈ ၵူတ်ႉၶႆႈပိူၼ်ႈယီႈၵၼ် တူၵ်းတူၵ်းတၢင်းတၢင်း သမ်ႉဝႃႈ ၵူဝ်တၢႆဝႃႈ။ မႂ်းၵူဝ်တၢႆ တၢၼ်ႇႁိုဝ်ၵေႃႈ ပေႃးဢၶၢတ်ႈမၼ်းထိုင်မႃး ၸွင်ႇတေပၢႆႈလွတ်ႈလႆႈ ပၢႆႈလွတ်ႈလႆႈၶႃႈ။ ဢလူဝ်း ယေႃးၵီႇၶဝ်ၸိူဝ်းၼႆႉ ၵတ်ႉၶႅၼ်ႇၵူႈၵေႃႉ ႁတ်းႁၢၼ်ၵူႈၵေႃႉၼႆႉ မႄႈသြႃႇ သႃႇထုတႄႉတႄႉၶႃႈ ယွင်ႈယေႃးတႄႉတႄႉၶႃႈၼေႃႈ။ ႁႂ်ႈၸဝ်ႈထူပ်းၺႃး တြႃးထူးတြႃးမျၢတ်ႈၶႃႈၼေႃႈ ယေႃးၵီႇၶဝ်။ မၼ်းပဵၼ်ၸိူင်ႉၼၼ်။ ႁိုဝ်ၵေႃႈ မႃး မႃးသွၼ်ၼႆႉ စိတ်ႉတႃႇၼုပတ်ႉတၼႃႇၼႆႉ ဢေႃႈ ဢၵျွင်းဝႃႈ ဝိပသ်သၼႃႇတြႃးၼႆႉ မၼ်းဢယေးယႂ်ႇ ၸႂ်ပေႃႇပဵၼ်မႃးၸိူင်ႉႁိုဝ်ၵေႃႈ ႁဝ်းလူဝ်ႇတူၺ်းၼၼ်ႉၶႃႈၼႃႇ။ ၸွင်ႇၸႂ်ႈ။ ပေႃးဝႃႈႁဝ်းမေႃတူၺ်းဢဝ်ၼႆ မၼ်းမီးဢဝ်ၼႃႇ ၵဝ်မႂ်းၶိင်းၼၢႆးယိင်းၸၢႆး။ ပေႃးပုၵ်ႉၵူဝ်ႇႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ၼႂ်းၺၢၼ်ႇယေႃးၵီႇႁဝ်းၶဝ်ၼႆႉ လူဝ်ႇတွင်းဝႃႈ မီးသၢမ်မဵဝ်းဝႆႉ။ မီးလၢႆမဵဝ်း။ သၢမ်မဵဝ်းဝႆႉ။ မီးတူဝ်ႁေ ၸႂ်ႁေ ၺၢၼ်ႇႁေဝႆႉၶႃႈ။ မီးဢီႈသင်။ ၼႆႉ မိူဝ်ႈၽွင်းႁဝ်းႁဵတ်းၵၢၼ်ဝိပသ်သၼႃႇတြႃးဢေႃႈ ၼေႃႈ။ မိူဝ်ႈၽွင်းႁဝ်းႁဵတ်းသင် မီးဢီႈသင်ၶႃႈၵေႃႈ တူဝ်ႁေ ၸႂ်ႁေ ၺၢၼ်ႇႁေ မီးသၢမ်ဢၼ်ၼႆႉၶႃႈ။ ၸႂ်ၼႆႉ တေဢွၵ်ႇၸႂ်ပိဝ် ၸႂ်ၽူင်ႉ ၸႂ်ၼႅင် ၸႂ်လႅင် ၸႂ်ၸူမ်း ၸႂ်ၶႂ်ႈႁႆႈ မၼ်းတေဢွၵ်ႇမႃးဢေႃႈ။ ႁဝ်းလူဝ်ႇဢဝ်ၺၢၼ်ႇႁေတူၺ်းပၼ်မၼ်းဝႆႉ။ ႁိုဝ် ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇတြႃး ႁဝ်းၵေႃႈဝႃႈ လုၵ်ႈၵဝ်ၼႆ ဢႅၼ်ႇ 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 ဢမ်ႇၸႂ်ႈဢႃႈ။ ၵႂႃႇလႆႈဢဝ်လႄႈ ၶၼ်ႇထႃႇၽဵတ်ႇ။ ဢူဝ်း မႄႈသြႃႇဝႃႈ ၸိူင်ႉၼၼ်ၵေႃႈ ဢမ်ႇၶႂ်ႈလႆႈ ၶႃႈဝႃႈၼႆဢေႃႈ။ ၵမ်းၼႆႉ သမ်ႉပဵၼ်လႆႈ ၶၼ်ႇထႃႇတိရိတ်ႉသၢၼ်ႇ ၼေႃႈ။ ဢူဝ်း ၶႃႈဝႃႈ ပေႃးၵႂႃႇၽႅဝ် ႁဝ်းၵႂႃႇလႆႈ ၶၼ်ႇထႃႇတိရိတ်ႉသၢၼ်ႇၼႆႉတႄႉ တႃႇႁဝ်းတေၶိုၼ်းမႃးတီႈသုၵတိပုင်ႇၼႆႉ မၼ်းၵႆၼႆႉၼႃႇ ယေႃးၵီႇယေႃးၶဝ်။ မိူၼ်ၼင်ႇ ယေႃးၵီႇယေႃးၶဝ် တူၺ်းလူး မႃၼႂ်းၵျွင်းၼႆႉ ၶဝ်ၸၢင်ႈၵႂႃႇႁဵတ်းသင်ၼၼ်ႉ တင်းဝၼ်းတင်းဝၼ်း ၶဝ်ၵေႃႈမီးတူဝ်ၵႃႇယ မီးၸႂ်မၼေႃး မီးသူပ်းဝၸီႇ သူပ်းၶဝ်ၼၼ်ႉ လၢတ်ႈၵႂၢမ်းႁမ်ႈႁဝ်ႇ ဝူၵ်းဝူၵ်းဝူၵ်း ၸွင်ႇၸႂ်ႈ။ မၼေႃးၸႂ်ၶဝ်ၼၼ်ႉ ဝူၼ်ႉ ၶဝ်တေဝူၼ်ႉဢီႈသင် ၵဝ်လူဝ်ႇၵိၼ်ၼေႃႈ ပေႃးၵႂႃႇလႆႈလူႇပေႃး ဢူဝ်း ၵဝ်ၵေႃႈလူဝ်ႇႁိမ်မႃး မႃးလူဝ်ႇႁိမ်ၵဝ် ၽိတ်းၵၼ် ဢမ်ႇၸႂ်ႈၶႃႈ။ ႁင်းၵဝ် ၶွင်ၵဝ်ၼႆႉ ၽိတ်းၵၼ် ၼမ်ႉလၢႆးၶဝ်ပေႃးယႂ်ႇ ၵႃႈၵေႃႈယႂ်ႇ ယေႃးၵီႇၶဝ်ဝႃႈ ၵမ်းၼႆႉ ပေႃးၵိၼ်ယဝ်ႉ သတ်းၸိူဝ်းၼႆႉ ႁဵတ်းသင်လႃႇ မႃးၼွၼ်းၵၼ်ၼႃႇ မႃးႁဵတ်းသင် ၼွၼ်း။ ပေႃးၼွၼ်းယဝ်ႉ လုၵ်ႉဢဝ် ယဵတ်ႇၵူၼ်ႈၶဝ် ၽႅတ်းၶူၼ်ၶဝ် ပုပ်ႉပုပ်ႉပႃႉပႃႉ ၵႂႃႇႁႃၵိၼ်ၼေႃႈ ဢမ်ႇၸႂ်ႈၶႃႈ။ ပေႃးၶိင်ႇၸွမ်းၽွၵ်ႈၵေႃႈ ၸွမ်းၽွၵ်ႈႁေ လဵင်ႉလုၵ်ႈလဵင်ႉလၢင်းႁေ ၼွၼ်းႁေ ၵိၼ်ႁေ မီးလႂ်လႃႇ ၶၢဝ်းယၢမ်းႁဵတ်းၵုသူဝ်ႇ မီးလႂ် မႅင်းဝႃႈ ၸိူင်ႉၼႆ ယေႃးၵီႇၶဝ်တူၺ်းလူးၼႆႉ ဢလူဝ်း ၵုသူဝ်ႇၼႆႉၵူၺ်း ဢမ်ႇႁႂ်ႈလႃႇ သမ်ႉလႆႈဢွၼ်ႁဝ်းထိုင်တီႈလီ ဢလူဝ်း ၶႃႈဢမ်ႇၶႂ်ႈၵႂႃႇဢိတ်း တိရိတ်ႉသၢၼ်ႇၵေႃႈ ၼေႃႈ မၼ်းၵေႃႈႁဵတ်းဝႃႈ မိူဝ်ႈလႃႇ မိူဝ်ႈႁဝ်းပႆႇႁူႉႁၢင်ႈ မိူဝ်ႈပဵၼ်ၸူႉၵၼ် သူတၢႆပဵၼ်ၼူၵ်ႉၵေႃႈ ႁႃးၺႃးပဵၼ်ၵိင်ႇလဵဝ်ၵၼ်ၼေႃႈ ႁဵတ်းဝႃႈၼႆၵေႃႈ လႆႈယွၵ်ႇၵီႈၵေႃႈ ဝႃႈၸႃႉ ပဵၼ်ပႃၵေႃႈ ယူႇတိုၼ်းလဵဝ်ၵၼ်ၼေႃႈ ႁဵတ်းဝႃႈၼႆ တေႃႈလဵဝ်ၼႆႉ ၶႂ်ႈႁဵတ်းႁဝ်းၸိူင်ႉၼၼ် ဢမ်ႇၸႂ်ႈဢႃႈ သမ်ႉလူဝ်ႇတၢႆဝႆႉၵေႃႈ ၵိၼ်ၼႄၼွၼ်းၼႄ လူဝ်ႇတၢႆဝႆႉၵေႃႈ ၵုသူဝ်ႇႁဝ်းၵေႃႈ ဢမ်ႇလႆႈႁဵတ်း ဢမ်ႇၶႂ်ႈပဵၼ် ၶႃႈၵေႃႈ ႁဵတ်းၵဵင်ႈတွပ်ႇၸိူင်ႉယေႃးၵီႇယေႃးၶဝ် ပဵၼ်ၵူၼ်းၶႃႈ ပဵၼ်ၵူၼ်း ၶႃႈၵေႃႈဝႃႈၼႆ ၶႃႈၵေႃႈဝႃႈၸိူင်ႉသူၶဝ် ၽိူဝ်ႇၵမ်းၼႆႉ ဢူႈၸူးႁေႃး ႁဝ်းတႄႉၼႆဝႃႈ ဢူႈဝႃႈ ႁဝ်းတႄႉ ႁဝ်းဢၢၼ်းၵႂႃႇၼိပ်ႉပၢၼ်ႇ ၼေႃႈ ဢူႈဝႃႈႁိုဝ်ၵေႃႈ ဢၢၼ်းၵႂႃႇၼိပ်ႉပၢၼ်ႇ ၶႃႈၵေႃႈဢၢၼ်း ၶႃႈၵေႃႈဝႃႈၼႆ ဢၢၼ်းၵႂႃႇၼိပ်ႉပၢၼ်ႇ ပေႃးဝႃႈ ဢၢၼ်းၵႂႃႇၼိပ်ႉပၢၼ်ႇၼႆတႄႉၼႆ ပေႃးဝႃႈ လူင်းတၢင်းတႂ်ႈၼႆႉ မၼ်းၵႂႃႇဢပႄႇ၊ ပေႃးဝႃႈ ၶိုၼ်ႈတၢင်းၼိူဝ် ၵႂႃႇၼိပ်ႉပၢၼ်ႇၼႆ ဢူႈဝႃႈၼေႃႈ။ တီႈမိူင်းၵူၼ်းၼႆႉ ပဵၼ်တီႈလိူၵ်ႈမၼ်းၼေႃႈ၊ ပဵၼ်တီႈႁဵတ်းမၼ်းၼေႃႈ ဢူႈႁဝ်းဝႃႈၼႆ။ ႁဝ်းတႄႉ ဢမ်ႇဢၼ်ပဵၼ်ၵူၼ်းဝႃႈ ဢူႈႁဝ်းဝႃႈ။ ႁဵတ်းသင်ႁဝ်းၸင်ႇပေႃးမႃးၺႃးသႃႇသၼႃႇယဝ်ႉၼႆလႄႈ ၵၢၼ်ၵုသူဝ်ႇ ဢၼ်ၶႅမ်ႉႁေပိူၼ်ႈၼႆႉ တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇ မၵ်ႉၽူဝ်ႇၵုသူဝ်ႇၼႆႉ ႁဝ်းတေဢဝ်ၸၢတ်ႈၼႆႉႁႂ်ႈမၼ်းလႆႈ ဢူႈႁဝ်းဝႃႈၼႆၼေႃႈ။ ႁဝ်းတေဢဝ်ႁႂ်ႈမၼ်းလႆႈဝႃႈ ဢူႈႁဝ်းဝႃႈ။ ၵမ်းၼႆႉ ဢူႈႁဝ်းဝႃႈႁင်းၶႃႈ မႂ်းဝႃႈမႂ်းတေၶိုၼ်းပဵၼ်ၵူၼ်း ၸၢတ်ႈတေမႃး မႂ်းတေပဵၼ်ၵူၼ်း ၸွင်ႇမႂ်းဢၼ်ပဵၼ်ပုတ်ႉထၽႃႇသႃႇ ၶႃႈဢမ်ႇၸၢင်ႈတွပ်ႇဝႃႈလႄႈ ၵမ်းၼႆႉ ႁဝ်း မႄႈသြႃႇၵေႃႈထၢမ်ယေႃးၵီႇၶဝ် သူတေဢၢၼ်းၶိုၼ်းပဵၼ်ၵူၼ်း ၸွင်ႇသူဢၢပ်ႈတေပဵၼ်ပုတ်ႉထၽႃႇသႃႇၼႆ။ ဢေႃႈ ၵွပ်ႈၼႆၶႃႈဢေႃႈ ပွင်ႇဢႃႈၼေႃႈ ပွင်ႇဢႃႈၼေႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉ လူင်းမႃးပဵၼ်ၵူၼ်းတူၺ်းလူး ယေႃးၵီႇၶဝ်ဝႃႈ ၶႃႈလၢတ်ႈလူးတႃႇသေႇၼႆႉ တေဝႃႈၶိုၼ်းၵိူတ်ႇပဵၼ်ၵူၼ်း သမ်ႉလူဝ်ႇၶဝ်ႈၼႂ်းတွင်ႉၵူၼ်း။ ႁဝ်းပေႃးၵၢင်ၸႂ်ဢဝ်ၼၼ်ႉၼၼ်ႉၼႆႉ သိုင်ဝႃႈႁဝ်းပဵၼ်ၵူၼ်း ၶႂ်ႈၶိုၼ်းပဵၼ်ၼႂ်းပီႈၼႂ်းၼွင်ႉႁဝ်းၵႃႈ ဢမ်ႇၸႂ်ႈဢႃႈ ထွမ်ႇဝႃႈၵႃႈ။ သိုင်ဝႃႈႁဝ်းပဵၼ်ၵူၼ်း ၶႂ်ႈၶိုၼ်းမႃးၵိူတ်ႇပဵၼ်လုၵ်ႈပဵၼ်လၢၼ်ၶဝ်ၵႃႈ ထွမ်ႇဝႃႈတႄႉ။ တူႈလူး ပေႃးႁဝ်းတၢႆ ပိူၼ်ႈသမ်ႉပေႃးမႃးလိုပ်ႈႁဝ်းဢေႃႈ။ ပိူၼ်ႈသမ်ႉဝႃႈ ၵႂႃႇၵႆၵႆ ပႆလိုၵ်ႉလိုၵ်ႉၼႃႇ ၵႂႃႇႁႃဢူႈလီမႄႈလီမႂ်းၼႃႇ ပိူၼ်ႈသမ်ႉဝႃႈၼႆႁင်းႁဝ်း။ ၸွင်ႇပိူၼ်ႈဝႃႈ မႂ်းၶိုၼ်းမႃးၵိူတ်ႇၼႂ်းႁိူၼ်းႁဝ်းၼႆႉၼႃႇ ၸွင်ႇပိူၼ်ႈဝႃႈ ဝႃႈ ဢၼ်ဝႃႈၵႂႃႇႁႃဢူႈလီမႄႈလီဢၼ်ၼၼ်ႉ ဢၼ်တေၵိူတ်ႇလုၵ်ႈၵိူတ်ႇလၢင်းၼႆႉ သမ်ႉပဵၼ်ပေႃႈႁိူၼ်းၼုမ်ႇ မႄႈႁိူၼ်းၼုမ်ႇ ၶဝ်ၵူပ်ႉၵူႈပဵၼ်ႁိူၼ်းၼႆႉ ပိူၼ်ႈလူဝ်ႇဢဝ်ၶိူဝ်းၵူၼ်း သိုပ်ႇၵူၼ်း လူဝ်ႇၵိူတ်ႇၵူၼ်းၼၼ်ႉၶႃႈလႄႈ ဢမ်ႇၸႂ်ႈဢႃႈ။ သမ်ႉမႃးၸႂ်ႉႁဝ်းၵႂႃႇႁႃဝႃႈ ၼႂ်းႁိူၼ်းႁဝ်းၼႆႉ မၢဝ်ႇၵေႃႈမီး သၢဝ်ၵေႃႈမီး ၶဝ်ၵေႃႈတေဢဝ်ၽူဝ်ဢဝ်မေးယူႇလႄႈ ပေႃးဝႃႈတဵင်ႈၼႆ ၶဝ်လူဝ်ႇမႃးသင်ႇႁဝ်း မိူဝ်ႈတၢႆၵႂႃႇၵေႃႈ ၼႆႉ ဢီႈၼႆႉၵေႃႈတေဢဝ်ၽူဝ် ဢၢႆႈၼႆႉၵေႃႈတေဢဝ်မေးၼႃႇ မႃးၶိုၼ်းမႃးၵိူတ်ႇၵၼ်ၼႆၼႃႇ ၶဝ်လူဝ်ႇဝႃႈႁဝ်းၵႃႈ ဢမ်ႇၸႂ်ႈဢႃႈ။ တူႈလူး ပိူၼ်ႈသမ်ႉၵူဝ်လႆႈႁဝ်း ပိူၼ်ႈဝႃႈလိုပ်ႈႁဝ်းဢႃႈ ၵႂႃႇႁႃဢူႈလီမႄႈလီမႂ်းလႄႈ ႁေဝႃႈၼႆဝႃႈ ယေႃးၵီႇယေႃးၶဝ်ဝႃႈ ပိူၼ်ႈတမ်းႁပ်ႉႁဝ်းၼႆ ႁဝ်းတေမႃးၵိူတ်ႇတီႈၶဝ် ၸွင်ႇၸႂ်ႈ။ ၵမ်းၼႆႉတေၶိုၼ်းၵိူတ်ႇပဵၼ်ၵူၼ်း လုၵ်ႈဢွၼ်ႇတေႃႈလဵဝ်သမ်ႉၵိၼ် ယႃႈၽိၼ်ႇယႃႈမႃႉ ယႃႈၽိၼ်ႇယႃႈမႃႉ ဢလူဝ်း ၶႃႈၵူဝ် ၵူဝ် ၵူၼ်းယိင်းၵေႃႈၵိၼ် ၵူၼ်းၸၢႆးၵေႃႈၵိၼ် တေႃႈလဵဝ်ဢမ်ႇႁူႉဢူႈႁူႉမႄႈ ၼေႃႈ။ မိူၼ်ၼင်ႇၶႃႈမႃးပၢင်တြႃးတီႈလႃႈသဵဝ်ႈပီၼႆႉ ယေႃးၵီႇႁူဝ်ပၢင်ႇၶဝ်ၶိုၼ်းမႃးၶဝ်ႈတြႃး ၶဝ်ၸဝ်ႈ ဢူဝ်း သူဢမ်ႇလၢပ်ႇႁႃႉၼႆ ၶိုၼ်းမႃးၶဝ်ႈႁႃႉၼႆ ၼႆၵၼ်ၼေႃႈ။ တြႃးဢၼ်ဝႃႈ မၢင်ၵေႃႉမႃးၶဝ်ႈ မၼ်းလၢပ်ႇၼၼ်ႉၼႃႇ မၼ်းမေႃၵွၵ်းတိတ်ႉထိၼၼ်ႉၼႃႇ ယေႃးၵီႇယေႃးၶဝ်ၼေႃႈ။ သူဢမ်ႇလၢပ်ႇလႃႇ ၶိုၼ်းမႃး ႁူဝ်း ႁဵတ်းသင်ၵူႈပီ သူမႃးႁႃႈၵေႃႉ ၶိုၼ်းမႃးသီႇၵေႃႉ ႁၢႆပႅတ်ႈၵေႃႉၼႆလႃႇ ႁၢႆပႅတ်ႈၵေႃႉၼၼ်ႉလႃႇ လၢပ်ႇဝႃႈၼၼ်ႉၼႃႇ။ ဢလူဝ်း မႄႈသြႃႇဢိူၺ်းဝႃႈ မႄႈသြႃႇ ဢမ်ႇႁၼ်ၶႃႈ ၼႂ်းၾဵတ်ႉပုၵ်ႉ ႁဵတ်းသင်ၼႆ လုၵ်ႈၵဵပ်းမၼ်းၶႃႈ ယေႃးၵီႇႁဝ်းၼၼ်ႉ လုၵ်ႈၵဵပ်းမၼ်းၶိုၼ်းမၢင်မၼ်းတၢႆၼႂ်းယေႇၶျူၵ်ႉၶၢၼ်းဢေႃႈ။ ၵိၼ်ယႃႈၽိၼ်ႇယႃႈမႃႉ ယႃႈမႃႉယႃႈဢွၵ်ႇဝႃႈ ယေႃးၵီႇႁဝ်းၶဝ် တူၺ်းလူး ၶိုၼ်းမၢင်မႄႈၵဵပ်းမၼ်းတၢႆဝႃႈ ဢၵျွင်းပဵၼ်ယေႃးၵီႇႁဝ်းဝႃႈၼၼ်ႉ ၶႃႈႁၼ်ဢေႃႈ တီႈၵုၼ်လူင်ပိူၼ်ႈတၢင်ႇမႃးၼႆႉတႄႉ ဢၵျွင်းဝႃႈတၢႆ ၵုၼ်လူင်ႁူဝ်ပၢင်ႇၼႆႉ လုၵ်ႈၵဵပ်း ၵိၼ်ယႃႈမႃႉႁေ ၶိုၼ်းမၢင်မႄႈတၢႆဢေႃႈ ယေႃးၵီႇႁဝ်းၶဝ်ဝႃႈ တူၺ်းလူး မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ယုၵ်ႉသိၼ်မိၼ်းတႃး ဢီႈသင်ၵေႃႈဢမ်ႇႁူႉ လိၼ်းလႅတ်ႉၽဵဝ်ႈၼႆဢေႃႈ ၼၼ်ႉၵေႃႈ ဢူဝ်း ႁဵတ်းတီႈပိူၼ်ႈဝႃႈၼႆ လူဝ်ႇႁၢင်ႈလီႁၢင်ႈငၢမ်းဢႃႈ ယႃႈမႃႉယႃႈဢွၵ်ႇၼေႃႈ ယေႃးၵီႇႁဝ်းၶဝ်ၵေႃႈ မိူဝ်ႈၼႆႉၶိုၼ်းမႃးၶဝ်ႈ တေလႆႈၶဝ်ႈထွင်ႇ 10 ပီဝႃႈ ႁိူဝ်ႉ ၵမ်းၼႆႉမႂ်း ပေႃးႁဝ်းၶိုၼ်းၵိူတ်ႇပဵၼ်ၵူၼ်းမႂ်း ပေႃးၸိူင်ႉၼၼ်မႃးပဵၼ်ဢူႈမႄႈသူတေႁိလႃႇ ဢမ်ႇၸႂ်ႈၶႃႈ။ ၶႃႈသမ်ႉဝူၼ်ႉၵၼ်ၼေႃႈ ဢူႈသမ်ႉမႃး တၢင်းလူႇၼႆႉ မၼ်းသူင်ႇပၼ်ႁဝ်း ပေႃးဝႃႈသုင်ၶႃႈၼႃႇၼေႃႈ။ ဢၼ်ႁဝ်းႁဵတ်းတႃႇၼၸိူဝ်းၼႆႉဢေႃႈ ၸွင်ႇၸႂ်ႈ။ တႃႇၼ ဢၼ်ႁဝ်းလႆႈပဵၼ်သထေး လႆႈၵိၼ်လႆႈၼိုင်ႈမိူၼ်ပိူၼ်ႈၸိူဝ်းၼႆႉ ႁဝ်းလႆႈၼိုင်ႈၶူဝ်းလိူင်ၸိူဝ်းၼႆႉၼႆ ၸၢတ်ႈၵွၼ်ႇႁဝ်းလႆႈလူႇသၢင်ႇၵၢၼ်း လႆႈလူႇၽႃႈႁူမ်ႇၶူဝ်းၼွၼ်းမႃးၼမ်ၼမ်ၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈ ၸွင်ႇၸႂ်ႈ။ ၵမ်းၼႆႉ ၸၢတ်ႈၼႆႉ မႄႈသြႃႇလႆႈဢဝ်တူဝ်မႄႈသြႃႇတႅၵ်ႇၶႃႈၵႃႈ ႁႃႉ ၶႃႈၼႆႉ ၵႃႈလူႇ ဢလူဝ်း ၶႃႈသမ်ႉလူႇပုၵ်ႉၵူဝ်ႇဢၼ်ႁဵတ်းၵၢၼ်တြႃးလွၼ်ႉလွၼ်ႉလႄႈၶႃႈတႄႉ ပိူၼ်ႈဝႃႈဢမ်ႇလိူၵ်ႈတၢင်းလူႇဢႃႈ လိူၵ်ႈဢေႃႈၶႃႈ။ ၵမ်ႈၼမ်မၼ်းၶႃႈလူႇ ၵူၼ်းဢၼ်မီးသိၼ်မီးထမ်း ဢၼ်ၼင်ႈတြႃး ပၢင်တြႃးႁဝ်းတႄႇမႃးလႆႈ 50 ပီ ႁိူၼ်းႁဝ်းၼႆႉ ဢမ်ႇပၼ်သွမ်းႁဝ်းၼႆႉ လွတ်ႈႁေပီၶႃႈ။ ယေႃးၵီႇယေႃးၶဝ် ႁဝ်းလိူၵ်ႈပုၵ်ႉၵူဝ်ႇ ဢမ်ႇၸႂ်ႈၶႃႈ။ ဢူႈသမ်ႉသွၼ်ဝႆႉယူႇလႄႈ ပိူၼ်ႈဝႃႈတၢင်းလူႇၼႆႉ မိူၼ်ၵၼ်ၼေႃႈ။ ဢေႃႈ မိူၼ်ၼေႃႈ တေလႆႈဝႃႈၼႆဢေႃႈ။ မိူၼ်ၼႃႇၼႆႉ မိူၼ်ဝႃႈ ပုတ်ႉထၽႃႇသႃႇၼႆႉ ႁဵတ်းဝႃႈမိူၼ်ၼႆ ဢလူႇၶၼ်ပုၵ်ႉၵူဝ်ႇမၼ်းမိူၼ်ၵၼ်ၼၼ်ႉၼႃႇ ယေႃးၵီႇယေႃးၶဝ်။ ႁဝ်းၵႂႃႇလူႇမႃ 500 တူဝ် ႁဝ်းသမ်ႉလူႇၵူၼ်းငိူဝ်ႈၼိုင်ႈၵေႃႉ ၼေႃႈ ႁဝ်းလူႇမႃ 500 တူဝ်ၼၼ်ႉ ႁဝ်းၵေႃႈသိုဝ်ႉ ၼိုင်ႈႁေႃ 500 500 ၸွၵ်းၼိုင်ႈၸွၵ်းၼႆႉ 500 ပေႃးဝႃႈ 500 တူဝ် တေမႅၼ်ႈ 25 သႅၼ်လႄႈ ႁဝ်းသမ်ႉၵႂႃႇၸွၵ်းၶဝ်ႈသွႆးမႃးလူႇၵူၼ်းၵေႃႉၼိုင်ႈ ႁႂ်ႈမႅၼ်ႈ 500 ၵူၺ်း ၵုသူဝ်ႇႁႂ်ႈပဵင်းၵၼ်ဝႃႈ ယေႃးၵီႇၶဝ်တေဢဝ်ဢၼ်လႂ်လႃႇ တေၶၢမ်ႇၵဵင်ႈ 25 သႅၼ်ၼႃႇ ဢူႈ တင်းငိုၼ်းႁႃယၢမ်း ၶႃႈတႄႉ ၶႃႈၶၢမ်ႇၵဵင်ႈ 500 ၵူၺ်း ဢဝ်ၵုသူဝ်ႇမိူၼ်ၵၼ်ၼၼ်ႉၼႃႇ ၸွင်ႇၸႂ်ႈ။ ၵမ်းၼႆႉ သမ်ႉလူႇၵူၼ်းယွင်ႇၵူၼ်းငိူဝ်ႈ 500 သမ်ႉလူႇၵူၼ်းမီးသိၼ်ႁႃႈၼိုင်ႈၵေႃႉ ႁဝ်းၵေႃႈလဵင်ႉၵူၼ်းယွင်ႇၵူၼ်းငိူဝ်ႈၼၼ်ႉ မႅၼ်ႈ 25 သႅၼ် သမ်ႉလူႇၵူၼ်းမီးသိၼ်ႁႃႈၼိုင်ႈၵေႃႉ သမ်ႉမႅၼ်ႈ 500 ၵုသူဝ်ႇ ႁႂ်ႈမိူၼ်ၵၼ်ဝႃႈ တူၺ်းလူး။ ၶႃႈတႄႉ ၶႃႈဢဝ်ဢၼ်ၵူၼ်းမီးသိၼ်ႁႃႈၼိုင်ႈၵေႃႉဝႆႉဢႃႈ ယၢပ်ႇၵေႃႈဢမ်ႇယၢပ်ႇ သုၵ်ႉၵေႃႈဢမ်ႇသုၵ်ႉ သၢၵ်ႈၸႂ် ၸွင်ႇၸႂ်ႈ။ သမ်ႉၵူၼ်းမီးသိၼ်ႁႃႈ 500 ႁဝ်းသမ်ႉယူႇၵူၼ်းၼွၼ်းၵျွင်းၼိုင်ႈၵေႃႉ ၵူၼ်းမီးသိၼ်ပႅတ်ႇ သိၼ်မၼ်းၸိုၼ်ႈၸၢင်ႇပၢင်ႇသႂ်ၼၼ်ႉ သမ်ႉၵုသူဝ်ႇႁႂ်ႈပဵင်းၵၼ်ဝႃႈ။ ၵမ်းၼႆႉ သမ်ႉၵႂႃႇၸႃႇၵပႃႇရမီႇ ၵူၼ်းမီးသိၼ်ပႅတ်ႇၼႆႉ 500 သမ်ႉၵႂႃႇႁဵတ်း ၵႂႃႇလူႇၵူၼ်းႁဵတ်းၵၢၼ်ဝိပသ်သၼႃႇတြႃး ၸိူင်ႉသူၼႆႉ ၼိုင်ႈၵေႃႉ ၵူၼ်းႁၼ်ပဵၼ်လူႉ ၼိုင်ႈၵေႃႉ ႁႂ်ႈၵုသူဝ်ႇပဵင်းၵၼ်ဝႃႈၼႆ။ ၵမ်းၼႆႉ ပေႃးဝႃႈလူႇၵူၼ်းႁၼ်ပဵၼ်လူႉၼႆႉ 500 ၵေႃႉ သမ်ႉလႆႈလူႇသေႃးတႃႇပၼ်ႇ ၼိုင်ႈၵေႃႉၼႆႉ ၵုသူဝ်ႇႁႂ်ႈပဵင်းၵၼ်ဝႃႈၼႆ။ ပေႃးလူႇသေႃးတႃႇပၼ်ႇ 500 သမ်ႉလူႇသၵတႃႇၵၢမ်ႇ ၼိုင်ႈၵေႃႉ ပဵင်းၵၼ်ဝႃႈ။ ၵႄႈလၵ်းၶႃႈတႄႉ ၶႃႈလိူၵ်ႈဢဝ်ၶႃႈ ငိူဝ်ႈၼႆ ယေႃးၵီႇယေႃးၶဝ်ဝႃႈ ဢမ်ႇၸႂ်ႈႁႃႉ။ ဢၼ်ၼၼ်ႉတႄႉ ၼႆႉ ဝၼ်းၵိူတ်ႇၶႃႈၼႆႉတႄႉၼႆႉ ဢၼ်ပူႇသိၼ်ၼၢႆးသိၼ် ယေႃးၵီႇၶဝ်ၵေႃႈ ၶႃႈတေၸႃႇၵ လိူၼ် 11 မႂ်ႇၶမ်ႈၼႆႉတႄႉ ပဵၼ်ဝၼ်းဢွၵ်ႇသိၼ်ၼၼ်ႉၶႃႈၼေႃႈ။ ပႃႇရမီႇၵေႃႈတေဢဝ် သွမ်းတေႃႇၵေႃႈတေတၢင်ႇဢဝ်။ ၵမ်းၼႆႉ ပေႃးဝႃႈ ဢွၵ်ႇထူဝ်ႇပႃႇ 2 ဝၼ်းမႃးၼႆႉ မၼ်းပဵၼ်ဝၼ်းဢင်းၵိတ်ႉ ၼႂ်းၵမ်ႇၽႃႇပိူၼ်ႈ ႁူႉၸၵ်းၵၼ်ၼႃႇ လူဝ်ႇမွၵ်ႇပီႈမွၵ်ႇၼွင်ႉ။ ၶႃႈတေလူႇၵျွင်းၸဝ်ႈပိၺ်ႇၺႃႇၼႆႉ ႁဵတ်းဝႆႉ မၼ်းႁဵတ်းၵျွင်းမႂ်ႇဝႆႉ လူႇ 10 သႅၼ်ၼေႃႈ။ ပိၺ်ႇၺႃႇပႃႇရမီႇ ၾွင်ႇတေးသျိၼ်း ၸဝ်ႈသြႃႇသုၶမ်း 3 သႅၼ်ၼႆဢေႃႈ။ ၵျွင်းပရႁိတ ဢၼ်ၽၢၼ်ပေႃႈမႄႈၼၼ်ႉ 3 သႅၼ်ၼႆဢေႃႈ။ ၵျွင်းၸဝ်ႈလဝ်း မိူင်းယႂ်ႇႁႅင်ႈ 3 သႅၼ်ၼႆၶႃႈ။ သျေႇမွင်း ပဵၼ်တိုၵ်းသွၼ်လိၵ်ႈမႄႈယိင်းၶဝ် ပိူၼ်ႈႁဵတ်းၼႂ်းၶဝ် ၼၼ်ႉၼႃႇ 3 သႅၼ်ၼႆဢေႃႈ။ ၶႃႈၵႂႃႇသိုဝ်ႉၽႃႈမႆမႃး ၽႃႈမႆၶူၼ်မႃး တေၶဝ်ႈၶဝ်ႈၵေႃႈ တႃႇမုၼ်ၸဝ်ႈၼႂ်းၶဝ်ႁေ ၸဝ်ႈသၢင်ႇဢၼ်သွၼ်လိၵ်ႈမီး 85 လုၵ်ႈဢွၼ်ႇဢၼ်ၽၢၼ်ပေႃႈမႄႈႁႃႉ မီး 65 250 ၽိုၼ်ၼႆႉၼႆႉ ပဵၼ်ဢၼ်ၼၼ်ႉၼေႃႈ 26 သႅၼ်ၼေႃႈ ယေႃးၵီႇယေႃးၶဝ်။ ၵမ်းၼႆႉသမ်ႉ လူႇမႆႉထူဝ်းၶဵဝ်ႈၶဝ်ၸေႉ သပ်ႉပျႃႇၶဝ်ၸေႉ 150 150 ၼိုင်ႈမဵဝ်း 150 ႁေ သမ်ႉပီႈၼွင်ႉၶႅၵ်ႇဢၼ်ၶႃႈမွၵ်ႇမႃးၼႆႉ ၶႃႈတေပၼ်ပိူၼ်ႈၸုၵ်းမႄးႁေ တွၼ်ႈၶူဝ်းပိူၼ်ႈၼႃႇ 10 သႅၼ်ၼေႃႈ။ ဢၼ်တႃႇလဵင်ႉတႃႇလူၵေႃႈ 10 သႅၼ်ၼႆႉ မႅၼ်ႈယူႇ ဢၶၢၼ်း 70 ပၢႆၸိူင်ႉၼႆၶႃႈဢေႃႈ ယေႃးၵီႇယေႃးၶဝ်ၼေႃႈ။ ၵႄႈလႃႈၶႃႈၵေႃႈ တေမိူဝ်းႁဵတ်းတၢင်းလူၼႆၶႃႈဢေႃႈၼေႃႈ။ ၵႄႈလႃႈၶႃႈတႄႉ ၶႃႈလိူၵ်ႈပုၵ်ႉၵူဝ်ႇမၼ်း လိူၵ်ႈဢႃႈ ယေႃးၵီႇယေႃးၶဝ်။ ၵေႃႈမႄႈသြႃႇသမ်ႉလိူၵ်ႈမႃးႁိုင်ၼႃႇၼေႃႈ။ မႄႈသြႃႇၼႆႉ ၶၢမ်ႇၸၢင်ႈၵေႃႈၶၢမ်ႇမႃးယဝ်ႉ ယေႃးၵီႇယေႃးၶဝ် ဢၼ်လိူၵ်ႈၵေႃႈလူဢႃႈ ၵျွင်းၵေႃႈလူဢႃႈ ၵွင်းမူးၵေႃႈလူဢႃႈ လူၵူႈမဵဝ်းဢႃႈ။ ၵေႃႈမႆႈတၢင်းလူၼႆႉၼႆႉ ပေႃးႁဝ်းမေႃဝႆႉၸႂ် ႁဝ်းလူၼိုင်ႈ လူတၢၼ်ႇၽၼ်းလႆႈတၢၼ်ႇတူၼ်ႈ ပိူၼ်ႈဝႃႈၼၼ်လႄႈ ႁဝ်းၵေႃႈမႆႈတၢင်းလူ မႄႈသြႃႇၼႆႉ သမ်ႉၸႅတ်ႈၸၢင်ႇၵေႃႈမႆႈ သမ်ႉလူပဵၼ်သထေးလႄႈၵေႃႈမႆႈ လူပဵၼ်ဢီႈသင် သထေးဢၼ်ၵိုင်ႇတၢၼ်ႇၶႃႈ ၼႂ်းမိူင်းတႆးၼႆႉ မၼ်းမီးလႄႈၵေႃႈမႆႈ သမ်ႉလူၵႂႃႇပဵၼ်သထေးတီႈဢမေႇရိၵၢၼ်ႇၼေႃႈ။ ယေႃးၵီႇယေႃးၶဝ်ဝႃႈ ဢမ်ႇၸႂ်ႈၼေႃႈ။ ၵႃႈၼၼ်ႉ ပိူၼ်ႈမီးမီႇလီႇယၼ်ႇၼႃႇၼႆၼၼ်ႉၼႃႇ။ ဢူဝ်း ၵွႆၽီမၼ်းၼႃႇ ပေႃးၶႃႈၶိုၼ်းပဵၼ်ၵူၼ်း ၶႃႈၵႂႃႇပဵၼ်တီႈဢမေႇရိၵၢၼ်ႇ ပုတ်ႉထပႃႇတႃႇမႃႇသိပု ၼႆၼၼ်ႉ ဝူၼ်ႉၸိူင်ႉၼႆ လူဝ်ႇဝူၼ်ႉၸိူင်ႉၼႆ ဢမ်ႇဝူၼ်ႉၼႃႇ။ ယေႃးၵီႇယေႃးၶဝ်ဝႃႈ ၸိူင်ႉၼႆ ၵႄႈလႃႈ ၵေႃႈမႆႈ ပေႃးဝႃႈၶိုၼ်းၶဝ်ႈၼႂ်းတွင်ႉၵူၼ်း သမ်ႉတေလႆႈၼင်ႈၼႂ်းတွင်ႉၼႆႉ 9 လိူၼ် 10 လိူၼ်ၼႆႉ ပေႃးဢွၵ်ႇမႃးၵေႃႈ ဢၢပ်ႇလိူတ်ႈဢၢပ်ႇယၢင်ၼႆႉ ယေႃးၵီႇယေႃးၶဝ်ၵေႃႈႁိုဝ်ၵေႃႈ ဢမ်ႇၸႂ်ႈဢႃႈ။ တေလႆႈမႃးသွၼ် ၵႃႈၵီႈၵႃႈၶူၺ်ႈ ဢိုဝ်ႈဢိုဝ်ႈဢႃႈဢႃႈ ၵႃႈၶၢင်ႈၼႃႈ ၸႃႉသႃႉၺႃႉ ABCD ဢႃႈ လူတ်းလူတ်း ၶႃႈဢိမ်ႇၼႆႉၼေႃႈ။ တေႃႇတေႃႈလဵဝ်ၼႆႉ ၶႃႈလႆႈဢသၢၵ်ႈ 60 ပေႃးၶႃႈၼွၼ်းၽၢၼ်ႇၼၼ်ႉ ၶိုၼ်းယူႇၵျွင်း ၶႃႈတင်းၽိတ်းၸႂ်ၵႄႈ ၶႃႈဢမ်ႇၶႂ်ႈသွၼ်လိၵ်ႈ ၼႆၵၼ်ၼေႃႈ။ ၵေႃႈမႃး ဢမ်ႇၸႂ်ႈတႄႉလႃႈၼႆႉ ၽႂ်ၶႃႈၶိုၼ်းထွမ်ႇတႄႉ ဢၼ်ၵိူတ်ႇၼႆႉၶၢၼ်ၸႂ် ဢၼ်ယူႇၼႂ်းတွင်ႉၵေႃႈၶၢၼ်ၸႂ် ၽႂ်ၶႃႈၶိုၼ်းထွမ်ႇတႄႉ မိူင်းၽီ ၵေႃႈမႆႈ ဢၼ်ပိူၼ်ႈၵဵင်ႇၵမ်ၵၢၼ်တြႃးလႄႈ သေႃးတႃႇပၼ်ႇ ၼၢင်းဝိသႃႇၶႃႇၶဝ် သထေးဢၼႃႇထပိင်ႇၶဝ်ၼႆႉ ပိူၼ်ႈၶိုၼ်းၵိူတ်ႇပဵၼ်ၵူၼ်းဢဝ်လႄႈ ယေႃးၵီႇယေႃးၶဝ်ၶႂ်ႈႁူႉၵေႃႈ ပိူၼ်ႈသမ်ႉၵႂႃႇဢဝ်ၶၼ်ႇထႃႇမႂ်ႇတီႈမိူင်းၽီၼႆႉ ၵမ်းၼႆႉ ပိူၼ်ႈၵိူတ်ႇၵေႃႈ သမ်ႉဢၢပ်ႇလိူတ်ႈဢၢပ်ႇယၢင် ႁဝ်းသမ်ႉပဵၼ်ဢသၢၵ်ႈ 16 မေႃထဝ်ႈႁေပွၵ်ႈ တၵ်းထဝ်ႈတႄႉ မီးယူႇၼႃႇ ႁူဝ်ႁွၵ်ႇၸိူင်ႉၼႆၵေႃႈမီး။ မႄႈသြႃႇၼႆႉ တုၵ်ႉၶ တုၵ်ႉၶ ပေႃးလူဝ်ႇမိူဝ်းယွမ်းမႃးလႄႈၼႆႉ မိူင်းၽီသမ်ႉလူဝ်ႇယွမ်း ယေႃးၵီႇယေႃးၶဝ်ဝႃႈ သမ်ႉႁၢင်ႈလီတႃႇသေႇ ၶၢၼ်ႉႁုင်ၶဝ်ႈႁုင်ၽၵ်းပဵၼ်ၶႃႈ ဢေႃႈ ပေႃးၵႂႃႇပႅဝ်ႈမိူင်းၽီ တူၼ်ႈပတေႇသႃႇၽီမီးဝႆႉဝႃႈၼႆ ယေႃးၵီႇယေႃးၶဝ်ဝႃႈ ယဝ်ႉၵေႃႈ ယဝ်ႉၵေႃႈ မႄႈသြႃႇၵဵဝ်ႇၶူဝ်းသႅင်ၶူဝ်းၶမ်း ပေႃးႁဝ်းၵဵဝ်ႇသႅင်လႅင် လိၼ်ၼႆႉ သမ်ႉပဵၼ်သႅင်လႅင်မူတ်းမူတ်းဝႃႈ။ ႁဝ်းယူႇတီႈမိူင်းၵူၼ်းၼႆႉ လူၶီႈတိူဝ်ႇၵေႃႈမီးႁေ ၶီႈဝူဝ်းၵေႃႈမီးႁေ ဢေႃႈ လုၵ်ႈၶႃႈဝႃႈၼႆၼေႃႈ။ မိူင်းၽီၼႆႉ ၶႅၼ်းၼႆ ၶႃႈဝႃႈၼႆ။ ယေႃးၵီႇၶဝ်ထဝ်ႈၵေႃႈဢမ်ႇထဝ်ႈ ၵူၺ်းၵႃႈ ႁဝ်းၶႃႈဢူႈသမ်ႉဝႃႈ ၵႃႈမိူင်းၽီၼႆႉ မၼ်းမီးသွင်လၢႆး။ ဢၼ်ၼိုင်ႈၼႆႉ ၵႃႈၸွမ်းတႃႇၼၵုသူဝ်ႇ သီႇလၵုသူဝ်ႇ ဢၼ်ၼၼ်ႉတႄႉ မၼ်းလႆႈယူႇဢသၢၵ်ႈတဵမ်ထီႉ မၼ်းမေႃတၢႆ။ ပေႃးတၢႆယဝ်ႉ ၶိုၼ်းတူၵ်းလူင်းမႃး ပိဝ် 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 မၢင်ၵေႃႉၵေႃႈ ၶိုၼ်းမႃးပဵၼ်ၼွၼ်ၼႂ်းထၢင် ၼေႃႈ ၸႂ်ႈဢႃႈ။ ဢၼ်ပေႃးႁဝ်းၶဝ်လိူၵ်ႈၼႆႉတႄႉ ႁဝ်းလိူၵ်ႈၵႂႃႇမိူင်းၽီၼိပ်ႉပၢၼ်ႇ ယေႃးၵီႇယေႃးၶဝ်ၶႂ်ႈၵေႃႈ ၵႃႈတေဝၵတိၼႆဝႃႈ။ ၶႃႈၵေႃႈဝႃႈ ၶႃႈၵႃႈတေဝၵတိ ၶႃႈၵေႃႈၵႃႈမိူင်းၽီလႄႈ ၶႃႈၵေႃႈဝႃႈၼႆ။ ယေႃးၵီႇယေႃးၶဝ်ၶႂ်ႈၵေႃႈ ဢမ်ႇၸႂ်ႈဢႃႈ။ သူလႃႇၵေႃႈမႆႈ ၵူတ်ႉၶၢႆဝႃႈႁိုဝ်ၵႂႃႇႁိုဝ် ဢၼ်ၵေႃႈပဵၼ်ၵူၼ်းဝႃႈ။ ပေႃးဝႃႈၵႂႃႇၸွမ်းၶႃႈ ၶဝ်ႈပႃႇတီႇၶႃႈ ၵၢၼ်ဝိပသ်သၼႃႇတြႃးၼႆႉ ႁဝ်းလူဝ်ႇႁဵတ်းတိၵ်းတိၵ်းၶႃႈ ၸွင်ႇၸႂ်ႈႁိုဝ်။ ၵေႃႈမႆႈ ႁဝ်းဢဝ်ၸိူဝ်ႉမၼ်းဝႆႉတေႃႈလဵဝ် သိုင်မႃးတေတၢႆမႃး ႁဝ်းမေႃၵွၵ်းတဵၵ်းထီႉ တုၵ်ႉၶဝေႇတၼႃႇပေႃႇမႃး။ ဢေႃႈ ၼႆႉပဵၼ်တုၵ်ႉၶဝေႇတၼႃႇ ၼႆႉပဵၼ်ထၢတ်ႈလိၼ်ၼမ်ႉၾႆးလူမ်း ဢမ်ႇၸႂ်ႈၵဝ် ပဵၼ်တူဝ်လႄႈၸႂ်ၵေႃႈ ဢေႃႈ တေႃႈလဵဝ်ၶႃသွင်ဢၼ်ၼႆႉ ၺႃးတုၵ်ႉၶဝေႇတၼႃႇ ဢဝ်ၺၢၼ်ႇႁႂ်ႈယၢၵ်ႈ တူၺ်းတီႈၶၼ်ႇထီႇပႃႇရမီႇဢွမ်ႇလွမ်ႉ ဢၼ်ၸဝ်ႈမၢဝ်းလူင်သွၼ်ဝႆႉဝႃႈ ယဵၼ်းလႆႈၵေႃႈယဵၼ်း ဢမ်ႇယဵၼ်းလႆႈၵေႃႈယဵၼ်း ပဵၼ်ၵမ်းလဵဝ်ၼႆၵေႃႈ ႁဝ်းတၢႆၼႂ်းတြႃး ၵူၼ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ ၽြႃးပဵၼ်ၸဝ်ႈသမ်ႉပၼ်ဢႃႇမၶၢမ်ႇဝႆႉဝႃႈ မိူဝ်ႈတေတၢႆၼႆႉ လႆႈမၵ်ႉၵုသူဝ်ႇ ၽူဝ်ႇၵုသူဝ်ႇဝႃႈၼႆ။ ဢမ်ႇၼၼ်ၵေႃႈ ၵႂႃႇလႆႈတီႈမိူင်းၽီတိုၼ်းလႆႈဝႃႈ။ ယေႃးၵီႇယေႃးၶဝ်ၶႂ်ႈၵေႃႈ ၵႄႈလၵ်းမႄႈသြႃႇဝႃႈ ပေႃးဝႃႈႁႃႈတီႈၼႆႉတႄႉ ၵႂႃႇၼိပ်ႉပၢၼ်ႇၵေႃႈ သမ်ႉပႆႇပႃးၸရၢင်း ဢမ်ႇၸႂ်ႈလႃႇၼေႃႈ။ ပေႃးၼႆတႄႉ ၵႂႃႇႁႃႈတီႈၼႆႉတႄႉ မိူင်းသၢင်ၵေႃႈ သမ်ႉပႆႇလႆႈ ဢၼႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇလႄႈ ႁဝ်းဢမ်ႇၵႂႃႇလႄႈ ၸွမ်းသမထ။ သမထၼႆႉ မၼ်းၵႂႃႇၵႂႃႇႁႂ်ႈၶိုၼ်းလူင်းဢႃႈ၊ ႁဝ်းလႆႈၵႂႃႇဢၼ်လူင်းႁႂ်ႈၶိုၼ်ႈမိူင်းၽီၼိပ်ႉပၢၼ်ႇၼၼ်ႉၼေႃႈ။ ပေႃးဝႃႈၵႂႃႇမိူင်းသၢင်ၼႆႉ ႁဝ်းလူဝ်ႇပဵၼ်ဢၼႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇလႄႈ ၵမ်းၼႆႉ ပေႃးႁဝ်းၵႂႃႇပဵၼ်မိူင်းၽီသမ်ႉ ႁဝ်းလူဝ်ႇလႆႈ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ၊ သၵတႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇ၊ ႁဝ်းဢဝ်ႁႂ်ႈမၼ်းလႆႈမိူင်းၵူၼ်းၼႆလႃႈ ၼႆၵေႃႈ မႄႈသြႃႇ တိုၵ်းသူၼ်းၸိူင်ႉၼႆဢေႃႈ။ ၸွင်ႇၸႂ်ႈ ၶဝ်ႈပႃႇတီႇမႄႈသြႃႇဝႃႈ။ ဢေႃႈၶႃႈ ပေႃးၵေႃႈၵေႃႈၼေႃႈ တၢင်းတၢႆလႄႈႁဝ်း မိူဝ်ႈၼႆႉတႄႉ ပွတ်းတွၼ်ႈဢွၼ်ႇ ပွႆးမၢႆၼိုင်ႈ ယဝ်ႉၵေႃႈ ၶႃႈတေလႆႈလူႇ 3 ဝၼ်းၼႆၶႃႈၼေႃႈ။ ၶႃႈတေၶိုၼ်းသပ်းလႅင်းပၼ် မိူဝ်ႈၼႆႉလႆႈၶၢဝ်းယၢမ်းတဵမ်ထူၼ်ႈ ယွၼ်းၵိုတ်းယဵၼ်ၶေႃႈတြႃးတီႈၼႆႈၵွၼ်ႇၶႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လႆႈသႅၼ်းၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေယသတ်ႉတဝႃႇ ၼႂ်းသၸ်ႉၸႃႇဝလႃႇ ဢၼၼ်ႇတသၸ်ႉၸႃႇဝလႃႇ တင်း ၶႅၼ်း ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇ